ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 ဝၼ်း လိူၼ်ဢေႃးၵၢတ်ႉၼႆၶႃႈၼေႃႈ၊ လိူၼ်ထူၼ်ႈ 8 ပီ 2024 ပီတႆးၶႃႈ 2118 ၼီႈ လိူၼ် 9 လွင်ႈ 1 ၶမ်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းပုတ်ႉၶႃႈယဝ်ႉၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းပုတ်ႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉၼႆၵေႃႈ ႁဝ်းၶႃႈတေႁၼ်ၶၢဝ်ႇငၢဝ်းၶႃႈၼေႃႈ၊ တၢင်းၶၢဝ်ႇမၢၼ်ႈၶဝ်ၵေႃႈဢွၵ်ႇၶႃႈၼေႃႈ။ တႆးထီႇဝီႇဢွၼ်ႇလၢႆးၵေႃႈဢွၵ်ႇၼႆၶႃႈၼေႃႈ။ တႆးထီႇဝီႇဢွၼ်ႇလၢႆးၵေႃႈ ဢဝ်မႃးတီႈၶၢဝ်ႇမၢၼ်ႈၼႆၶႃႈၼေႃႈ။ ဢဝ်မႃးတီႈၶၢဝ်ႇ 11 ၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ၵူဝ်းၵၢင်ႉၶဝ်ၼႆၶႃႈၼေႃႈ၊ ၵူဝ်းၵၢင်ႉၶဝ်ပိုတ်ႇႁူင်းယႃၼႆၶႃႈၼေႃႈ၊ ၵူဝ်းၵၢင်ႉၶဝ်ပိုတ်ႇႁူင်းယႃတီႈလႃႈသဵဝ်ႈယဝ်ႉၼႆၶႃႈၼေႃႈ။ ၶဝ်တႄႇသႃႉပိုတ်ႇမႃးမိူဝ်ႈဝၼ်းထီႉ 11 ၼႆၶႃႈၼေႃႈ၊ မိူဝ်ႈလဵဝ်ဝၼ်းထီႉ 20 ၶႃႈၼေႃႈ၊ လႆႈမႃး 9 ဝၼ်းယဝ်ႉၼႆၶႃႈၼေႃႈ။ တႄႇသႃႉပိုတ်ႇမႃးမိူဝ်ႈဝၼ်းထီႉ 11 ဝၼ်း လိူၼ်ထူၼ်ႈ 8 ပီ 2024 ၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ဝၼ်းထီႉ 20 ဝၼ်း လိူၼ်ထူၼ်ႈ 8 ပီ 2024 ပိုတ်ႇလႆႈမႃး 9 ဝၼ်းယဝ်ႉၼႆၶႃႈၼေႃႈ။ ၵူၺ်းၵႃႈ ၶၢဝ်ႇတႄႉၵေႃႈ တိုၵ်ႉႁႃဢွၵ်ႇမိူဝ်ႈၼႆႉၼႆၶႃႈၼေႃႈ။ ယဝ်ႉၵေႃႈ တေမီးၽူႈႁၢပ်ႇၵၢၼ်ႁူင်းယႃၶႃႈၼေႃႈ၊ ၸဵမ်မေႃယႃဝႃႈ ၸဵမ်ၵူၼ်းလုမ်းလႃးႁူင်းယႃ ၵူႈၸိူဝ်ႉၵူႈမဵဝ်းၼႆႉ မီးၵူၼ်းယူႇတီႈ 500 ပၢႆၼႆၶႃႈၼေႃႈ။ ဢၼ်တီႈ ၵူၼ်းတီႈမႃးႁၢပ်ႇၵၢၼ်ၼႂ်းႁူင်းယႃ မိူၼ်ၸိူင်ႉၼင်ႇ မေႃယႃၶဝ်ႁႃႉ တူႇၼႃႇပဵဝ်ႇႁႃႉၼႆ မိူၼ်ၸိူင်ႉၼင်ႇ ၵူၼ်းႁဵတ်းၽၢႆႇလိူမ်ႈလႆမူတ်းသႂ် ทำความสะอาด မႄႈဝၢၼ်ႈမၼ်းၶဝ်ၸိူဝ်းၼႆႉၼႆ တေပဵၼ်ၵူၼ်းဢၼ်တီႈလုၵ်ႉၼႄၵၢင်ၸႂ်ၵမ်ႈၼမ်ၼႆၶႃႈၼေႃႈ၊ ပဵၼ် CDM မိူင်းမၢၼ်ႈၼႆၶႃႈၼေႃႈ။ ပဵၼ်ပီႈၼွင်ႉၸၢဝ်းမၢၼ်ႈၶဝ်ၸႃႉ ဢၼ်လုၵ်ႉၼႄၵၢင်ၸႂ် သၢၼ်ၶတ်းလူင်ပွင်ၸိုင်ႈသိုၵ်းမၢၼ်ႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ၶဝ်တေႁဵတ်းႁႂ်ႈႁူင်းယႃလႃႈသဵဝ်ႈၼႆႉ ၶိုတ်းၸၼ်ႉလုမ်ႈၾႃႉၼႆၶႃႈၼေႃႈ။ ၸွင်ႇတေပဵၼ်လႆႈႁႃႉၼႆၶႃႈၼေႃႈ၊ ႁဝ်းၶႃႈမႃးဝူၼ်ႉတူၺ်းၼႆၵေႃႈ လႅပ်ႈတေပဵၼ်လႆႈယူႇၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႄႈပဵၼ်လႆႈလႃႇၼႆ ၵွပ်ႈပိူဝ်ႈဝႃႈ ၵူဝ်းၵၢင်ႉၼႆႉ မၼ်းပဵၼ်ၶႄႇၶိူဝ်းၼိုင်ႈၶႃႈ။ မၼ်းပဵၼ်ၶႄႇၼႂ်းမိူင်းတႆး ၶႄႇတူၵ်းႁၢႆၶႃႈၼႃႇ။ ယဝ်ႉၵေႃႈ ပေႃးႁဝ်းၶႃႈမႃးတူၺ်း ၸုမ်းယိပ်းၵွင်ႈၵၢင်ႇ ၸၢဝ်းၶိူဝ်း ၵူႈမူႇၵူႈၸုမ်းၼႆႉၼႆ ဢၼ်တီႈၸပ်းလႅၼ်လိၼ်ၶႄႇ မိူင်းတႆးပွတ်းႁွင်ႇယူႇၼႆႉ တေမီး မိူင်းလႃးၶႃႈၼေႃႈ။ မိူင်းလႃးၼႆႉ ပဵၼ်ပီႈၼွင်ႉတႆးႁဝ်းၶႃႈၼေႃႈ။ ယဝ်ႉၵေႃႈ ဝႃႉ ယဝ်ႉၵေႃႈ မိူင်းလႃးၼႆႉ ပဵၼ်တပ်ႉသိုၵ်းၽွမ်ႉႁူမ်ႈၼႆသေတႃႉၵေႃႈ သမ်ႉဢဝ်ၸိုဝ်ႈတႆးႁဝ်းၶႃႈ ဢွၵ်ႇပႃးယူႇၶႃႈၼေႃႈ။ တပ်ႉသိုၵ်းမိူင်းလႃး တပ်ႉသိုၵ်းၶိုၵ်ႉတွၼ်းမၢႆ 4 ၶႃႈၼေႃႈ။ ဢၼ်တိတ်းၸပ်းလႅၼ်လိၼ်ၶႄႇၼႆႉ တေမီးမိူင်းလႃးႁေ ဝႃႉ UWSA ႁေ ယဝ်ႉၵေႃႈ ၵူဝ်းၵၢင်ႉႁေ ယဝ်ႉၵေႃႈ တၢင်းၶၢင်ၶႃႈၼေႃႈ။ SSPP တႄႉၵေႃႈ ၵွပ်ႈၸွမ်းၵူၼ်းပိူၼ်ႈၶႃႈၼေႃႈ။ SSPP ၶႃႈၼႃႇ။ ၶႄႇၵေႃႈ ထႃႈတေဢမ်ႇပေႃးႁူႉၸၵ်းၶဝ်လီၵႃႈႁိုဝ်ၶႃႈၼႃႇ။ ယဝ်ႉၵေႃႈ တေမီးပႃးၶၢင်ႁေၶႃႈၼေႃႈ။ ယဝ်ႉၵေႃႈ ယၵ်ႉၶႅင်ႇ AA ၼႆႉၵေႃႈ ၶႄႇၵေႃႈ ၶႂ်ႈႁူႉၸၵ်းၶဝ်လီဝႆႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼမ်ႉမၼ်းဢွၵ်ႇတီႈၼႂ်းမိူင်းယၵ်ႉၶႅင်ႇ ၼမ်ႉမၼ်းတေႃႇၵႅတ်ႉၶႄႇ ဢၼ်လုၵ်ႉတီႈမိူင်းယၵ်ႉၶႅင်ႇ ၽၢၼ်ႇလတ်းၶိုၼ်ႈမႃး မိူင်းမၢၼ်ႈ မိူင်းတႆး တေႃႇထိုင်ၶဝ်ႈၵႂႃႇၼႂ်းမိူင်းၶႄႇၼၼ်ႉၼႆ လုၵ်ႉတီႈၼႂ်းမိူင်းယၵ်ႉၶႅင်ႇဢွၵ်ႇမႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႄႇၶဝ်ၵေႃႈ တေႁူႉၸၵ်းယၵ်ႉၶႅင်ႇၶဝ်လီၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ လႆႈၸႂ်ႉၼမ်ႉမၼ်း ပီႈၼွင်ႉယၵ်ႉၶႅင်ႇၼႆၶႃႈၼေႃႈ။ ၵူၺ်းၵႃႈ ၶႃႈဝူၼ်ႉဝႃႈ ဢၼ်ၶႄႇတေႁၵ်ႉလိူဝ်သေပိူၼ်ႈၼႆႉ တေပဵၼ်ၸၢဝ်းၶိူဝ်းၵူဝ်းၵၢင်ႉႁႃႉ။ ၵွပ်ႈပိူဝ်ႈဝႃႈ မိူဝ်ႈၵူႈပွၵ်ႈၼႆႉ ၶႄႇၵေႃႈ တေဢမ်ႇပေႃးဝႆႉၼမ်ႉၼၵ်းၼိူဝ်ၶဝ်ၵႃႈႁိုဝ်၊ ယဝ်ႉၵေႃႈ ၶႄႇၵေႃႈ တေဢမ်ႇပေႃးႁူႉလွင်ႈၶဝ်ၵႃႈႁိုဝ်တႄႉတႄႉၶႃႈ။ ၶႃႈဝူၼ်ႉတူၺ်းတႄႉ ၵူဝ်းၵၢင်ႉၼႆႉၶႃႈၼႃႇ ဢၼ်တိုၵ်ႉတႄႇၸႃႉႁူႉၸၵ်းမႃးၼႆႉ ၼႂ်းၸူဝ်ႈၽိူင်တရိူင်ႇၼႆႉၶႃႈၼေႃႈ၊ ပတိပတ်ႉၵၢၼ် 1027 ၶႃႈၼေႃႈ၊ ဢၼ်တီႈဢဝ်ၽၢႆႇပၢင်တိုၵ်းၶိုၵ်ႉတွၼ်း 1027 ၼႆႉ တိုၵ်ႉႁႃတႄႇၸႃႉမႃး မိူဝ်ႈပီၵၢႆၶႃႈၼေႃႈ၊ လိူၼ်ထီႉ 10 ဝၼ်းထီႉ 27 ၶႃႈၼေႃႈ။ တိုၵ်းယိုဝ်းမၢၼ်ႈမႃးၼႆႉၼႆ ပွင်ႇဝႃႈ ၶဝ်လႆႈႁႅင်းတီႈမိူင်းၶႄႇ ၵွပ်ႈပိူဝ်ႈဝႃႈ ၼႂ်းပိုၼ်ႉတီႈၶဝ်ၼၼ်ႉၼႆႉ တေမီးၵျႃးၽႅၼ်ႉ ဢမ်ႇၼၼ်ၵေႃႈဝႃႈ ၶႄႇလပ်းသိင်ႇ ၸိၼ်းထဝ်း ဢၼ်ဝႃႈၼၼ်ႉၶႃႈၼႃႇ၊ ၶဝ်တေမႃးပိုတ်ႇပၢင်တေႃႇပၢင်လွင်း ၶႃႇသီႇၼူဝ်ႇ ၵူႈၸိူဝ်ႉၵူႈမဵဝ်း ယဝ်ႉၵေႃႈ ပိုတ်ႇဝွၼ်ႇၽၼၼ်း ပၢင်တေႃႇပၢင်လွင်း ၶႃႇသီႇၼူဝ်ႇ ယဝ်ႉၵေႃႈ တေပိုတ်ႇႁူင်းမႄႈမွၵ်ႇယႃႈ ၸိူဝ်းၼႆႉလႆႈၶႃႈၼေႃႈ။ ၵူႈၸိူဝ်ႉၵူႈမဵဝ်း။ ယဝ်ႉၵေႃႈ ၵူဝ်းၵၢင်ႉၼႆႉ မၼ်းတေမီးယူႇသွင်ၵူဝ်းၵၢင်ႉ သမ်ႉဢမ်ႇထုၵ်ႇၵၼ်ၶႃႈ။ ၵူဝ်းၵၢင်ႉၼႃႇ ၸုမ်းၼိုင်ႈၼႆႉၼႆ ဢၼ်ပဵၼ် ထႅင်ႈၸုမ်းၼိုင်ႈၼႆႉ ဢၼ်တေမႃးၽိုၼ်ႉဢဝ်တီႈၽိူင်ၵျႃးသိူင်းၼၼ်ႉၶႃႈၼေႃႈ။ ႁဵတ်းႁႂ်ႈၽိူင်ၵျႃးသိူင်း ပေႃးလႆႈပၢႆႈၶဝ်ႈၵႂႃႇယူႇၼႂ်းမိူင်းၶႄႇၶႃႈၼေႃႈ။ ယဝ်ႉၵေႃႈ ၵမ်းလိုၼ်းသုတ်းမႃး ၽိူင်ၵျႃးသိူင်းၵေႃႈ ယွမ်းၵၢၼ်ႉၶဝ်ႁေလႄႈ မၢၼ်ႈၵေႃႈပၼ်ပုၼ်ႈၽွၼ်းၶဝ် ႁႂ်ႈၶဝ်ႁဵတ်းပျီႇတူႉၸိတ်ႉ ႁဵတ်းတပ်ႉပႂ်ႉလႅၼ်လိၼ်ၶႃႈၼေႃႈ။ ယဝ်ႉၵေႃႈ ၽိူင်ၵျႃးသိူင်းၵေႃႈ ပၢႆႈၶဝ်ႈၵႂႃႇယူႇၼႂ်းမိူင်းၶႄႇႁေ ၵပ်းသိုပ်ႇတိတ်းတေႃႇတင်းၶႄႇၶႃႈၼေႃႈ။ ယဝ်ႉၵေႃႈ ၵွပ်ႈပိူဝ်ႈဝႃႈ ၵျႃးၽႅၼ်ႉၼႆႉ မၼ်းၵေႃႈမီးယူႇလၢႆတီႈလၢႆတၢင်း တီႈၼႂ်းမိူင်းလႃးၵေႃႈမီးၶႃႈၼေႃႈ၊ တၢင်းပၢင်သၢင်းၵေႃႈမီး၊ တၢင်းလဝ်ႉၵႆႇၵေႃႈမီးၼႆလႄႈ ၵွပ်ႈပိူဝ်ႈဝႃႈ ၸုမ်းၵျႃးၽႅၼ်ႉၸိူဝ်းၼႆႉသမ်ႉ လၵ်ႉဢဝ်ငိုၼ်းပိူၼ်ႈၼိူဝ်ဢွၼ်ႇလၢႆးၶႃႈၼေႃႈ၊ ၶဝ်ႁႅၵ်ႉဢဝ်ငိုၼ်းပိူၼ်ႈၼႂ်း ရပူပ်ႇထၼႃးၶၢၼ်းၶွင်ပီႈၼွင်ႉၸၢဝ်းၶႄႇ ဝႃႈၸၢဝ်းၶႄႇၵူၺ်းၶႃႈ၊ ပီႈၼွင်ႉၸၢဝ်းထႆး ၸၢဝ်းၶႄႇ ၸၢဝ်းၼႂ်းၵမ်ႇၽႃႇ တင်းၼမ်တင်းလၢႆၼႆႉ ၶဝ်ဢဝ်ငိုၼ်းပိူၼ်ႈၵႂႃႇၼမ်ၼႃႇႁေ ၶႄႇ လူင်ပွင်ၸိုင်ႈၶႄႇၼႆႉ ဢမ်ႇႁၢၼ်ႉၸႂ်ၶႃႈၼေႃႈ၊ ၽိတ်းၸႂ်။ ပေႃးၽိတ်းၸႂ်ယဝ်ႉၼႆၵေႃႈ ၼင်ႇႁိုဝ်ပေႃးတေၽဵဝ်ႈပႅတ်ႈၸုမ်းၵျႃးၽႅၼ်ႉလႆႈ ဢၼ်တီႈတိတ်းၸပ်းလႅၼ်လိၼ်ၶႄႇ မိူၼ်ၸိူင်ႉၼင်ႇပၢင်သၢင်းၶဝ် လဝ်ႉၵႆႇၶဝ် ၸိူဝ်းၼႆႉ မိူင်းလႃးၶဝ် ၸိူဝ်းၼႆႉ တေဢေႃႈၼႆ ၶႄႇၶဝ်ၵေႃႈ ယဝ်ႉၵေႃႈ ႁူမ်ႈၵၼ်တင်းၵူဝ်းၵၢင်ႉ ဢၼ်တီႈပၢႆႈၵႂႃႇယူႇၼႂ်းမိူင်းၶႄႇ လုၵ်ႈၽိူင်ၵျႃးသိူင်းၼႆႉၶႃႈၼႃႇ၊ ဢၼ်ပဵၼ်ၽိူင်တိူဝ်ႇလိူင်ႇၼႆႉ ႁဵတ်းၼၼ်ႁေလႄႈ ပွႆႇၽူႈၸွပ်ႇၶဝ်ႈမႃး လၵ်ႉႁဵတ်းပဵၼ်ၵူၼ်း လဵၼ်ႈပၢင်တေႃႇပၢင်လွင်းႁေ ၶဝ်ႈမႃးယူႇၸွမ်းၼႂ်းမၼ်းႁေ ႁဵတ်းၵဵင်ႈမႃးတေႃႇမႃးလွင်းႁေၼႆ မႃးၸွပ်ႇၶၢဝ်ႇ ၵေႃႉလႂ်ပဵၼ်ၵေႃႉလႂ် ဢဵၼ်ႁႅင်းၵူၼ်းမီးၵႃႈႁိုဝ် ၽႂ်ပဵၼ်ၽူႈဢွၼ်ႁူဝ်ၼႆ ႁူႉပႅတ်ႈႁေမူတ်းဢႃႈ။ ပေႃးႁူႉမူတ်းယဝ်ႉၼႆၵေႃႈ ၶဝ်ၵေႃႈလႆႈတၢင်းၵမ်ႉထႅမ်တီႈၶႄႇ ၶဝ်ၵေႃႈဢွၼ်ၵၼ်ၶဝ်ႈယိုတ်း ၶဝ်ႈတိုၵ်းတႄႉတႄႉဝႃႈဝႃႈ ၵွပ်ႈပိူဝ်ႈဝႃႈ သိုၵ်းမၢၼ်ႈၵေႃႈ ဢဝ်ႁူမ်ႇလူမ်ႈပၼ် ၸုမ်းၵျႃးၽႅၼ်ႉၸိူဝ်းၼႆႉၶႃႈၼေႃႈ။ ႁဵတ်းၼၼ်ႁေလႄႈၼႆ ၵမ်းလိုၼ်းသုတ်းမႃး ၵူဝ်းၵၢင်ႉၼႆႉၵေႃႈ လႆႈတၢင်းၸွႆႈထႅမ်တီႈၶႄႇ တင်းၼမ်တင်းလၢႆလႄႈၼႆ ၶဝ်ၵေႃႈၸင်ႇၵွႆႈလႆႈတိုၵ်းပေႉမၢၼ်ႈ ယိုတ်းလႆႈမိူင်းလဝ်ႉၵႆႇဝႃႈ မိူင်းၵုင်းၸၢင်ႉဝႃႈ ယဝ်ႉၵေႃႈ မိူင်းယၢင်ႇ မိူင်းတႆးႁဝ်းၶႃႈၼႃႇ မိူင်းတႆးပွတ်းႁွင်ႇၼႆႉၶႃႈ မိူင်းသူၺ်ႇလီႇ ဢမ်ႇၸႂ်ႈသူၺ်ႇလီႇၶႃႈၼေႃႈ ပၢင်ႇသၢႆးၶႃႈၼေႃႈ ပၢင်ႇသၢႆးၶဝ်ၸိူဝ်းၼႆႉ ယိုတ်းလႆႈတင်းၼမ်တင်းလၢႆယဝ်ႉၼႆ ၵမ်းၼႆႉ ၶႄႇၵေႃႈႁၼ်ၽူၼ်ငၢၼ်းၶွင်ၶဝ် ႁဵတ်းပဵၼ်လႆႈတႄႉတႄႉဝႃႈဝႃႈၶႃႈၼေႃႈ။ ၵွပ်ႈပိူဝ်ႈၼၼ် တင်ႈတႄႇဢဝ် ပတိပတ်ႉၵၢၼ် 1027 ၼႆႉၵႂႃႇၼႆ ၶႃႈဝူၼ်ႉဝႃႈ ၶႄႇၼႆႉတေႁၵ်ႉၵူဝ်းၵၢင်ႉလိူဝ်သေဝႃႉထႅင်ႈၵွၼ်ႇၶႃႈၼႃႇ။ ၵွပ်ႈပိူဝ်ႈသင်ဢႃႇၼႆ ဝႃႉၼႆႉမၼ်းပဵၼ်ၸၢဝ်းၶိူဝ်း မိူၼ်ၸိူင်ႉၼင်ႇၵူၼ်းႁူၺ်ႈၵူၼ်းလွႆၶိူဝ်းၼိုင်ႈၶႃႈ။ မၼ်းယူႇတီႈၼႂ်းမိူင်းၶႄႇဢမ်ႇၵႃး လၢမ်းယူႇထိုင်ၼႂ်းမိူင်းတႆးပႃး မၼ်းၵေႃႈၶၢႆႉၶၢႆႉမိူၼ်ၸိူင်ႉၼင်ႇ ပလွင်ၶႃႈၼေႃႈ ပလွင်ဢီႇၵေႃႇမူႇသိူဝ်း မၼ်းၵေႃႈၶၢႆႉမိူၼ်ၸိူင်ႉၼၼ်ၶႃႈ။ ၶႃႈဝူၼ်ႉဝႃႈတႄႉၶႃႈၼႃႇ။ ပီႈၼွင်ႉၸၢဝ်းဝႃႉၼႆႉၵေႃႈ ၼႂ်းမိူင်းၶႄႇၵေႃႈမီး ၼႂ်းမိူင်းတႆးၵေႃႈမီးၼႆၵူၺ်းၼႃႇ။ ၵႂၢမ်းဝႃႉၼႆႉပဵၼ်ၵႂႃႇထႅင်ႈမဵဝ်းၼိုင်ႈ ၵႂၢမ်းၶႄႇၼႆႉပဵၼ်ထႅင်ႈမဵဝ်းၼိုင်ႈၼႆ။ ၵမ်းၼႆႉ ၶႄႇၵူဝ်းၵၢင်ႉၼႆႉ ပဵၼ်ၶႄႇထႅင်ႈၶိူဝ်းၼိုင်ႈၼႆႉ ၼၼ်ႉပဵၼ်ၶႄႇဢၼ်တႄႉမၼ်းၶႃႈၼေႃႈ။ ၶႃႈဝူၼ်ႉဝႃႈ ၶႄႇၼႆႉတေႁၵ်ႉၵူဝ်းၵၢင်ႉလိူဝ်သေဝႃႉၶႃႈ ဢဝ်ၼႆႉၵႂႃႇၼႃႈၶႃႈၼႃႇ။ မိူဝ်ႈၵွၼ်ႇတႄႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၶႄႇၼႆႉႁၵ်ႉဝႃႉၶႃႈၼေႃႈ ႁၵ်ႉဝႃႉၼႃႇပၢၼ်ၼိုင်ႈယဝ်ႉ။ ၵွပ်ႈပိူဝ်ႈဝႃႈ ၶဝ်လႆႈတၢင်းၵမ်ႉထႅမ်တီႈၶႄႇမႃးလႄႈ ၶဝ်ၵေႃႈၸင်ႇလႆႈၶိုၼ်ႈယႂ်ႇမႂ်ႇသုင်မႃးၵႃႈၼႆႉၶႃႈၼေႃႈ။ ဝႃႉၼႆႉလႆႈတၢင်းၵမ်ႉထႅမ်တီႈၶႄႇလႄႈ တၢင်းၵမ်ႉထႅမ်တီႈမၢၼ်ႈၶႃႈၼေႃႈ။ တၢင်းၵမ်ႉထႅမ်တီႈၶႄႇၼႆႉ လႆႈၸိူင်ႉႁိုဝ်လႃႇၼႆ ၶႂ်ႈလႆႈမၢၵ်ႇၵွင်ႈမၢၵ်ႇမိုဝ်း ၸိုၼ်းယၢမ်း ၵူႈၸိူဝ်ႉၵူႈပိူင် ၵေႃႈၶဝ်ဢဝ်လႆႈ သိုဝ်ႉလႆႈတီႈၼႂ်းမိူင်းၶႄႇ။ ၶဝ်ၵေႃႈမီးသၽႃႇဝ မိူၼ်ၸိူင်ႉၼင်ႇ မႆႉတိုင်း မႆႉသၵ်း မႆႉမွၵ်ႇသွမ်ႇ ၵူႈၸိူဝ်ႉၵူႈမဵဝ်း ထၢၼ်ႇႁိၼ် တေႃႉ ၵုၼ်ႇၵျၢမ်းမၼ်းၼႆႉ ၶၢႆၶဝ်ႈၼႂ်းမိူင်းၶႄႇ ၶႄႇၵေႃႈလႆႈသိုဝ်ႉရႃးၶႃးဢၼ်တီႈထုၵ်ႇထုၵ်ႇပေႃးပေႃးၼၼ်ႉၶႃႈၼႃႇ။ ႁဵတ်းၼႆႁေလႄႈ ၶႄႇၵေႃႈႁၼ်လီၼိူဝ်ၶဝ် ၵမ်ႉထႅမ်ၼိူဝ်ၶဝ်မႃး ႁဵတ်းၸိူင်ႉၼႆ ၶဝ်ၵေႃႈလႆႈတၢင်းၵမ်ႉထႅမ်တီႈၶႄႇ ယဝ်ႉၵေႃႈ ႁမ်ႉလႆႈလွတ်ႈလႅဝ်းတီႈမၢၼ်ႈၶႃႈၼႃႇ။ မၢၼ်ႈၼႆႉ ဢမ်ႇၵႂႃႇယုင်ႈၶဝ် ဢမ်ႇၵႂႃႇသုၵ်ႉၶဝ်။ ပေႃးဝႃႈ 1 ပီၼႆႉ ပၼ်မၢၼ်ႈယူႇ 30% ၼႆ မၢၼ်ႈၵေႃႈ မၼ်းၸူမ်းၼႃႇယဝ်ႉ။ ၵွပ်ႈပိူဝ်ႈဝႃႈ မၢၼ်ႈၼႆႉ ဢႃးၵူဝ်းမၼ်း တႃႇတေမႃးပဵၼ်တိၼ်ပဵၼ်မိုဝ်းၶွင်မၢၼ်ႈ မႃးၽဵဝ်ႈမူၺ်ႉတႆး ထႅင်ႈတၢင်းၼိုင်ႈႁႂ်ႈၼႆ။ ပေႃးဝႃႈ မၢၼ်ႈၽဵဝ်ႈမူၺ်ႉလၢႆလၢႆ မၼ်းၵေႃႈႁမ်ႉယၢပ်ႇၸႂ်မၢၼ်ႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ မၢၼ်ႈၼႆႉ လႆႈဢႃးၵူဝ်းပီႈၼွင်ႉဝႃႉၶဝ် တႃႇတေမႃးၽဵဝ်ႈမူၺ်ႉၶုၼ်သႃႇ တႃႇတေမႃးၽဵဝ်ႈမူၺ်ႉတႆးႁဝ်း ႁဵတ်းၼႆၶႃႈၼႃႇၼေႃႈ။ ႁဵတ်းၼႆႁေ ၶဝ်ၵေႃႈလႆႈတၢင်းၵမ်ႉထႅမ်တီႈၶႄႇ ယဝ်ႉၵေႃႈလႆႈတၢင်းလွတ်ႈလႅဝ်းတီႈမၢၼ်ႈႁေၼႆ ၶဝ်ၵေႃႈၸင်ႇၵွႆႈလႆႈပူၵ်းပွင်ၼႃႈတီႈပိုၼ်ႉတီႈၶဝ် ၶိုၼ်ႈယႂ်ႇမုၼ်းလႅင်းမႃးၶႃႈၼႃႇၼေႃႈ။ ဢၼ်တီႈၶဝ်ၶိုၼ်ႈယႂ်ႇမႃးၼႆႉ ၵွပ်ႈသင်ဢႃႇၼႆ ၵွပ်ႈပိူဝ်ႈဝႃႈ ၶဝ်ၵေႃႈလႆႈပိုတ်ႇပွၼ်ႇၶႃႇသီႇၼူဝ်ႇ ၵူၼ်းၼွၵ်ႈမိူင်းၼႂ်းမိူင်း တင်းၼမ်တင်းလၢႆ ဢမ်ႇဝႃႈၸၢဝ်းၶႄႇၸၢဝ်းထႆး ၸၢဝ်းၾရင်ႇ ၵူႈၸိူဝ်ႉၵူႈမဵဝ်းၼႆႉ လႆႈမႃးလဵၼ်ႈၵၼ်တီႈမိူင်းပၢင်သၢင်းၶႃႈၼႃႇ။ ယဝ်ႉၵေႃႈ ႁူင်းမႄႈမွၵ်ႇယႃၸိူဝ်းၼႆႉၵေႃႈ လႆႈငိုၼ်းလီၼႃႇၶႃႈၼႃႇ။ ၶဝ်တေလႆႈငိုၼ်းတီႈဝွၼ်ႇၶႃႇသီႇၼူဝ်ႇၼႆႉ ႁူင်းမႄႈမွၵ်ႇယႃ မႄႈၵႃႇလီႇၼႆႉ ယဝ်ႉၵေႃႈ ႁဵတ်းယႃႈမႃႉၶၢႆၼႆႉ ယႃႈမဝ်းၵမ်ၼႆႉ ၼႂ်းၵူႈၸိူဝ်ႉၵူႈမဵဝ်းၶႃႈၼႃႇ။ ယဝ်ႉၵေႃႈ ၵုမ်ႇပၼီႇၶႄႇၵေႃႈ မႃးပိုတ်ႇၵုမ်ႇပၼီႇၼႂ်းမိူင်းၶဝ်ၼႆႉ ၼႆႉလႆႈၵိၼ်ၶွၼ်ႇမၼ်းထႅင်ႈႁႂ်ႈၼႆ တင်းၼမ်တင်းလၢႆၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၶဝ်ၵေႃႈ ထၢင်ႇႁၢင်ႈလႆႈပူၵ်းပွင်ၼႃႈတီႈၶဝ် မုၼ်းလႅင်းၶိုၼ်ႈယႂ်ႇမႂ်ႇသုင်ၼၼ်ႉၶႃႈၼႃႇ။ ဢၼ်ၼႆႉ ပီႈၼွင်ႉဝႃႉၶႃႈၼေႃႈ။ ၵမ်းၼႆႉသမ်ႉ ၵူဝ်းၵၢင်ႉၶႃႈၼေႃႈ။ ၵူဝ်းၵၢင်ႉၼႆႉ ၵွပ်ႈပိူဝ်ႈဝႃႈ မၼ်းမီးသွင်ၵူဝ်းၵၢင်ႉ ဢမ်ႇမိူၼ်ၵၼ်။ ၵူဝ်းၵၢင်ႉၼႃႇ ၸုမ်းႁမ်ႉၵႂႃႇဢိင်မၢၼ်ႈႁႂ်ႈႁဵတ်းၵၢၼ် ၵႂႃႇဢဝ် ငဵင်းၶျၢမ်းယေးၸွမ်းမၢၼ်ႈ ၵႂႃႇႁဵတ်းပျီႇတူႉၸိတ်ႉမၢၼ်ႈ ႁႂ်ႈလႆႈဢုပ်ႉပိူင်ႇၼႂ်းၼႃႈတီႈလဝ်ႉၵၢႆႇၼၼ်ႉၶႃႈၼႃႇ။ ႁဵတ်းၼၼ် ႁႂ်ႈလႆႈတိုၵ်းပႅတ်ႈ ၵူဝ်းၵၢင်ႉၸုမ်းၼိုင်ႈ သမ်ႉတိုၵ်းပႅတ်ႈၽိူင်ၵျႃးသိူင်း။ ၽိူင်ၵျႃးသိူင်း ပေႃးလႆႈပၢႆႈၵႂႃႇယူႇတီႈၼႂ်းမိူင်းၶႄႇ ႁႂ်ႈလုၵ်ႈၸၢႆးမၼ်းၶိုၼ်းမႃးပုတ်ႈ ၽိူင်တရိူင်ႇၼႆၶႃႈဝႃႈ။ ဢၼ်မႃးပုတ်ႈၼႆႉၶႃႈၼႃႇ ဢၼ်မႃးပုတ်ႈၽိူင်ၵျႃးသိူင်းၼႆႉ ႁွင်ႉဝႃႈ ၽိူင်တရိူင်ႇၶႃႈၼေႃႈ။ ႁဵတ်းၼၼ်ႁဵတ်းလႄႈ ၵမ်းၼႆႉ ၽိူင်တရိူင်ႇ ၸင်ႇၵွႆႈ ၶွတ်ႇၽွတ်ႈဢဵၼ်ႁႅင်းတပ်ႉသိုၵ်း ယူႇၼႂ်းထိူၼ်ႇၼႂ်းပႃႇ ႁႂ်ႈမႃးယူႇၸွမ်းၼႂ်းၼႃႈတီႈ ပႃႇတီႇမႂ်ႇသုင်ၸိုင်ႈတႆး ၵုမ်းၵမ်မိူၼ်ၸိူင်ႉၼင်ႇ မိူင်းယႆၶဝ်ႁႃႉ ၼႆၸိူဝ်းၼႆႉၶႃႈၼေႃႈ။ တၢင်းလႃႈသဵဝ်ႈႁႃႉ လၢႆတီႈလၢႆတၢင်းၼၼ်ႉၶႃႈၼႃႇ။ တၢင်းၼႂ်း ၸႄႈဝဵင်းသႅၼ်ဝီၸိူဝ်းၼႆႉ ၶဝ်ၵေႃႈလၵ်ႉႁွမ်ဢဵၼ်ႁွမ်ႁႅင်းၶဝ်ၼႂ်းထိူၼ်ႇႁေလႄႈ တိတ်းတေႃႇတၢင်းမိူင်းၶႄႇ မိူင်းၶႄႇၵေႃႈၸွႆႈထႅမ်ၶဝ်ႁေၼႆလႄႈ ၸင်ႇၵွႆႈၶိုၼ်းတိုၵ်းပေႉပႅတ်ႈ ပျီႇတူႉၸိတ်ႉၶွင် ၵူဝ်းၵၢင်ႉ ပျီႇတူႉၸိတ်ႉ ဢၼ်တီႈႁဵတ်းတပႄးမၢၼ်ႈၼၼ်ႉၶႃႈၼႃႇ။ ၽိူဝ်ႇဝႃႈတိုၵ်းပေႉတၢင်းပျီႇတူႉၸိတ်ႉႁေ ဢမ်ႇၵႃး တိုၵ်းပေႉပႃးမၢၼ်ႈၼႆၵေႃႈ ၵမ်းၼႆႉ ပၢင်တိုၵ်းၶဝ်ၵေႃႈ သိုပ်ႇတၢမ်လၢမ်းလူင်းမႃးတၢင်း သႅၼ်ဝီ လႃႈသဵဝ်ႈ ႁဵတ်းၼႆလူင်းမႃးၶႃႈၼႃႇ။ မိူဝ်ႈလဵဝ်ၼႆႉ ဝဵင်းလူင်လႃႈသဵဝ်ႈၼႆႉ ၶဝ်ယိုတ်းလႆႈယဝ်ႉၼႆ ၵမ်းၼႆႉ ၶဝ်ပိုတ်ႇႁူင်းယႃလႃႈသဵဝ်ႈ ပဵၼ်တၢင်းၵၢၼ်ယဝ်ႉၼႆၶႃႈၼေႃႈ။ ပိုတ်ႇမႃးတင်ႈတႄႇဝၼ်းထီႉ 11 တေႃႇထိုင် ဝၼ်းထီႉ 20 မိူဝ်ႈလဵဝ်ၼႆႉ မီးၶၢဝ်းတၢင်းၵႂႃႇ 9 ဝၼ်းယဝ်ႉ။ ၵူၼ်းမႃးႁၢပ်ႇၵၢၼ်မၼ်း မီးယူႇတီႈ 500 ပၢႆၼႆၶႃႈၼေႃႈ။ ယဝ်ႉၵေႃႈ ၵူၼ်းဢၼ်တီႈမႃးယူတ်းယႃၼႆႉၵေႃႈ ၼမ်မႃးလွႆးလွႆးယဝ်ႉၶႃႈ ပီႈၼွင်ႉၶဝ်။ ဢၼ်ၵူၼ်း ၺႃးမၢၵ်ႇၵွင်ႈဝႃႈ ၵူၼ်းမၢတ်ႇၸဵပ်းဝႃႈ ဢၼ်ဝႃႈၸိူင်ႉၼင်ႇ သိုၵ်းမၢၼ်ႈၶဝ် ဢၼ်တိူဝ်ႉဢၼ်မၢတ်ႇၸိူဝ်းၼႆႉၵေႃႈ မႃးယႃ တင်းၼမ်တင်းလၢႆၶႃႈ ပီႈၼွင်ႉၶဝ် ဢၼ်တီႈမၢၼ်ႈယွမ်းသိုၵ်းၶဝ်ၸိူဝ်းၼႆႉၶႃႈၼႃႇ။ ယဝ်ႉၵေႃႈ သိုၵ်းၵူဝ်းၵၢင်ႉၶဝ် ၸဵပ်းမၢတ်ႇဝႃႈ ဢီႈသင်ဝႃႈၼႆၵေႃႈ လႆႈမႃးယူတ်းယႃၵၼ်ၼႆၶႃႈၼေႃႈ။ ဢၼ်ၼႆႉ ၶဝ်သမ်ႉလႆႈငိုၼ်းၵႃႈလႂ်မႃးၶႃႈလႃႇ၊ ၶဝ်ပေႃးမီးငိုၼ်းပေႃးတၢၼ်ႇၼၼ်ႉလႃႇ သိုၵ်းၵူဝ်းၵၢင်ႉၼႆႉၼႆ ပေႃးၶႄႇဢမ်ႇၸွႆႈထႅမ်ၶဝ် ၶဝ်တေဢဝ်ငိုၼ်းၵႃႈလႂ်ၶႃႈ ပီႈၼွင်ႉႁဝ်းၶဝ်။ ၶဝ်မႃးၺႃးပၢင်တိုၵ်းပၢင်ယိုဝ်းၸိူင်ႉၼႆ ၶဝ်ဢမ်ႇမီးၶၢဝ်းယၢမ်းတႃႇတေၵႂႃႇႁႃငိုၼ်းတွင်း ဢမ်ႇမီးၶၢဝ်းယၢမ်းတႃႇတေဝႃႈ ၵႂႃႇတင်ႈလၢၼ်ႇႁေ ၵဵပ်းၶွၼ်ႇ ၵႃႈၼၼ်ႉၵႃႈၼႆႉဝႃႈ ဢဝ်ၶူဝ်းၶွင်သၽႃႇဝ ၼမ်ႉၼႂ်းလိၼ်ၼိူဝ်လိၼ် ၶၢႆၶဝ်ႈၼႂ်းမိူင်းၶႄႇဝႃႈၼႆ ၶဝ်ဢမ်ႇပႆႇမီးၶၢဝ်းယၢမ်းတႃႇတေႁဵတ်းတူဝ်ၼၼ်ႉၼႃႇ။ ပေႃးဝႃႈလူင်ပွင်ၸိုင်ႈၶႄႇဢမ်ႇၸွႆႈထႅမ်ၶဝ်မႃး ၶဝ်တေဢဝ်ငိုၼ်းၵႃႈလႂ် မႃးပူၵ်းပွင်ၶႃႈလႃႇ ပီႈၼွင်ႉၶဝ်။ ၵမ်းၼႆႉ ဢၼ်တီႈၶဝ်ပိုၼ်ၽၢဝ်ႇဝႃႈ ပေႃးသိုၵ်းမၢၼ်ႈမႃးဝၢင်းၶိူင်ႈဝႃႈၼႆ ပေႃးပဵၼ်ပလူင်ၼႆ တေၶျႃႉသူးၵႃႈၼၼ်ႉၵႃႈၼႆႉဝႃႈၼႆ ပေႃးပဵၼ်ၵူၼ်းယွႆႈ ႁၢမ်ႈပၼ်ငိုၼ်းၵႃႈၼႆႉၵႃႈၼႆႉၼႆ ပေႃးဝႃႈၶဝ်ဢမ်ႇလႆႈမႃး ငိုၼ်းတီႈဢၼ် လူင်ပွင်ၸိုင်ႈမိူင်းၶႄႇ ၸွႆႈထႅမ်ၶဝ်မႃးၼၼ်ႉၼႆ ၶဝ်သမ်ႉတေဢဝ်ၵႃႈလႂ်မႃးပၼ်ၶႃႈ ပီႈၼွင်ႉၶဝ်။ ဢၼ်ၼႆႉၶႃႈၼႃႇ ၶႄႇ မိူဝ်ႈလဵဝ်ၼႆႉ ၶႄႇၶဝ်ပိူၼ်ႈလိူမ်ႈႁူႉၸၵ်းၶဝ်ၶႃႈၼႃႇ။ ၵေႃႈမႃး ဢေႃႈ ဢၵျွင်းဝႃႈပဵၼ်ၶႄႇႁဝ်းၶိူဝ်းၼိုင်ႈၵူၺ်းၼင်ႇၵဝ်ႇၼႆ မၼ်းပဵၼ်ၶိူဝ်းရႃႇၸဝူင်းမိင်း ဢၼ်ဝႃႈၶႃႈၼေႃႈ၊ ရႃႇၸဝူင်းမိင်း ၸဝ်ႈၶုၼ်ႁေႃၶမ်းမိင်းၼႆၶႃႈဝႃႈ၊ ယဝ်ႉၵေႃႈ ၸဝ်ႈၶုၼ်ႁေႃၶမ်းသိင်းၼႆ မီးၶိူဝ်းၶုၼ်သွင်ၶိူဝ်းၶႃႈၼႃႇ တိုၵ်းၵၼ်ယိုဝ်းၵၼ်ၼႆ။ ရႃႇၸဝူင်းသိင်းၼႆႉ တိုၵ်းရႃႇၸဝူင်းမိင်း၊ ရႃႇၸဝူင်းမိင်းၼႆႉ ယွမ်းသုမ်းၵၢၼ်ႉႁေ ပၢႆႈလူင်းမႃး မႃးယူႇၼႂ်းမိူင်းတႆးႁဝ်းၶႃႈ ဢဝ်မႃးယဵၼ်းပဵၼ်သိုၵ်းၵူဝ်းၵၢင်ႉၼၼ်ႉၶႃႈၼႃႇ။ ဢၼ်ၼႆႉပဵၼ်ၸဝ်ႈၶုၼ်ႁေႃၶမ်းၶႄႇၶႃႈၼႃႇ၊ ၶႄႇထႅင်ႈၶိူဝ်းၼိုင်ႈ။ မၼ်းမိူၼ်ၸိူင်ႉၼင်ႇ ပီႈၼွင်ႉတႆးႁဝ်းၶႃႈၼႃႇ၊ ပီႈၼွင်ႉတႆးႁဝ်းၶႃႈၵေႃႈ မီးပဵၼ် 31 မဵဝ်းၶႃႈလူး တႆး။ မိူၼ်ၸိူင်ႉၼင်ႇ ပီႈၼွင်ႉတႆးမၢဝ်းၼႆႉ ထႅင်ႈမဵဝ်းၼိုင်ႈၶႃႈၼေႃႈ၊ ပီႈၼွင်ႉတႆးလူင်၊ ပီႈၼွင်ႉတႆးလႅင်၊ ပီႈၼွင်ႉတႆးယူၼ်း၊ တႆးထႆး၊ တႆးၶမ်းတီႈ၊ တႆးဢႃႇသၢမ်ႇ၊ တႆးဢႃႇႁူမ်ႇၼႆႉ၊ တႆးသိပ်းသွင်ပၼ်းၼႃးဝႃႈ၊ တႆးၵဵင်းတုင်ဝႃႈ၊ တႆးလိုဝ်ႉ တႆးၶိုၼ်ဝႃႈၼႆႉ၊ တႆးလမ်ဝႃႈ၊ တႆးၵတႄးဝႃႈၼႆႉ၊ မၼ်းမီးၼမ်ၼႃႇၶႃႈၼႃႇ ပီႈၼွင်ႉၶဝ်။ ၶႄႇၶဝ်ၼႆႉၵေႃႈ မၼ်းမိူၼ်ၼၼ်ၵေႃႈ ၶႄႇၵူဝ်းၵၢင်ႉၼႆႉၵေႃႈ ပဵၼ်ၶႄႇၶိူဝ်းၼိုင်ႈၶႃႈ။ ၸိၼ်းႁၢၼ်ႉၼႆၶႃႈၼေႃႈ၊ ၵမ်ႈၽွင်ႈပိူၼ်ႈႁွင်ႉဝႃႈ ၸိၼ်းႁၢၼ်ႉ၊ ၵမ်ႈၽွင်ႈဝႃႈ ၸိၼ်းႁေႃႉၼႆ ၼၼ်ႉၵေႃႈမီးၶႃႈၼႃႇ၊ ၸိၼ်းႁေႃႉ ၸိၼ်းႁၢၼ်ႉ ဢမ်ႇႁူႉဝႃႈ မၼ်းၼမ်ၵဝ်ႇၶႃႈလူး ၶိူဝ်းၶႄႇၼႆၶႃႈၼႃႇ။ ယွၼ်ႉပိူဝ်ႈၼၼ် ၶႄႇတေႃႇၶႄႇ မႃးၺႃးၵၼ်ၼေႃႈ ပိူၼ်ႈၵေႃႈႁၵ်ႉၵၼ် ပိူၼ်ႈၵေႃႈၸွႆႈထႅမ်ၵၼ်။ ၶႄႇၼႆႉ ပိူၼ်ႈတေႁၵ်ႉၸိူဝ်ႉၶိူဝ်းပိူၼ်ႈ ယဝ်ႉၵေႃႈ လိၵ်ႈလၢႆးပၢႆပေႇၵေႃႈ ပိူၼ်ႈၵေႃႈ ပိူၼ်ႈႁၵ်ႉပိူၼ်ႈပႅတ်ႈၶႃႈၼေႃႈ။ ႁဝ်းၶႃႈမႃးတူၺ်း ဢမ်ႇဝႃႈၶႄႇယူႇၼႂ်းမိူင်းတႆး ၼႂ်းမိူင်းမၢၼ်ႈ ၼႂ်းမိူင်းထႆးၶႃႈ ပေႃးဝႃႈၼႃႈႁိူၼ်းၶႄႇၼႆ တိုၼ်းမီးတူဝ်လိၵ်ႈၶႄႇဝႆႉၵမ်းလဵဝ်ၶႃႈၼေႃႈ။ ဢၼ်ပဵၼ်ၽႅၼ်ႇၸေႈယႂ်ႇယႂ်ႇ ပႃးဝႆႉတင်းသွင်ၽၢၵ်ႇၶၢင်ႈၽၵ်းတူၶဝ်ၼၼ်ႉ ယဝ်ႉၵေႃႈ တၢင်းၼိူဝ်ႁႂ်ႈၼႆၶႃႈၼေႃႈ၊ ယဝ်ႉၵေႃႈ တၢင်းသွင်ၽၢၵ်ႇၶၢင်ႈႁႂ်ႈၼႆၶႃႈၼေႃႈ၊ ၶဝ်တိုၼ်းပႃးဝႆႉၶႃႈ။ ၶႄႇၼႆႉ မၼ်းႁူႉၸႅင်ႈလီၼႃႇ ႁိူၼ်းလႂ်ပဵၼ်ႁိူၼ်းၶႄႇ ဢမ်ႇၸႂ်ႈႁိူၼ်းၶႄႇ။ တႆးႁဝ်းၼႆႉ ဢမ်ႇမီးၽႂ်တႅမ်ႈလိၵ်ႈတႆးဝႆႉၶႃႈၼႃႇ။ ထႆးၵေႃႈ ဢမ်ႇပေႃးသူႈမီးၶႃႈ၊ ထႆးဢမ်ႇပေႃးသူႈမီး၊ မၢၼ်ႈၵေႃႈ ဢမ်ႇပေႃးသူႈမီး၊ ၵူၺ်းၵႃႈ ၶႄႇၼႆႉ မီးၵူႈႁိူၼ်းၶႃႈ ပီႈၼွင်ႉၶဝ်ၶႃႈၼေႃႈ။ ႁဵတ်းၼႆ မိူဝ်ႈလဵဝ်ၼႆႉ မိူင်းတႆးပွတ်းႁွင်ႇ မိူၼ်ၸိူင်ႉၼင်ႇ သႅၼ်ဝီလႄႈ တၢင်းလႃႈသဵဝ်ႈၼႆႉ တၢင်းပၢင်ႇသၢႆး သၢမ်ဝဵင်းၼႆႉ တူၵ်းၵႂႃႇၼႂ်းမိုဝ်း ပီႈၼွင်ႉၵူဝ်းၵၢင်ႉ ၶႄႇၵူဝ်းၵၢင်ႉၵႂႃႇယဝ်ႉၶႃႈၼေႃႈ။ ၶႄႇၵူဝ်းၵၢင်ႉၶဝ်ၵေႃႈ ပေႃးဝႃႈလႆႈတၢင်းၸွႆႈထႅမ် တီႈလူင်ပွင်ၸိုင်ႈမိူင်းၶႄႇမႃးၼႆ ႁူင်းယႃဝဵင်းလူင်လႃႈသဵဝ်ႈၼႆႉ တေၶိုတ်းၸၼ်ႉလုမ်ႈၾႃႉတႄႉၶႃႈ ပီႈၼွင်ႉၶဝ် ၶိုတ်းတႄႉၶႃႈၼႃႇ ၶႃႈဝူၼ်ႉဝႃႈလႆႈ။ ယဝ်ႉၵေႃႈ တႃႇတေဝႃႈ မၢၼ်ႈတေမႃးတိုၵ်းဢဝ် ယိုဝ်းဢဝ်ၶိုၼ်းၼၼ်ႉ တေဢမ်ႇပဵၼ်လႆႈယဝ်ႉၶႃႈၼေႃႈ။ ပေႃးဝႃႈ ၸူဝ်ႈၶၢဝ်းယၢမ်းၼႆႉ ၸူဝ်ႈၵႃႈလူင်ပွင်ၸိုင်ႈမိူင်းၶႄႇ ပႆႇသူင်ႇပၼ်ၵွင်ႈယိုဝ်းၶိူင်ႈမိၼ်ၶဝ် တၢင်းၵၢင်ႁၢဝ်လႆႈတႄႉၵေႃႈ မၢၼ်ႈၶဝ်တေၸၢင်ႈမႃးယႃႉၵဝ်းၶဝ်ယူႇၶႃႈၼႃႇ။ ယူႇၵၢင်ၶမ်ႈၵၢင်ၶိုၼ်းၵေႃႈ တေဢဝ်ၶိူင်ႈမိၼ်မႃးပွႆႇႁႂ်ႈ ဝဵင်းလူင်လႃႈသဵဝ်ႈလႆႈယူႇၶႃႈ။ ၵွပ်ႈပေႃးဝႃႈ ၶဝ်မီးၶိူင်ႈယိုဝ်းႁိူဝ်းမိၼ်ပႅတ်ႈ သင်ၸိူဝ်ႉဝႃႈ မိူင်းၶႄႇႁမ်ႉပၼ်မႃး ၶိူင်ႈယိုဝ်းႁိူဝ်းမိၼ်ပၼ်ၶဝ်ႁေ ပေႃးဝႃႈႁိူဝ်းမိၼ်မၢၼ်ႈမႃးၼႆ တူပ်ႇတူၵ်းပႅတ်ႈ တူပ်ႇတူၵ်းပႅတ်ႈႁႂ်ႈၼၼ်ႉတႄႉ ၶဝ်ၵေႃႈတေလွတ်ႈၽေး တေပွတ်ႇၽႆးႁေလႄႈ တေပူၵ်းပွင်ႁႂ်ႈမၼ်းၶိုၼ်ႈယႂ်ႇမုၼ်းလႅင်းၶႃႈၼႃႇ။ ၶႃႈဝူၼ်ႉဝႃႈ မိူင်းတႆးပွတ်းႁွင်ႇ ဢၼ်တီႈပီႈၼွင်ႉပလွင် TNLA ၶဝ်ယိုတ်းလႆႈၵႂႃႇ လႄႈတင်းပီႈၼွင်ႉၵူဝ်းၵၢင်ႉၶဝ်ယိုတ်းလႆႈၵႂႃႇၼႆႉ တေဢမ်ႇမီးမၢၼ်ႈယူႇဢေႃႈၶႃႈ ၶႃႈဝူၼ်ႉဝႃႈၶႃႈၼႃႇ။ ပေႃးဢမ်ႇမီးမၢၼ်ႈယူႇယဝ်ႉၼႆ ၶဝ်ၵေႃႈထၢင်ႇႁၢင်ႈၶတ်းၸႂ်ပူၵ်းပွင်ၼႃႈတီႈၶဝ် မုၼ်းလႅင်းၶိုၼ်ႈယႂ်ႇမႂ်ႇသုင် တဵမ်တီႈလႄႈတဵမ်ထူၼ်ႈၶႃႈ။ ႁဝ်းၶႃႈမႃးၼပ်ႉတူၺ်းၶႃႈၼေႃႈ ဝဵင်းဢၼ်တီႈပီႈၼွင်ႉပလွင်ၶဝ်တိုၵ်းလႆႈၵႂႃႇႁမ်ႉ ဝဵင်းဝၢၼ်ႈတူင်ႈ ဝဵင်းၼမ်ႉသၼ်ႇၶႃႈၼေႃႈ ယဝ်ႉၵေႃႈ ဝဵင်းၼမ်ႉၶမ်း ယဝ်ႉၵေႃႈ ဝဵင်းၵူတ်ႉၶၢႆၶႃႈၼေႃႈ ယဝ်ႉၵေႃႈ ဝဵင်းမိူင်းငေႃႉ ယဝ်ႉၵေႃႈ ဝဵင်းမိူင်းလူင်ၶႃႈၼေႃႈ ယဝ်ႉၵေႃႈ ဝဵင်းသီႇပေႃႉ ဝဵင်းၵျွၵ်ႉမႄးၶႃႈၼေႃႈ ယဝ်ႉၵေႃႈ ဝဵင်းၼမ်ႉတူႈ ယဝ်ႉၵေႃႈ ဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈၶႃႈၼေႃႈ လႆႈပဵၼ် 11 ဝဵင်းဢေႃႈၶႃႈၼႆႉၼေႃႈ။ ပီႈၼွင်ႉတဢၢင်း TNLA ၶဝ်ၼႆႉ လႆႈပဵၼ် 11 ဝဵင်းဢေႃႈၶႃႈ။ ဢမ်ႇၼၼ်ၵေႃႈ ပေႃးပဵၼ် 12 ဝဵင်းႁိုဝ်ၶႃႈၵေႃႈ ဢမ်ႇႁူႉဢေႃႈၶႃႈၼႃႇ။ ဢမ်ႇပႆႇၶုၵ်းၸႂ်လႆႈပႃးႁိုဝ်ၵေႃႈ ဢမ်ႇႁူႉ။ ထႃႈၶႃႈၼႃႇ လႆႈ 11 12 ဝဵင်းဢေႃႈၶႃႈ။ ယဝ်ႉၵေႃႈ ၵူဝ်းၵၢင်ႉၶဝ်ၵေႃႈ ပိူၼ်ႈၵေႃႈလႆႈၼႃႈတီႈၵႂၢင်ႈဢႃႇၶႃႈၼေႃႈ။ လႃႈသဵဝ်ႈဝႃႈ သႅၼ်ဝီဝႃႈ ၵုင်းၸၢင်ႉဝႃႈၶႃႈၼေႃႈ လဝ်ႉၵႆႇဝႃႈ ပၢင်ႇသၢႆးဝႃႈၼႆၶႃႈၼေႃႈ ႁမ်ႉၶျိၼ်းသူၺ်ႇႁေႃႇဝႃႈၼႆ ၸိူဝ်းၼႆႉၶႃႈၼႃႇ လၢႆတီႈလၢႆတၢင်းဢႃႇ ပဵၼ်ႁူဝ်လၢႆဝဵင်းဢေႃႈၶႃႈၼႃႇ။ ၶဝ်ၵေႃႈလႆႈဝႃႈ လႆႈမႃးၼမ်ဢေႃႈၶႃႈၼႃႇ။ ၼႂ်းၵမ်းၼႆႉၼႆ ႁဝ်းၶႃႈမႃးတူၺ်းထႅင်ႈ ဝၢင်ႇဢီႇ မိူဝ်ႈပူၼ်ႉမႃး 2 3 ဝၼ်း 4 5 ဝၼ်းၼႆႉ ဝၢင်ႇဢီႇ ဢၼ်ဝႃႈၼႆႉပဵၼ် ၽူႈတႅၼ်းတၢင်ၼွၵ်ႈမိူင်းၶွင်မိူင်းၶႄႇၶႃႈၼေႃႈ။ ၽူႈတႅၼ်းတၢင်ၼွၵ်ႈမိူင်းၶွင်မိူင်းၶႄႇ ပေႃးလူဝ်ႇၵႂႃႇၵပ်းသိုပ်ႇတၢင်ႇဝၢၼ်ႈတၢင်ႇမိူင်းၼႆႉ ဝၢင်ႇဢီႇၼႆႉပဵၼ်ႁူဝ်ၼႃႈမၼ်းၵမ်းလဵဝ်ၶႃႈ။ တႃႇဝုၼ်ႇပုၼ်ႈၽွၼ်းပဵၼ်ဝၢင်ႇဢီႇၵမ်းလဵဝ်။ ၵမ်းၼႆႉ ဝၢင်ႇဢီႇၼႆႉ မၢၼ်ႈလႄႈတင်းၸုမ်းၸၢဝ်းၶိူဝ်းၼႆႉ ၵႂႃႇတီႈမိူင်းၶုၼ်မိင်း တီႈမိူင်းၶႄႇၼႆႉ ၵႂႃႇပဵၼ်လၢႆပွၵ်ႈလၢႆပႅၼ်ႇၼေႃႈ သၢမ် သီႇ ႁႃႈ ပွၵ်ႈၵေႃႈ ၶႃႈယူႇၼေႃႈ ၵႂႃႇဢုပ်ႇၵၼ် လွင်ႈတႃႇတေၵိုတ်းတိုၵ်းၵၼ် တိုၵ်းဢမ်ႇယိုဝ်းႁႂ်ႈၶႄႇ ပေႃးၶဝ်ႈၼႂ်းၵႄႈၵၢင်ႁေလႄႈ ၵႄႈလိတ်ႈၵႄႈၶႆပၼ်ႁႃပၼ် ဢၼ်ဝႃႈၼႆႉ ၶႄႇၵေႃႈမႃးၵႄႈလိတ်ႈၵႄႈၶႆပၼ်ႁႃ ၶဝ်ၵေႃႈဢမ်ႇလႆႈသင်ၶႃႈၼေႃႈ။ ယဝ်ႉၵေႃႈ ယူႇယူႇၵေႃႈ မၢၼ်ႈၵေႃႈသမ်ႉၶိုၼ်းတိုၵ်းၶဝ်ၶိုၼ်းႁႂ်ႈၼႆ ၵဝ်ၶဵင်ႇတိုၵ်းမႂ်း မႂ်းၶဵင်ႇတိုၵ်းၵဝ်ႁႂ်ႈၼႆ တူၵ်းလူင်းၵၼ်ဢမ်ႇလႆႈတႄႉတႄႉ။ ပၢင်တိုၵ်းၵေႃႈၶိုၼ်းၵိူတ်ႇၶိုၼ်ႈၶိုၼ်း ၶႄႇၵေႃႈတေဝူၼ်ႉဝႃႈ လီဝႃႈ ႁဝ်းတိုၵ်းၵၼ်ၵေႃႈ ပေႃးၸၢဝ်းၶိူဝ်းၶဝ်ပေႉၵႂႃႇၵေႃႈ ပဵၼ်ၽွၼ်းလီတႃႇၵဝ်ၼႆ တႃႇၵဝ်တႄႉ ဢမ်ႇသုမ်းသင်ၼႆ ပွႆႇႁဝ်းႁႆႈႁူဝ်ၵၼ်တိၵ်းတိၵ်းႁေၼႆ ၶႄႇတႄႉ တေလၵ်ႉဝႃႈၼႆ ၼႂ်းၸႂ်မၼ်းၼူၵ်ႉၶႃႈၼႃႇ။ ၶႄႇၵေႃႈလၵ်ႉၸွႆႈထႅမ်ၸုမ်းၸၢဝ်းၶိူဝ်းၶဝ်ႁေၼႆ ၵမ်းၼႆႉ ဝၢင်ႇဢီႇၼႆႉၵေႃႈ မႃးမိူင်းမၢၼ်ႈ ႁဵတ်းၵဵင်ႈဝႃႈ မႆႈၸႂ်ၼႃႇယဝ်ႉ။ တွၼ်ႈတႃႇမိူင်းမၢၼ်ႈၼႆႉၼႃႇ ႁႂ်ႈမိူင်းမၢၼ်ႈ ပေႃးတေၵတ်းယဵၼ်ၼႆ လူဝ်ႇလႆႈၶဝ်ႈၸွႆႈၵႄႈလိတ်ႈၵႄႈၶႆၼႆ ႁဵတ်းၵဵင်ႈ ႁဵတ်းၽႃႉဢဵၵ်ႇၶီႇမႃႉၶၢဝ် ဢၼ်ၵႂၢမ်းထႆးပိူၼ်ႈဝႃႈ ႁဵတ်းၽႃႉ ႁဵတ်းၵဵင်ႈလီၸႂ်ၵူၺ်းၵေႃႈ ဢမ်ႇၸႂ်ႈလီၸႂ်တႄႉၶႃႈၼႃႇ။ ႁဵတ်းၵဵင်ႈမႆႈၸႂ်ၵူၺ်းၵေႃႈ ဢမ်ႇၸႂ်ႈဝႃႈမႆႈၸႂ်တႄႉ မႆႈၸႂ်ဝႃႈဢၼ်တႄႉဢၼ်ၸႅတ်ႈမၼ်းၶႃႈၼႃႇ။ မၼ်းႁဵတ်းၵဵင်ႈမႆႈၸႂ်ၼႆႉၼႆ မၼ်းၵူဝ်မၢၼ်ႈႁူႉၸႂ်မၼ်း မိူင်းၶႄႇၼႆႉ မၼ်းလၵ်ႉၸွႆႈၸၢဝ်းၶိူဝ်း ပဵၼ်ၼႆႉပဵၼ်ၼႆၼႆ မၼ်းၵူဝ်မၢၼ်ႈထၢင်ႇၽိတ်းထၢင်ႇပိူင်ႈမၼ်း မၢၼ်ႈၵေႃႈတိုၼ်းထၢင်ႇၽိတ်းဝႃႈၶႃႈလႄႈၼႃႇ မၢၼ်ႈၵေႃႈလၢမ်းၶၢတ်ႈဢၵျေး မၼ်းႁူႉဝႃႈ မိၼ်းဢွင်ႇလၢႆႇၵေႃႈ ၵမ်းၵမ်းဝႃႈ လႆႈတၢင်းၸွႆႈထႅမ်တၢင်းၼွၵ်ႈမိူင်း မိူင်းမႁႃႇဢမ်းၼၢတ်ႈ ၼႆႁဵတ်းၼႆ မိၼ်းဢွင်ႇလၢႆႇၵေႃႈ ၵမ်းၵမ်းလၢတ်ႈၼႃႇ လွင်ႈသိုၵ်းၸၢဝ်းၶိူဝ်းၼႃႇ။ ႁဵတ်းၼၼ်ႁေလႄႈ ဝၢင်ႇဢီႇၵေႃႈ ၶိုၼ်းမႃးမိူင်းမၢၼ်ႈ၊ ပေႃးမႃးမိူင်းမၢၼ်ႈၼႃႇ မႃးဢုပ်ႇၵုမ်ၵၼ်တင်းမၢၼ်ႈ၊ ပေႃးမႃးဢုပ်ႇၵုမ်မႃးၼႆ ႁဵတ်းၵႂႃႇႁဵတ်းမႃးၼႆ ပၼ်မၢၼ်ႈၵူႈငိုၼ်းၶႄႇၶႃႈဝႃႈၼႃႇ၊ ငိုၼ်းၶႄႇၼႆႉ မွၵ်ႈ 30,000 လၢၼ်ႉၼႃႇၶႃႈၼႃႇ၊ တေမွၵ်ႈ မႅၼ်ႈမွၵ်ႈငိုၼ်းတေႃႇလႃႇဢမေႇရိၵၢၼ်ႇၼႆႉ 300 လၢၼ်ႉ 400 လၢၼ်ႉၼႆၼႆၶႃႈဝႃႈ၊ တေမႅၼ်ႈမွၵ်ႈၼၼ်ႉ ႁဵတ်းၵဵင်ႈၸႂ်လီ။ ၵူၺ်းၵႃႈ ဢၼ်တီႈၵူႈၼႆႉ ႁမ်ႉတွင်းလႆႈတႅၼ်းၶိုၼ်းဢုၶႃႈၼႃႇ၊ ဢမ်ႇၸႂ်ႈဝႃႈ ပၼ်လၢႆလၢႆ ၸႂ်လီၼႃႇ ဢႃႇလၢႆလႄႈ ပၼ်ၸႂ်ၶႃႈ။ ဢၼ်တီႈပၼ်ၵူႈၼႆႉ တေလႆႈတႅၼ်းၶိုၼ်း၊ ပေႃးတႅၼ်းၶိုၼ်းဢမ်ႇလႆႈၼႆ ႁမ်ႉတေလႆႈႁိုဝ်ၶႃႈလႃႇ၊ ၶႄႇၶဝ်ၶႂ်ႈလႆႈတီႈလႂ်ၵေႃႈ တေယိုတ်းဢဝ်တီႈၼၼ်ႈ။ မိူၼ်ၸိူင်ႉၼင်ႇ တႃႈႁိူဝ်းသီရိလင်ႇၵႃႇၼႆႉ ၶႄႇၶဝ်မႃးလူင်းတိုၼ်းၼမ်ၼႃႇယဝ်ႉၼႆ မိူင်းသီရိလင်ႇၵႃႇၼႆႉ ဢဝ်ငိုၼ်းတီႈၶႄႇမႃးၼမ်ၼႃႇ၊ ၶဝ်ဢမ်ႇသၢႆတႅၼ်းၶႄႇလႆႈ။ ၵမ်းလိုၼ်းသုတ်းမႃး ၶႄႇၵေႃႈမႃးယိုတ်းဢဝ်တႃႈႁိူဝ်းသီရိလင်ႇၵႃႇၵႂႃႇၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ၶၼူမ်။ ၶၼူမ်။ ယဝ်ႉၵေႃႈ မိူၼ်ၸိူင်ႉၼင်ႇ မိူင်းလၢဝ်းၼႆႉ မိူင်းလၢဝ်းၼႆႉ ၵွပ်ႈပိူဝ်ႈဝႃႈ မိူင်းလၢဝ်းၼႆႉ ဢမ်ႇပွင်ႇထလေးၼႆလႄႈ ၶႄႇၶဝ်ၵေႃႈ ယွၼ်းႁဵတ်းတၢင်းလူတ်ႉၾႆး ၼင်ႇႁိုဝ် ၵုၼ်ႇၵႃႉတၢင်းၶၢႆႁဝ်း သွင်ၸိုင်ႈမိူင်းၼႆႉ ပေႃးတေၵႂႃႇသူႇၵႂႃႇၸႂ်းၵၼ်လႆႈလီလီ ၶၢႆတေႃႇၵၼ်လႆႈလီလီငၢႆႈငၢႆႈၼႆ ႁဝ်းႁဵတ်းလူတ်ႉၾႆးၵႂၢမ်းလဵဝ်သုင်ၼႆ 3 ၸူဝ်ႈမူင်းၼႆ ထိုင်မႃးမိူင်းလၢဝ်းၶႃႈၼႃႇ၊ လုၵ်ႉတီႈမိူင်းၶုၼ်မိင်းႁေမႃးၼႆၶႃႈၼႃႇ။ ၵမ်းၼႆႉ လူတ်ႉၾႆးၵႂၢမ်းလဵဝ်သုင်ၼႆႉ ႁမ်ႉပဵၼ် မၼ်းၸၼ်ႉသုင်ၼႃႇ မၼ်းႁၢင်ႈလီၼႃႇ ဝႆးၵေႃႈဝႆးၼႃႇၶႃႈၼေႃႈ။ ယဝ်ႉၵေႃႈ ၵႃႈၶၼ်မၼ်းၵေႃႈ ႁမ်ႉၵႃႈယႂ်ႇၶႃႈဢႃႈ ၵူၼ်းၶီႇမၼ်းၶႃႈၼႃႇ။ လၢဝ်းႁဝ်းၼႆႉ ဢမ်ႇပေႃးၶႂ်ႈၸၢင်ႈၶီႇလႆႈ လူတ်ႉၾႆးၵႂၢမ်းလဵဝ်သုင်တႄႉတႄႉဝႃႈ။ ၵမ်းၼႆႉ လူတ်ႉၾႆးၵႂၢမ်းလဵဝ်သုင်ၼႆႉ ႁမ်ႉ သွင်ၽၢၵ်ႇၶၢင်ႈတၢင်းၼႆႉ 40 မဵတ်ႉၼႆၶႃႈၼႃႇ။ 40 မဵတ်ႉၼႆႉ ၶႄႇဢဝ်ပႅတ်ႈႁေမူတ်းယဝ်ႉၶႃႈ။ သင်ၸိူဝ်ႉဝႃႈ ပီႈၼွင်ႉလၢဝ်းၵေႃႉလႂ် ၶႂ်ႈမႃးပိုတ်ႇသႅင်ႇပိုတ်ႇလၢၼ်ႉ ပေႃးၼႆၸိုင် တေလႆႈသၢင်ႈၶွၼ်ႇမၼ်းတီႈၶႄႇၶႃႈၼႃႇ၊ ၸင်ႇၵွႆႈမႃးပိုတ်ႇသႅင်ႇပိုတ်ႇလၢၼ်ႉလႆႈၼႆ။ ၵမ်းၼႆႉ တႃႇတေမႃးသၢင်ႈတၢင်းလူတ်ႉၾႆးၵႂၢမ်းလဵဝ်သုင်ၼႆႉၵေႃႈ လၢဝ်းၼႆႉၵေႃႈ ထုၵ်ႇၼီႈၶႄႇတင်းၼမ်တင်းလၢႆ။ မိူဝ်ႈလဵဝ်ၼႆႉ ၼီႈၼႆႉ ထူမ်ႈႁူဝ်ပၢႆယိုၼ်ႈမိုဝ်းၶႃႈ မိူင်းလၢဝ်းၼႆႉၶႃႈၼေႃႈ။ ဢသူဝ်းယႃႈလၢဝ်းၶဝ်ၼႆႉ ၵႂႃႇၵူႈဢဝ်ငိုၼ်းၶႄႇႁေမႃးၸွႆႈ ၽွမ်ႉၵၼ်လူင်းတိုၼ်းၼၼ်ႉၼႃႇ ၽွမ်ႉၵၼ်လူင်းဢလၢင်းတိုၼ်းလၢင်းၼၼ်ႉၼႃႇ တႃႇတေသၢင်ႈၵႂၢမ်းလဵဝ်သုင်လူတ်ႉၾႆးၼႆႉၶႃႈၼႃႇ တႃႇတေႁဵတ်းတၢင်းမၼ်းဝႃႈ ၵူႈၸိူဝ်ႉၵူႈမဵဝ်းၼႃႇ ၵႃႈၸၢင်ႈၵူၼ်းငၢၼ်းဝႃႈ ၵႃႈၸၢင်ႈလူတ်ႉမႄးၶူဝ်းၶုတ်းဝႃႈ ၵူႈၸိူဝ်ႉၵူႈမဵဝ်းၼႆႉ ႁဵတ်းတေႃႇယဝ်ႉၼႆႉ လၢဝ်းၶဝ်ၼႆႉၵေႃႈ လႆႈတိတ်းၼီႈၶႄႇၵႂႃႇၼမ်တႄႉၼမ်ဝႃႈၶႃႈ ပီႈၼွင်ႉၶဝ်။ လီဢမ်ႇလီၼႆႉ ထႅင်ႈဢိတ်းမႃး ၶႄႇၼႆႉ တေယိုတ်းဢဝ်မိူင်းလၢဝ်းၵႂႃႇၶႃႈၼႃႇ။ ၶႄႇၼႆႉ တေယိုတ်းဢဝ်မိူင်းလၢဝ်းၵႂႃႇ။ ႁဵတ်းၼႆဢႃႈ ၵမ်းၼႆႉ ဝၢင်ႇဢီႇၼႆႉ မႃးထူပ်းမၢၼ်ႈၶႃႈၼေႃႈ။ ဝၢင်ႇဢီႇၼႆႉ မၼ်းၵေႃႈတေဝူၼ်ႉဝႃႈ ၵူဝ်းၵၢင်ႉၶဝ်ၵေႃႈ ယိုတ်းလႆႈၼင်လိၼ်မၢၼ်ႈၼႆႉ ၼမ်ဢဝ်ၵေႃႈလူးၼႆႉ တၢၼ်ႇလီပေႃး ပလွင်ၶဝ်ၵေႃႈ ယိုတ်းလႆႈၼမ်ဢဝ် တၢၼ်ႇလီပေႃး၊ ဝႃႉၵေႃႈ ယိုတ်းလႆႈၼမ်ဢဝ် တၢၼ်ႇလီပေႃးၼႆ ႁဵတ်းၸိူင်ႉဝႃႈ သူယႃႇပေယိုဝ်းၵၼ် ယႃႇပေတိုၵ်းၵၼ်ၼေႃႈ ၵမ်းၼႆႉ ႁႂ်ႈမၼ်းၵတ်းယဵၼ်ႁေ ၵူၼ်းမိူင်းၵေႃႈ တုၵ်ႉၶၼႃႇ ႁဵတ်းၼႆ ႁဵတ်းၸိူင်ႉဢဝ်ငိုၼ်းဢွၵ်ႇမႃးၸွႆႈမၢၼ်ႈႁေ 300-400 လၢၼ်ႉ တေႃႇလႃႇဢမေႇရိၵၢၼ်ႇႁေၼႆၵေႃႈ ႁဵတ်းၸိူင်ႉမႃးပွပ်ႇၸႂ်မၢၼ်ႈႁေ ပွပ်ႇၸႂ်ၸၢဝ်းၶိူဝ်း ႁဵတ်းၼႆၶႃႈၼႃႇ။ ၵူၺ်းၵႃႈဝႃႈ ဢၼ်ၸၢဝ်းၶိူဝ်းၶဝ်လႆႈၵႂႃႇ ၸိူဝ်းၼႆႉ တင်းမူတ်းတင်းသဵင်ႈၵေႃႈ မိူၼ်ၸိူင်ႉၼင်ႇ ဝႃႉၶဝ်လႆႈဝႃႈ ၵူဝ်းၵၢင်ႉၶဝ်လႆႈဝႃႈၼႆၵေႃႈ ပဵၼ်တိၼ်ပဵၼ်မိုဝ်းၶွင်ၶႄႇထႅင်ႈတၢင်းၼိုင်ႈၶႃႈၼႃႇ။ ပဵၼ်တိၼ်ပဵၼ်မိုဝ်းၶႄႇထႅင်ႈတၢင်းၼိုင်ႈ။ ယဝ်ႉၵေႃႈ ပလွင်ၶဝ်လႆႈၵႂႃႇၸိူဝ်းၼႆႉ ဢၼ်ၶူဝ်းၶွင်သၽႃႇဝ ဢၼ်မီးယူႇတီႈၼႂ်းၼမ်ႉလိၼ်ၼိူဝ်လိၼ် တင်းမူတ်းတင်းသဵင်ႈၼႆႉ ၶဝ်ၵေႃႈသမ်ႉလႆႈၶုတ်းႁႂ်ႈဢဝ်တေႃႉတၢင်ႇၶဝ်ၵႂႃႇၶၢႆၼႂ်းမိူင်းၶႄႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶိူင်ႈႁဵတ်းမၼ်းၶဝ်ဢမ်ႇမီး ၶဝ်ဢမ်ႇႁူႉၸၵ်းဝႃႈ ပိူၼ်ႈတေႁဵတ်းႁိုဝ်။ မိူၼ်ၸိူင်ႉၼင်ႇ သႅင်လူင်လႆႈမႃးလုၵ်ႈၼိုင်ႈယဝ်ႉၼႆ ၶဝ်တေၵႂႃႇႁဵတ်းမွင်းၶူၺ်းၼႆ သၢႆၶေႃးၼႆ ၵူႈၸိူဝ်ႉၵူႈမဵဝ်းၼႆၼႆ ၶဝ်တေဢမ်ႇမီးၶိူင်ႈႁဵတ်းမၼ်းၶႃႈၼႃႇ။ မၼ်းမိူၼ်ၶႄႇ ၶႄႇၼႆႉ မၼ်းႁဵတ်းလႆႈၵူႈမဵဝ်းၶႃႈၼႃႇ။ သိုဝ်ႉမႃး လုၵ်ႈၶဝ်ၵေႃႈလဵၼ်ႈၼႂ်းႁိူၼ်းပုၼ်ႉၼႃႇ။ ၶဝ်ၵေႃႈသိုဝ်ႉမႃး မႆႉသၵ်းဝႃႈ မႆႉတိုင်းဝႃႈ ၵူႈမဵဝ်းမဵဝ်းဝႃႈ သႅင်ၶဵဝ်ဝႃႈ သႅင်လႅင်ဝႃႈၼႆ ၶဝ်တေႁဵတ်းဢီႈသင်ၼႆ ၶဝ်မေႃမူတ်းယဝ်ႉၼႃႇ ၶႄႇၼႆႉ။ ယဝ်ႉၵေႃႈ ၶိူင်ႈႁဵတ်းၵေႃႈ ၶဝ်မီးယဝ်ႉၼႆ မႆႉသၵ်းၼႆႉ ၶဝ်တေၶႅၵ်ႇႁဵတ်းႁၢင်ႈဢီႈသင်လႃႇ ၶဝ်တေၶႅၵ်ႇႁဵတ်းႁၢင်ႈတူဝ်ႈႁၢင်ႈတၢင်ႇႁႅဝ်ၼႆ ၼိူဝ်ႁၢင်ႈတူဝ်ႈႁၢင်ႈတၢင်ႇၼႆႉ တေမႃးၶႅၵ်ႇႁဵတ်းႁၢင်ႈမႃႉ ႁၢင်ႈဝူဝ်း ႁၢင်ႈၵႂၢႆးၼႆႉ ႁၢင်ႈမၢင်ႇၵွၼ်ႇၼႆႉ ႁၢင်ႈၵူႈၸိူဝ်ႉၵူႈမဵဝ်းၼႆႉ ၶဝ်မေႃၶႃႈၼႃႇ ၶႄႇၼႆႉၶႃႈၼႃႇ။ ပေႃးၵႂႃႇသိုဝ်ႉတုမ်ႇမၼ်းမႃးလႆႈပေႃးပေႃးၼႆ ၵမ်းၼႆႉ ပေႃးႁဝ်းမႃးႁဵတ်း တတ်းႁဵတ်းပဵၼ်တွၼ်ႈပဵၼ်တွၼ်ႈၼႆႉ မႃးၶႅၵ်ႇ လၢႆးမၼ်းမွၵ်ႇမၼ်းဝႂ်မၼ်းၶႅမ်ႉႁၢင်ႈလီယဝ်ႉၼႆ သူင်ႇၵႂႃႇၶၢႆၼႆႉ ႁႂ်ႈလႆႈၵႃႈၶၼ်ယႂ်ႇတႄႉယႂ်ႇဝႃႈ လႆႈပဵၼ်သၢမ်သီႇႁႃႈတူဝ်ပေႃးၶႃႈၼႃႇ။ ၶၼၢတ်ႈမႆႉဢွၼ်ႇၼိုင်ႈတွၼ်ႈၼႆႉ မၼ်းမႃးၶႅၵ်ႇႁဵတ်းႁႂ်ႈၶၢႆၵႂႃႇၼႆႉ ၶႃႈထၢင်ႇတႄႉ ဢမ်ႇယၢတ်ႇမၼ်းပေႃးလႆႈ ဢၼ်တီႈၶဝ်ၵႂႃႇသိုဝ်ႉတုမ်မၼ်းမႃး ဢမ်ႇႁူႉၶႃႈ ပီႈၼွင်ႉၶဝ်ၶႃႈၼေႃႈ။ ၼႂ်းပိင်ႇၺႃႇၶႄႇ တၢင်းၵတ်ႉၶႄႇ တၢင်းမေႃၶႄႇၶႃႈၼေႃႈ။ ၵမ်းၼႆႉ သူၵေႃႈလႆႈတၢၼ်ႇၼၼ်ႉၼႃႇ မၼ်းလီပေႃး ၵိုင်ႇပေႃးၼႆ ၶႄႇၵေႃႈတေႁူႉလွင်ႈတူဝ်ၼႆႉႁေလႄႈ ႁဵတ်းၵဵင်ႇဝႃႈ မႃးတီႈမိူင်းမၢၼ်ႈႁေ လူဝ်ႇႁႂ်ႈငမ်းယဵၼ်ၵၼ်ၶိုၼ်းဢေႃႈ ယႃႇပေတိုၵ်း ယႃႇပေယိုဝ်းၵၼ်ဢေႃႈ ႁႂ်ႈၵုၼ်ႇၵႃႉတၢင်းၶၢႆႁဝ်းလီႁႂ်ႈၼႄႇ။ ၶႄႇၼႆႉ မၼ်းမေႃလဵၼ်ႈလွၵ်းတူဝ်ၼႃႇ။ ၵူၺ်းၵႃႈ ပေႃးၶဝ်တိုၵ်းၵၼ် တီႈၵေႃႈ ၶႄႇၵေႃႈမီးတႃႇတေသုမ်းၶႃႈ။ ၶႄႇၼႆႉမီးလႆႈၵပ်းလႆႈ တႃႇတေလႆႈၵပ်းလႆႈတိၵ်းတိၵ်းၵူၺ်း။ ပေႃးထႅင်ႈဢိတ်းမႃး ပေႃးဝႃႈၵူဝ်းၵၢင်ႉၶဝ်တိုၵ်းလႆႈၽႅဝ်လႆႈၵေႃႈ မိူၼ်တင်းဝႃႈ ဢႃႇၼႃႇၶႄႇၼႆႉ ႁူမ်ႇငမ်းလႆႈထိုင်ၵႃႈၼၼ်ႉၶႃႈ။ ၵွပ်ႈပိူဝ်ႈဝႃႈ ၵူဝ်းၵၢင်ႉၶဝ် ဝႃႉၶဝ် ပလွင်ၶဝ် ၸိူဝ်းၼႆႉၵေႃႈ ပဵၼ်တိၼ်ပဵၼ်မိုဝ်းၶွင်မိူင်းၶႄႇၶႃႈၼႃႇ လႆႈဢႃးၵူဝ်းမိူင်းၶႄႇၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းမိူင်းဢၼ်တီႈ ဢၼ်ဢႃးၵူဝ်းၶႄႇၼႆႉၶႃႈၼေႃႈ။ မိူင်းဢႃးၵူဝ်းၶႄႇၼႆႉ မီးယူႇမိူင်းလႂ်ၽွင်ႈၼႆ မီးယူႇတီႈမိူင်းလၢဝ်းၶႃႈၼေႃႈ၊ မိူင်းမၢၼ်ႈ၊ မိူင်းၵမ်ႇပူးၶျႃး၊ မိူင်းၵမ်ႇပူးၶျႃးၼၼ်ႉၼႃႇ။ ဢၼ်ၼႆႉ ဢႃးၵူဝ်းၶႄႇတႄႉတႄႉဝႃႈဝႃႈ၊ ဢႃးၵူဝ်းၶႄႇတႄႉတႄႉဝႃႈဝႃႈၼႆႉ သမ်ႉၽၢၼ်ၶႃႈ ပီႈၼွင်ႉၶဝ်။ ၶႄႇၼႆႉ လၵ်းလႅမ်ၼႃႇ မႃးသိုဝ်ႉဢဝ်ၶူဝ်းၶွင်ၶဝ် ဢၼ်ပေႃးဢၼ်ထုၵ်ႇမၼ်းၵႂႃႇတိၵ်းတိၵ်းယဝ်ႉၼႆ ၶဝ်ႈၵႂႃႇၼႂ်းမိူင်းၶႄႇ ၶဝ်ၵေႃႈၵႂႃႇႁဵတ်းမႃးၶိုၼ်း ဢၼ်ၶႅမ်ႉ ဢၼ်ႁၢင်ႈလီႁၢင်ႈငၢမ်းဝႃႈ ၵူႈၸိူဝ်ႉၵူႈမဵဝ်း ႁဵတ်းမႃးသိူဝ်ႈဝႃႈ ႁဵတ်းမႃးၶူဝ်းဝႃႈ ႁဵတ်းမႃးၶဝ်ႈမုၼ်းၶဝ်ႈပွင်း တၢင်းၵိၼ်တၢင်းယမ်ႉဝႃႈၼႆ ႁႂ်ႈမႃးၶၢႆၵႃႈၶိုၼ်းၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၶႄႇၶဝ်သိုဝ်ႉဢဝ်ၶဝ်ႈႁဝ်းၵႂႃႇၼႂ်းမိူင်းၶႄႇဝႃႈ သိုဝ်ႉဢဝ်မၢၵ်ႇမႆႉမၢၵ်ႇတွၵ်ႇႁဝ်းၶႃႈၵႂႃႇဝႃႈ သိုဝ်ႉဢဝ်ၵူႈၸိူဝ်ႉၵူႈမဵဝ်းၼၼ်ႉ ပေႃးၶဝ်ႁဵတ်းမႃးမႂ်ႇ မိူၼ်ယႃႈယႃၸိူဝ်းၼႆႉ ၶဝ်မႃးသိုဝ်ႉယႃႈယႃ ဢၼ်ပဵၼ်တူၼ်ႈဝႃႈ ဢၼ်ပဵၼ်ႁၢၵ်ႈၵႂႃႇၵႂႃႇၸိူဝ်းၼႆႉၶႃႈၼႃႇ။ ပေႃးၶဝ်ႁဵတ်းမႃးယႃႈယႃ မႃးၶၢႆပၼ်ႁဝ်း မၼ်းၵႃႈၶႃႈၼႃႇ။ ၼႆႉ ပိင်ႇၺႃႇၶႄႇ ဢွၵ်းဢေႃၶႄႇၼႆႉ မၼ်းလီၼႃႇၶႃႈၼေႃႈ ပီႈၼွင်ႉၶႃႈ။ ၶဝ်လႆႈလူၺ်းၵပ်းလူၺ်း လႆႈၵပ်းလႆႈၶႃႈၼႃႇ။ မိူဝ်ႈလဵဝ်ၼႆႉ မိူင်းထႆးၼႆႉၵေႃႈ ဢၼ်ပဵၼ်ၸဝ်ႈၶွင်ႁူင်းၵၢၼ်ႁူင်းငၢၼ်းၶွင်မိူင်းထႆးၼႆႉၵေႃႈ လိူမ်ႈလႆႈပိၵ်ႉၵၼ်ၵႂႃႇၼမ်ၼႃႇၶႃႈၼေႃႈ။ ႁူင်းၵၢၼ်ႁူင်းငၢၼ်းမိူင်းထႆးၼႆႉ မၼ်းၵႂႃႇတေႃႇသူႈၶွင်ၶႄႇဢမ်ႇလႆႈယဝ်ႉၶႃႈ မိူဝ်ႈလဵဝ်ၼႆႉ။ ၶႄႇၼႆႉ လူင်ပွင်ၸိုင်ႈၶဝ်ၸွႆႈ လူင်ပွင်ၸိုင်ႈၶဝ်ၸွႆႈ ႁႂ်ႈႁဵတ်းႁူင်းၸၢၵ်ႈ ႁူင်းၵၢၼ်ႁူင်းငၢၼ်း လူင်ပွင်ၸိုင်ႈၶဝ်လူင်းဢလၢင်းပၼ်။ ၵမ်းၼႆႉ ထႆးသမ်ႉဢမ်ႇမီးၽႂ်ၸွႆႈဢႃႈ ၸူၵ်းငိုၼ်းၼႂ်းထူင်ၸဝ်ႈၵဝ်ႇၸွႆႈ လူင်ပွင်ၸိုင်ႈၵေႃႈဢမ်ႇမႃးၸွႆႈမၼ်းၶႃႈၼႃႇ။ ၵမ်းၼႆႉ ဢၼ်တီႈၶဝ်လႆႈၸၢင်ႈၵူၼ်းငၢၼ်းႁဵတ်းဝႃႈ ၵႂႃႇသိုဝ်ႉ ဝတ်ႉထုလိပ်ႉမၼ်း ၵူႈၸိူဝ်ႉၵူႈမဵဝ်းမႃးႁဵတ်းဝႃႈၼႆၵေႃႈ သမ်ႉၵႃႈၼႃႇၼႃႇ။ ပေႃးတေမႃးလူတ်းရႃးၶႃး ၶဝ်ၵေႃႈသမ်ႉဢမ်ႇၵုမ်ႇႁႂ်ႈၼႃႇ။ ၶႄႇႁဵတ်းသမ်ႉပေႃးထုၵ်ႇတႄႉထုၵ်ႇဝႃႈ ၵူၼ်းၵိၼ်ၼိုင်ႈတူဝ်ၼႆႉ 30 ဝၢတ်ႇဝႃႈ သိူဝ်ႈၼိုင်ႈတူဝ် 20 ဝၢတ်ႇဝႃႈ ႁႂ်ႈၼႆႁၼ်ႉၼႃႇၼႃႇ။ မိူဝ်ႈလဵဝ်ၼႆႉ မိူင်းထႆးၵေႃႈ လိူတ်ႇလွၼ်ႉဢဝ်ၶႃႈ မိူဝ်ႈလဵဝ်ၼႆႉၼႃႇၼႃႇ။ ႁဝ်းၶႃႈမႃးတူၺ်းမိူင်းဢၼ်တီႈပိုင်ႈဢိင်မိူင်းၶႄႇ မႁႃႇဢမ်းၼၢတ်ႈၼႆႉ ၽၢၼ်ၵူႈမိူင်းၶႃႈ ၽၢၼ်ၵူႈမိူင်းၶႃႈၼႃႇ။ မိူင်းလၢဝ်းၵေႃႈၽၢၼ်ထႅင်ႈ ဢိၼ်းလၢဝ်းၶဝ်ၼႆႉ တေလႆႈယုၵ်ႉၽႅၼ်ႇလိၼ်ၶဝ်ပၼ်ၶႄႇဢဝ်ၶႃႈၼႃႇ။ ယဝ်ႉၵေႃႈ မိူင်းမၢၼ်ႈၵေႃႈ ၽၢၼ်တႄႉၽၢၼ်ဝႃႈ ယဝ်ႉၵေႃႈ ဢမ်ႇတွၼ်ႉၵတ်းယဵၼ်ႁေပွၵ်ႈၶႃႈ ၶဝ်ႈတၢင်း 50-60 70 ပီမႃးၼႆႉၶႃႈၼေႃႈ။ ယဝ်ႉၵေႃႈ မိၼ်းဢွင်ႇလၢႆႇၶဝ် ၼေႇဝိၼ်းၶဝ် တၢၼ်းသူၺ်ႇၶဝ်ၼႆႉၵေႃႈ ၵႂႃႇပိုင်ႈဢိင်ၶႄႇႁေ ၵႂႃႇသိုဝ်ႉၵွင်ႈတီႈၶႄႇမႃး ၶႃႈလၢင်ႉၽဝ်ႇၽၼ်း ပီႈၼွင်ႉၸၢဝ်းၶိူဝ်း ၸႃႇတိၽၼ်းႁဝ်း ၼႂ်းမိူင်းတႆး ၼႂ်းမိူင်းမၢၼ်ႈ ၵူႈၸၢဝ်းၶိူဝ်းၼႆႉ ၶႄႇၵေႃႈယူႇၽၢႆႇလင်သိုၵ်းမၢၼ်ႈႁေ သူင်ႇပၼ်ၵွင်ႈၵၢင်ႇလၢၵ်ႈၼၢၵ်ႈမႃးၶႃႈႁဝ်းၵၼ်ၶိုၼ်းတိၵ်းတိၵ်းၶႃႈၼႃႇ။ မိူင်းဢၼ်ဢႃးၵူဝ်းၶႄႇၼႆႉ ဢမ်ႇၶိုၼ်ႈယႂ်ႇမႂ်ႇသုင်ႁေမိူင်းၶႃႈ ပီႈၼွင်ႉၶဝ်။ မိူဝ်ႈလဵဝ်ၼႆႉ မိူင်းဝႅတ်ႉၼၢမ်းၼႆႉ ႁူႉတူဝ်ၶႃႈၼႃႇ။ မိူင်းဝႅတ်ႉၼၢမ်းၼႆႉ ႁဝ်းႁဵတ်းၵေႃႉၶႄႇၼႆ တိၵ်းတိၵ်းတႄႉ ဢမ်ႇလႆႈယဝ်ႉၼႃႇ။ မိူဝ်ႈၵူႈပွၵ်ႈ မိူင်းဝႅတ်ႉၼၢမ်းၼႆႉၵေႃႈ တူၵ်းတႅမ်ႇၼႃႇၶႃႈလူး။ ပီႈၼွင်ႉၸၢဝ်းဝႅတ်ႉၼၢမ်းၶဝ် လႆႈမႃးႁဵတ်းၵၢၼ် ၽႅဝ်ၼႂ်းမိူင်းထႆးၼႆႉၶႃႈ။ ဝႅတ်ႉၼၢမ်းၶဝ်ၼႆႉ လိူမ်ႈၶိုၼ်ႈယႂ်ႇမႂ်ႇသုင်ၼႆႉ မီးၶၢဝ်းတၢင်း 6 ပီၶႃႈၼႃႇ။ ၵွပ်ႈသင်လႄႈ ၶဝ်ၶိုၼ်ႈယႂ်ႇမႂ်ႇသုင်ဢႃႇၼႆ ၵွပ်ႈပိူဝ်ႈဝႃႈ ၶဝ်ၵေႃႈပိုတ်ႇမိူင်းၶဝ်ၶႃႈၼေႃႈ။ ပီႈၼွင်ႉတၢင်ႇၸၢဝ်းၶိူဝ်း မိူင်းလႂ်သေဢမ်ႇဝႃႈ ၼႂ်းၵမ်ႇၽႃႇၼႆႉ မႃးတင်ႈႁူင်းၸၢၵ်ႈႁူင်းၵၢၼ် ၼႂ်းမိူင်းႁဝ်းၼႆႉၵေႃႈလႆႈၼႃႇ။ ၵမ်းၼႆႉ ပေႃးဝႃႈၶဝ်ပိုတ်ႇမိူင်းၶဝ်ယဝ်ႉၼႆ ပီႈၼွင်ႉမိူင်းဝၼ်းတူၵ်းၶဝ် မိူင်းယူးရူပ်ႉၶဝ် တင်းၼမ်တင်းလၢႆၼႆႉ ၼႂ်းမိူင်းထႆးၸိူဝ်းၼႆႉၵေႃႈ ပိူၼ်ႈၵႂႃႇၶႃႈၼေႃႈ။ ၵႂႃႇပိုတ်ႇႁူင်းၸၢၵ်ႈႁူင်းၵၢၼ်ႁူင်းငၢၼ်း တီႈၼႂ်းမိူင်းလၢဝ်းၼႆႉ မိူဝ်ႈလဵဝ်ၼႆႉ မိူင်းလၢဝ်းၼႆႉ ပၢႆးမၢၵ်ႈမီးမၼ်းပူၼ်ႉထႆးယဝ်ႉၶႃႈ။ မိူဝ်ႈၵူႈပွၵ်ႈၼႆႉ ဝႅတ်ႉၼၢမ်းၼႆႉ လႅၼ်ႈၸွမ်းၵူၼ်းထႆးၶႃႈၼႃႇ။ မိူဝ်ႈလဵဝ်ၼႆႉ ထႆးၼႆႉ လႅၼ်ႈၸွမ်းၵူၼ်းဝႅတ်ႉၼၢမ်းၶိုၼ်းယဝ်ႉၶႃႈ။ မိူင်းထႆးၼႆႉ ႁဵတ်းသင်လႄႈ ပၢႆးမၢၵ်ႈမီးမၼ်းသမ်ႉတူၵ်းဢႃႇ ၼႂ်းမိူင်းထႆးၼႆႉ ၵွပ်ႈပိူဝ်ႈဝႃႈ ၶဝ်ႁိမ်ၵၼ်ဢႃႇၼႃႇၵၼ် ႁိမ်ၵၼ်ႁဵတ်းၶုၼ်ၶႃႈၼႃႇ။ ၼၵ်ႉၵၢၼ်မိူင်းၶဝ် ၵူၼ်းႁဵတ်းၵၢၼ်မိူင်းၶဝ် ဢမ်ႇပေႃးၶႂ်ႈမႅၼ်ႈၵၼ်။ ၸုမ်းၶႂ်ႈႁဵတ်းၼႃးယူၵ်ႉ ၸုမ်းသမ်ႉၶႂ်ႈပၼ်ႁဵတ်းၼႆ ၵဝ်ၶႂ်ႈၵျႃႉႁေ မႂ်းၶႂ်ႈၵျႃႉၵဝ်ၼႆ ပိူၼ်ႈယိုတ်းဢႃႇၼႃႇဢမ်းၼၢတ်ႈမႃးပဵၼ်သွင်ပွၵ်ႈယဝ်ႉၶႃႈၼႃႇ။ ၸဵမ်မိူဝ်ႈပႃႇၼႃးယူၵ်ႉထၵ်ႉသိၼ်ပွၵ်ႈၼိုင်ႈၶႃႈၼေႃႈ၊ ပႃႇၼႃးယူၵ်ႉယိင်းလၵ်းပွၵ်ႈၼိုင်ႈႁႂ်ႈၼႆ။ ယဝ်ႉၵေႃႈ ပေႃးဝႃႈယိုတ်းဢႃႇၼႃႇဢမ်းၼၢတ်ႈမႃးၼႆ သိုၵ်းၶဝ်မႃးယိပ်းဢႃႇၼႃႇၼႆ သိုၵ်းၼႆႉသမ်ႉ ဢမ်ႇပေႃးမေႃပွင်ဝၢၼ်ႈပွင်မိူင်း ဢမ်ႇပေႃးသူႈမေႃၵပ်းသိုပ်ႇတိတ်းတေႃႇၵူၼ်းတၢင်ႇဝၢၼ်ႈတၢင်ႇမိူင်း ၼင်ႇႁိုဝ်ပိူၼ်ႈပေႃးတေမႃးလူင်းတိုၼ်းၼမ် ၸိူဝ်းၼႆႉၼႆ ၶဝ်ဢမ်ႇပေႃးမေႃႁႄၵေႃႈ ၵမ်းၼႆႉ ႁမ်ႉၵဵပ်းၽႃႇသီႇပိူၼ်ႈတိၵ်းတိၵ်းႁေၵေႃႈ ပိူၼ်ႈၵေႃႈဢမ်ႇၶၢမ်ႇလႆႈၶႃႈၼေႃႈ။ ပိူၼ်ႈပၢႆႈၵႂႃႇယူႇမိူင်းဝႅတ်ႉၼၢမ်းၼမ်ၼႃႇၶႃႈ။ မိူၼ်ၸိူင်ႉၼင်ႇ လူတ်ႉယူၼ်းဢီႈသင်ႁႃႉၵေႃႈ ပိူၼ်ႈႁွင်ႉဝႃႈ သျေႇရူဝ်ႇလႅတ်ႉၼႆၶႃႈၼႃႇ။ သျေႇရူဝ်ႇလႅတ်ႉ တီႈၼႂ်းမိူင်းထႆးၼႆႉ ပိူၼ်ႈယၢႆႉသုၼ်ၵႂႃႇတီႈမိူင်းဝႅတ်ႉၼၢမ်းပုၼ်ႉၼေႃႈၶႃႈ ပီႈၼွင်ႉၶဝ်ၶႃႈၼေႃႈ။ ယဝ်ႉၵေႃႈ သထေးမၢၵ်ႈမီးလူင်ၸိူဝ်းၼႆႉ ပိူၼ်ႈပၢႆႈၵႂႃႇတၢင်းမိူင်းဝႅတ်ႉၼၢမ်းၵမ်ႈၼမ်ၼမ်ဢႃႉ။ မိူဝ်ႈလဵဝ်ၼႆႉ မိူင်းဝႅတ်ႉၼၢမ်းၼႆႉ ပူၼ်ႉမိူင်းထႆးဢႃႉၶႃႈ ပၢႆးမၢၵ်ႈမီးၶဝ်ၶႃႈၼေႃႈ။ မိူင်းၶဝ်ၵေႃႈ ၶိုၼ်ႈယႂ်ႇမႂ်ႇသုင်မႃးတိၵ်းတိၵ်းဢႃႉၶႃႈ။ ထႅင်ႈဢိတ်းမႃး တေပူၼ်ႉမိူင်းထႆးဢႃႉၶႃႈၼႃႇ။ မိူဝ်ႈၵူႈပွၵ်ႈၼႆႉ မိူင်းထႆးၼႆႉ ၵျႃႉၼႃႇၶႃႈၼေႃႈ၊ ၵျႃႉၼႃႇ ၶႅၼ်ႇၼႃႇ၊ ယဝ်ႉၵေႃႈ ၸိုဝ်ႈသဵင်ၵေႃႈ လိုဝ်းလင်ၼႃႇၶႃႈၼႃႇ။ ၵူၺ်းၼႃႇ မိူဝ်ႈလဵဝ်ၼႆႉၼႆ တင်ႈတႄႇ ၶဝ်ယိုတ်းဢႃႇၼႃႇဢမ်းၼၢတ်ႈပုၼ်ႉမႃးႁေၼႆ တေႃႇထိုင်မႃးမိူဝ်ႈလဵဝ်ၼႆႉၵေႃႈ မိူင်းထႆးၼႆႉၵေႃႈ ဢမ်ႇပေႃးၶႂ်ႈၶိုၼ်ႈယႂ်ႇမႂ်ႇသုင်တႄႉတႄႉဢႃႉ။ မိူၼ်ၸိူင်ႉၼင်ႇဝႃႈ မိူင်းမႃႇလေးသျႃးၼႆႉၵေႃႈ ပူၼ်ႉထႆးၵႂႃႇယဝ်ႉ၊ မိူင်းဢိင် မိူင်းသိင်ႇၵပူဝ်ႇ ၸိူဝ်းၼႆႉၶႃႈၼေႃႈ၊ ဢိၼ်ႇတူဝ်ႇနီးသျႃး ၸိူဝ်းၼႆႉ။ ယဝ်ႉၵေႃႈ မိူင်းဢၼ်တီႈၺႃးမိူၼ်ထႆးၼႆႉၵေႃႈ တေမီးထႅင်ႈ မိူင်းဢိၼ်ႇတူဝ်ႇနီးသျႃး လႄႈ မႃႇလေးသျႃးၶႃႈၼေႃႈ၊ သိင်ႇၵပူဝ်ႇၶဝ် ၸိူဝ်းၼႆႉ။ ဢမေႇရိၵၢၼ်ႇၼႆႉ ၺႃးတၢင်းပိူၼ်ႈၶႃႈ၊ ၵွပ်ႈပိူဝ်ႈဝႃႈ ၶွင်ၶႄႇၼႆႉ လႆၶဝ်ႈမိူင်းဢမေႇရိၵၢၼ်ႇၼႆႉ ၼမ်ၼႃႇယဝ်ႉၼႆ ႁဵတ်းႁႂ်ႈၵုၼ်ႇၵႃႉတၢင်းၶၢႆၶွင်ဢမေႇရိၵၢၼ်ႇၼႆႉ ၶဝ်ၶၢႆဢမ်ႇလီႁေၼႆ ႁူင်းၸၢၵ်ႈႁူင်းၵၢၼ်ဢမေႇရိၵၢၼ်ႇၼႆႉ ၸဵင်ႉၵၼ်ၼမ်ၼႃႇၶႃႈ။ ပေႃးႁဵတ်းၼၼ်ယဝ်ႉၼႆၵေႃႈ ဢမေႇရိၵၢၼ်ႇၶဝ်ၵေႃႈ ၶိုၼ်ႈၽႃႇသီႇၼမ်းၶဝ်ႈၼႆၶႃႈၼေႃႈ၊ ၵဵပ်းၶွၼ်ႇဢၼ်ဢဝ်ၶူဝ်းၶွင်ၶဝ် ၶဝ်ႈၵႂႃႇမိူင်းဢမေႇရိၵၢၼ်ႇႁေ ၵမ်းၼႆႉ ၶႄႇၶဝ်ၵေႃႈဝႃႈ လႆႈသႂ်ႇၶွၼ်ႇၼမ်ၼႃႇၼႆ ၶဝ်ဢမ်ႇသူင်ႇမႃးမိူင်းဢမေႇရိၵၢၼ်ႇၼႆ ၶဝ်ၶိုၼ်းသူင်ႇမႃးၼႂ်းဢႃႇသီႇယၼ်ႇႁဝ်းၼႆၶႃႈၼႃႇ၊ သူင်ႇမႃးၼႂ်းဢႃႇသီႇယၼ်ႇ သူင်ႇမႃးတီႈမိူင်းမႃႇလေးသျႃး မိူင်းဢိၼ်ႇတူဝ်ႇနီးသျႃး မိူင်းထႆးၼႆၶႃႈၼႃႇ။ မိူဝ်ႈလဵဝ်ၼႆႉ မိူင်းသိင်ႇၵပူဝ်ႇၸိူဝ်းၼႆႉ မိူဝ်ႈလဵဝ်ၼႆႉ ထႆးၶဝ်ၵေႃႈ လႆႈပိတ်းႁူင်းၸၢၵ်ႈႁူင်းၵၢၼ်ႁူင်းငၢၼ်း ၵႂႃႇပဵၼ် 2-3 ႁဵင်ယဝ်ႉၶႃႈၼႃႇ။ ယဝ်ႉၵေႃႈ မႃႇလေးသျႃးၶဝ်ၵေႃႈ ပိူၼ်ႈၶိုၼ်ႈဢၼ်ၼၼ်ႉၼေႃႈၶႃႈ၊ ပိူၼ်ႈၶိုၼ်ႈၶွၼ်ႇဢၼ်တီႈဢဝ်ၶဝ်ႈမိူင်း ၽႃႇသီႇၼမ်းၶဝ်ႈ ဢၼ်ဝႃႈၼေႃႈ၊ မိူၼ်ၸိူင်ႉဢိၼ်ႇတူဝ်ႇနီးသျႃးၶဝ် မႃႇလေးသျႃးၶဝ်လႄႈ ပိူၼ်ႈလႅတ်းၶႃႈၼေႃႈ။ ပိူၼ်ႈ ပၢႆးမၢၵ်ႈမီးၵေႃႈ ပိူၼ်ႈၵေႃႈဢမ်ႇတူၵ်းတႄႉတႄႉ။ မိူင်းထႆးၼႆႉတႄႉၵေႃႈ ၶဝ်ၵုမ်ႇႁိမ်ဢႃႇၼႃႇဢမ်းၼၢတ်ႈၵၼ် လိူၵ်ႈတင်ႈဢမ်ႇယွမ်းဝၢႆးၶႃႈၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈပူၼ်ႉမႃး 4-5 ဝၼ်းၼႆႉၵေႃႈ ၸွမ်ၽွင်းလူင်သဵတ်ႇထႃႇၵေႃႈ ပိူၼ်ႈပူတ်းပႅတ်ႈမၼ်းႁေလႄႈ ၵမ်းၼႆႉ ဢၼ်ၼၢင်းသၢဝ်ၽႄႈတွင်းထၢၼ်းၵေႃႈ တိုၵ်ႉႁႃၶိုၼ်ႈမႃးပဵၼ်ၼႃႇယူၵ်ႉထႅင်ႈၶႃႈၼေႃႈ။ တေမႃးပဵၼ်ထႅင်ႈလၢႆပီလၢႆလိူၼ်ၼႆႉ ဢမ်ႇပႆႇလၢမ်းလႆႈၶႃႈၼေႃႈ။ 3 ပီၼႆႉ ၸွင်ႇတေၶူပ်းဢမ်ႇၶူပ်း ဢမ်ႇႁူႉၶႃႈၼေႃႈ။ တေၺႃးပူတ်းထႅင်ႈႁိုဝ် ဢမ်ႇႁူႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၼႂ်းမိူင်းထႆးၼႆႉ ၶဝ်ၵုမ်ႇႁိမ်ဢႃႇၼႃႇဢမ်းၼၢတ်ႈၵၼ်ၸိူင်ႉၼၼ်လႄႈၼႆ ဝၢၼ်ႈမိူင်းၵေႃႈ မၼ်းႁဵတ်းႁႂ်ႈမၼ်းထိူင်းထိူဝ်ႉၵႂႃႇၼၼ်ႉၶႃႈၼႃႇ။ မၼ်းၼိုတ်ႈၵႂႃႇ မၼ်းထိူင်းၵႂႃႇ မၼ်းမိူၼ်ၸိူင်ႉၼင်ႇ ႁဝ်းၶပ်းလူတ်ႉဢႃႈ ႁဝ်းၶပ်းလူတ်ႉယူၼ်း မၼ်းတေမီးဝဵၵ်ႇမိုဝ်းမၼ်းၶႃႈၼႃႇ။ ဝဵၵ်ႇမိုဝ်းမၼ်းၼႆႉ ဝဵၵ်ႇတိၼ်မၼ်းၼႆႉ ပေႃးႁဝ်းဢဝ်တိၼ်ႁဝ်းၵႂႃႇယဵပ်ႇဝဵၵ်ႇမၼ်း ၵမ်းၵမ်းယဵပ်ႇဝဵၵ်ႇမၼ်း တိၵ်းတိၵ်းၵေႃႈ မၼ်းၵႂႃႇဝႆးလႄႈၼႃႇ။ ႁဝ်းၶႃႈၸၼ်ဝဵၵ်ႇမိုဝ်းၶိုၼ်ႈယၢမ်းၶပ်းဢွၵ်ႇၵႂႃႇတိၵ်းတိၵ်း ႁဵတ်းၼႆၵေႃႈ ၼမ်ႉမၼ်းမၼ်းၵေႃႈပိူင် ၶိူင်ႈမၼ်းၵေႃႈမႆႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ မိူင်းထႆးၼႆႉ ၶဝ်ၵေႃႈမိူၼ်ၼၼ်ၼႃႇ။ ၵဝ်ႁိမ်ဢႃႇၼႃႇမႂ်းႁိမ်ဢႃႇၼႃႇၵဝ်ၼႆ မိူၼ်ၸိူင်ႉၼင်ႇ ၼွၵ်ႈမိူင်းၼႆႉ ပေႃးပိူၼ်ႈလႆႈဢဝ်ၼႆၵေႃႈ ပိူၼ်ႈယဝ်ႉလူး ပိူၼ်ႈႁိမ်ဢႃႇၼႃႇၵၼ်ၼႃႇဝႃႈ။ မိူဝ်ႈပိူၼ်ႈပႆႇလႆႈ မိူဝ်ႈပိူၼ်ႈတေလႆႈၼႆၼႆႉ မိူဝ်ႈပိူၼ်ႈလူင်းသိင်ႇၵၢင်ၸႂ်ၼႆႉ ပိူၼ်ႈၵေႃႈႁိမ်ၵၼ်ယူႇၶႃႈၼႃႇ။ ႁိမ်တႄႉႁိမ်မႃးၶႃႈ။ မိူၼ်ၸိူင်ႉၼင်ႇ မိူင်းဢမေႇရိၵႃႇၼႆႉ မၼ်းတေမီးသွင်ပႃႇတီႇၶႃႈၼေႃႈ။ ဢမေႇရိၵႃႇၼႆႉ မၼ်းတေမီး ၽၵ်ႉၽိၵၼ်ႇၼႆၶႃႈၼေႃႈ၊ ယဝ်ႉၵေႃႈ တေမီးတီႇမူဝ်ႇၶရႅတ်ႉၼႆၶႃႈၼေႃႈ၊ မီးသွင်ပႃႇတီႇၶႃႈ။ ၽၵ်ႉၽိၵၼ်ႇလႄႈ တင်းတီႇမူဝ်ႇၶရႅတ်ႉၼႆႉ ၶဝ်ႁိမ်ၵၼ် ဝၢင်ပွၵ်ႈၵေႃႈ တီႇမူဝ်ႇၶရႅတ်ႉပေႉ ဝၢင်ပွၵ်ႈၵေႃႈ ၽၵ်ႉၽိၵၼ်ႇပေႉ ႁဵတ်းၼႆၶႃႈၼေႃႈ။ ပေႃးဝႃႈ ၽၵ်ႉၽိၵၼ်ႇပေႉယဝ်ႉၼႆ မၼ်းၵေႃႈႁဵတ်းတေႃႇထိုင်မၼ်းၶူပ်း 4 ပီ၊ ပေႃးမႃးလိူၵ်ႈတင်ႈ ပေႃးမၼ်းပေႉထႅင်ႈၵေႃႈ ႁဵတ်းထႅင်ႈ 4 ပီၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼႆဢႃႈ။ မိူၼ်ၸိူင်ႉၼင်ႇ တီႇမူဝ်ႇၶရႅတ်ႉၼႆႉၵေႃႈ မိူဝ်ႈလဵဝ်ၼႆႉ ၸူဝ်ႇပၢႆႇတဵၼ်ႇ မၼ်းလူင်းၵႂႃႇယဝ်ႉၶႃႈၼေႃႈ။ ၵမ်းၼႆႉ ဢၼ်တေတႃႇတေမႃးတႅၼ်းမၼ်းၼႆႉ ပဵၼ်ၼၢင်း ၶႅမ်ႇမီႇလႃႇ ႁႄႇရိတ်ႉ ဢၼ်ဝႃႈၼႃႇ။ ၶႅမ်ႇမီႇလႃႇ ႁႄႇရိတ်ႉၼႆႉၵေႃႈ တေမႃးပုတ်ႈတၢင်မၼ်း။ ၵူၼ်းမိူင်းၶဝ်ၵေႃႈ ၵျိူၵ်ႈမၼ်းၼၢင်းၼႆ တေလႅပ်ႈတေပေႉ တူဝ်ႇၼႄႇထရမ်ႉၶႃႈၼေႃႈ။ တူဝ်ႇၼႄႇထရမ်ႉၼႆႉၵေႃႈ ၶႂ်ႈၶဝ်ႈၶႄႉၶဵင်ႇထႅင်ႈၵမ်းၶႃႈၼေႃႈ။ ပိူၼ်ႈမီးသွင်ပႃႇတီႇၶႃႈၼႃႇ။ ပေႃးဝႃႈၶဝ်လႆႈႁဵတ်းၵႂႃႇယဝ်ႉၼႆၵေႃႈ ၶဝ်မႃးႁိမ်ၵၼ်ယဝ်ႉၶႃႈ ၼွၵ်ႈမိူင်းၼႆႉၶႃႈၼႃႇ။ မိူင်းထႆးၼႆႉ သမ်ႉၸႂ်ႈမႃးပဵၼ်ၼႃႇယူၵ်ႉယဝ်ႉၵေႃႈ မႃးပိၼ်ႈပႅတ်ႈၵဝ်ႈဢီႈ မႃးပိၼ်ႈပႅတ်ႈၵဝ်ႈဢီႈ ၵဝ်ႁဵတ်းၼႆ ယႅင်ႈၵဝ်ႈဢီႈၵၼ်ၶႃႈၼႃႇ။ ၵူၺ်းၵႃႈ ဢၼ်ႁၢင်ႈႁၢႆႉလိူဝ်မိူင်းထႆးၼႆႉ သမ်ႉမိူင်းမၢၼ်ႈႁဝ်းၶႃႈၼေႃႈ။ မိူင်းမၢၼ်ႈႁဝ်းၼႆႉ မၼ်းလႃႇၼႃႇလိူဝ်သေမိူင်းထႆးၶႃႈ။ ပေႃးၼိုင်ႈႁိမ်ဢႃႇၼႃႇၵၼ် ၼိုင်ႈမၼ်းသုၵ်ႉသၵ်ႉၼႆ ၼိုင်ႈၶႅၼ်းႁဵတ်းႁႂ်ႈဝၢၼ်ႈမိူင်းၼႆႉ ဢမ်ႇၵတ်းယဵၼ်လႆႈ ဢမ်ႇမီးတၢင်းၶိုၼ်ႈယႂ်ႇမႂ်ႇသုင်လႆႈၶႃႈၼေႃႈ။ သင်ၸိူဝ်ႉဝႃႈ ၸုမ်းလုၵ်ႈၼုမ်ႇၽိထႃးၶဝ် လႆႈပဵၼ်ၼႃးယူၵ်ႉၵေႃႈ တေလီယူႇၵႂႃႇမဵဝ်းၼိုင်ႈ။ ၵွပ်ႈပိူဝ်ႈဝႃႈ ၶဝ်ၵေႃႈ ၶဝ်မေႃၵပ်းသိုပ်ႇတိတ်းတေႃႇတၢင်းၼွၵ်ႈမိူင်း၊ ၶဝ်ၵေႃႈပဵၼ်ၸုမ်းလုၵ်ႈၼုမ်ႇသႅၼ်းႁုၼ်ႈမႂ်ႇ၊ ၶဝ်ၵေႃႈမီးပၢႆးဝူၼ်ႉမႂ်ႇမႂ်ႇ တေမီးထႅၵ်ႉၼူဝ်ႇလူဝ်ႇၸီႇဢၼ်မႂ်ႇမႂ်ႇ တီႈတႃႇတေမႃးၸွႆႈထႅမ်ၵူၼ်းမိူင်းႁဝ်းၶႃႈၼၼ်ႉၶႃႈၼႃႇ။ ၵူၺ်းၵႃႈ ပိူၼ်ႈၶမ်ႉသမ်ႉၸင်းၶဝ်ၼၼ်ႉၶႃႈၼေႃႈ၊ ပိူၼ်ႈၵေႃႈဢမ်ႇပၼ်ၶဝ်ပဵၼ်ၵႂႃႇႁႂ်ႈၼႆ။ ဢၼ်ၼႆႉမၼ်းပဵၼ်လွင်ႈတၢင်းၽၢႆႇၼႂ်းၶွင်မိူင်းထႆးၶႃႈၼေႃႈ။ သင်ၸိူဝ်ႉဝႃႈ ၶဝ်ဢမ်ႇႁိမ်ၵၼ်ၼႆ မိူၼ်ၸိူင်ႉၼင်ႇမိူင်းယၢင်ႇၶႃႈ မိူင်းသိင်ႇၵပူဝ်ႇၶႃႈၼေႃႈ လီႇၵုၼ်ႇယူႇၼႆၶႃႈၼေႃႈ။ လီႇၵုၼ်ႇယူႇၼႆႉ မၼ်းပဵၼ်ၼႃးယူၵ်ႉၼႆႉ တင်ႈတႄႇမၼ်းၼုမ်ႇတေႃႇထိုင်မၼ်းထဝ်ႈၶႃႈ ပီႈၼွင်ႉၶဝ်။ ဢမ်ႇမီးၽႂ်မႃးႁိမ်မၼ်း မၼ်းၵေႃႈႁဵတ်းလီတႄႉၼၼ်ႉၶႃႈၼႃႇ။ လႆႈဝႃႈၵႄႈၶႃႈၼႃႇ။ ႁဵတ်းမဵဝ်းၼၼ်ႉၵေႃႈလီၶႃႈ ႁဵတ်းၵႂႃႇၵေႃႉလဵဝ်တိၵ်းတိၵ်း မၼ်းၵေႃႈႁူႉလူး ၵႃႈလႂ်ၽိတ်း ၵႃႈလႂ်ထုၵ်ႇ ၵႃႈလႂ်မႅၼ်ႈ ဢၼ်လႂ်လူဝ်ႇလီႁဵတ်းၼႆ မၼ်းၵေႃႈႁဵတ်းၵႂႃႇတိၵ်းတိၵ်း ယဝ်ႉၵေႃႈ ဢမ်ႇမီးၵူၼ်းမႃးယႃႉမႃးၵဝ်းမၼ်းၼႆ မဵဝ်းၼႆႉ မၼ်းၶိုၼ်ႈယႂ်ႇမႂ်ႇသုင်ဢႃႈ။ မိူၼ်ၸိူင်ႉၼင်ႇ မိူင်းၶႄႇ သီၸိၼ်ႉၽိင်ၼႆၶႃႈၼေႃႈ။ သီၸိၼ်ႉၽိင်ၼႆႉ မၼ်းၶဝ်ႈမႃးႁဵတ်းၼႃးယူၵ်ႉၼႆႉ ၸဵမ်မိူဝ်ႈပီလႂ်ဝႃႈ 2014 ၶႃႈယဝ်ႉၼေႃႈ။ ႁိုင်ၼႃႇၶႃႈၼႃႇ တေႃႇထိုင် 2024 ၼႆႉ ၶၢဝ်းတၢင်းမီးမႃး 10 ပီၶႃႈၼႃႇ။ 14 15 16 17 18 19 20 21 22 ၶၢဝ်းတၢင်းမီးၵႂႃႇ 10 ပီယဝ်ႉၶႃႈၼႃႇ။ ဢမ်ႇမီးၽႂ်မႃးယုင်ႈမၼ်း ဢမ်ႇမီးၽႂ်မႃးၵဝ်းမၼ်း ဢမ်ႇမီးၽႂ်မႃးႁိမ်မၼ်း မၼ်းထၢင်ႇႁၢင်ႈၶတ်းၸႂ်ပူၵ်း ၶတ်းၸႂ်ပွင် ၶတ်းၸႂ်ႁဵတ်းၼႆ ၶွင်မၼ်းတေႃႇၼိူင်ႉၵၼ်ၵႂႃႇတိၵ်းတိၵ်း ဝၢၼ်ႈမိူင်းမၼ်းၵေႃႈ ၶိုၼ်ႈယႂ်ႇမႂ်ႇသုင်ၵႂႃႇတိၵ်းတိၵ်းၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ မိူၼ်ၸိူင်ႉၼင်ႇ မိူင်းဢမေႇရိၵႃႇၼႆႉ မၼ်းၵေႃႈၶႅၼ်းယူႇမဵဝ်းၼိုင်ႈၶႃႈ။ မၼ်းမီးသွင်ပႃႇတီႇၶႃႈၼႃႇၼေႃႈ။ ပေႃးပႃႇတီႇၶိုၼ်ႈမႃးႁဵတ်းယဝ်ႉၼႆၵေႃႈ ပၼ်ႁဵတ်းၵႂႃႇလွတ်ႈလွတ်ႈလႅဝ်းလႅဝ်းႁင်းမၼ်း။ မိူၼ်ၸိူင်ႉမိူင်းထႆးၼႆႉ ပႃႇတီႇၸုင်ႇတီႇမူဝ်ႇၶရေႇသီႇၼႆႉ မၼ်းၽၵ်ႉၶွင်မၼ်း ၼမ်တႄႉၼမ်ဝႃႈ ၵဝ်ဢမ်ႇမႅၼ်ႈမႂ်း မႂ်းဢမ်ႇမႅၼ်ႈၵဝ်ႁႂ်ႈၼႃႇ၊ ၵဝ်လၢၵ်ႈၶေႃးမႂ်းတူၵ်း မႂ်းလၢၵ်ႈၶေႃးၵဝ်တူၵ်းႁႂ်ႈၼႃႇ၊ ႁဵတ်းႁႂ်ႈဝၢၼ်ႈမိူင်းတိူင်းၵႃးၼႆႉ ဢမ်ႇၶိုၼ်ႈယႂ်ႇမႂ်ႇသုင်လႆႈၶႃႈၼေႃႈ။ ႁဵတ်းႁႂ်ႈၵူၼ်းဢၼ်တေမႃးလူင်းတိုၼ်းၼႆႉ ဢမ်ႇဢုၼ်ႇၸႂ်လႆႈၼႃႇ။ ပိူၼ်ႈၵေႃႈလႆႈပၢႆႈၵႂႃႇလူင်းတိုၼ်းပႅတ်ႈတၢင်ႇဝၢၼ်ႈတၢင်ႇမိူင်းႁႂ်ႈၼႃႇ။ ပေႃးဢမ်ႇမီးၵူၼ်းလူင်းတိုၼ်း ဢမ်ႇမီးၸဝ်ႈၶွင်ႁူင်းၸၢၵ်ႈႁူင်းၵၢၼ်ႁူင်းငၢၼ်းၼႆၵေႃႈ ၵူၼ်းဢၼ်တေတႃႇတေလႆႈႁဵတ်းၵၢၼ်ႁဵတ်းငၢၼ်းၼႆၵေႃႈ သမ်ႉဢမ်ႇမီးယဝ်ႉၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵူၼ်းယၢၵ်ႈၵူၼ်းၽၢၼ်ၵေႃႈ တေၼမ်ၶိုၼ်ႈ ၼမ်ၶိုၼ်ႈၼၼ်ႉၶႃႈၼႃႇ။ မိူင်းၶႄႇၼႆႉ မိူဝ်ႈလဵဝ်ၼႆႉ လူၺ်းၶိုၼ်ႈၵၼ်တႄႉတႄႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ လူင်ပွင်ၸိုင်ႈၶဝ် ႁၵ်ႉၵူၼ်းမိူင်းၶဝ် မေႃပူၵ်းပွင်ပၼ်ၶဝ်ၼၼ်ႉၶႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းၶိုၼ်း ၼႂ်းမိူင်းတႆးႁဝ်းၶႃႈၼေႃႈ။ ၼႂ်းမိူင်းတႆးႁဝ်းၶႃႈၼႆႉတႄႉ ယုင်ႈဢၢဝ်ႇယၢဝ်း၊ ၼႂ်းမိူင်းတႆးႁဝ်း ယုင်ႈဢၢဝ်ႇယၢဝ်းလိူဝ်သေပိူၼ်ႈမူတ်းသုတ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈမၼ်းၼမ်ၼႃႇ။ ၸၢဝ်းၶိူဝ်းမီး 135 ၸၢဝ်းၶိူဝ်းၼႆႉ သမ်ႉထုၵ်ႇၵၼ်ႁေၸုမ်းၶႃႈၼႃႇ။ ၵဝ်ၽိတ်းမႂ်း မႂ်းၽိတ်းၵဝ် ၵဝ်မၢင်ႇမႂ်း မႂ်းမၢင်ႇၵဝ် ႁဵတ်းၼႆ။ ပၢင်တိုၵ်းမိူင်းမၢၼ်ႈၼႆႉ မၼ်းပႆႇယဝ်ႉငၢႆႈငၢႆႈၶႃႈ ဝူၼ်ႉတူၺ်းၼႆႁၼ်ၼႃႇ။ မိူၼ်ၸိူင်ႉၼင်ႇ ၸွမ်းလႅၼ်လိၼ်တႆးၶႄႇ ငမ်းယဵၼ်ၵႂႃႇယဝ်ႉ၊ တီႈတၢင်းပလွင်ၶဝ် ၵူဝ်းၵၢင်ႉၶဝ် ငမ်းယဵၼ်ၵႂႃႇယဝ်ႉ၊ တၢင်းဝႃႉၶဝ် ငမ်းယဵၼ်ၵႂႃႇယဝ်ႉသေတႃႉၼႆၵေႃႈ တၢင်းမိူင်းမၢၼ်ႈပုၼ်ႉ မၼ်းပႆႇယဵၼ်ႁႃႉ။ မၢၼ်ႈတေႃႇမၢၼ်ႈၼႆႉ ၸႂ်လမ်ၵၼ်ႁႅင်းၼႃႇ ႁမ်ႉၵၼ်ယူႇတိၵ်းတိၵ်းၶႃႈၼႃႇ။ တၢင်းမိၼ်းသျၢၼ်ႇဝႃႈ ပၶူၵ်ႉၵူႇဝႃႈ ထီးလိၼ်းဝႃႈၼႆ ၵႃႈလႂ်ၵႃႈလႂ် ဢမ်ႇႁူႉၶႃႈၼႃႇ။ ဢၼ် PDF ၼႆႉၶႃႈ လုၵ်ႉၶိုၼ်ႈမႃးတေႃႇသူႈ လုၵ်ႉၶိုၼ်ႈမႃးၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ မၼ်းၵေႃႈတေႃႈလီတေႃႇသူႈမၢၼ်ႈ မၢၼ်ႈၼႆႉ ႁႂ်ႈမၼ်းၵူၼ်ႇပင်းလူႉလႅဝ်ၵႂႃႇၶႃႈၼေႃႈ။ မၼ်းတေလီယူႇၵမ်းၼိုင်ႈၶႃႈၼႃႇ။ ႁဝ်းၶႃႈတေလႆႈပႂ်ႉတူၺ်းဝႃႈ ဢၼ်တေမႃးတႅၼ်းတၢင်သိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ တေၼႃႈတႃမၼ်းတေပဵၼ်ႁိုဝ်မႃးထႅင်ႈ မိူင်းႁဝ်းၼႆႉၼႆ ႁဝ်းၵေႃႈၶႂ်ႈႁၼ်တူၺ်းဢဝ်ၶႃႈၼႃႇၼေႃႈ။ မၼ်းတေပဵၼ်ၸိူင်ႉႁိုဝ်။ ယဝ်ႉၵေႃႈ ၵမ်းၼႆႉ ၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼေႃႈ ဢမ်ႇလၢတ်ႈထိုင်ၵေႃႈ သမ်ႉဢမ်ႇယဝ်ႉၶႃႈၼေႃႈ။ SSPP ပႃႇတီႇမႂ်ႇသုင်ၸိုင်ႈတႆးႁဝ်းၵေႃႈ သမ်ႉပႆတၢင်းၽိတ်းမႃး ပၢၼ်သိုပ်ႇပၢၼ်ၶႃႈၼေႃႈ။ ႁဵတ်းလႄႈဝႃႈ ပႆတၢင်းၽိတ်းမႃး ပၢၼ်သိုပ်ႇပၢၼ်ၼႃႇ ၼႆ တင်ႈတႄႇၶဝ်ႁၵ်းလင်ၸဝ်ႈၼွႆႉသေႃးယၼ်ႇတႃႉ တႅၵ်ႇဢွၵ်ႇၸဝ်ႈၼွႆႉသေႃးယၼ်ႇတႃႉ ၵႂႃႇတီႈတပ်ႉပၢင်တွင်းမိူင်းၽၢင်ၼႆၶႃႈၼေႃႈ။ ၵႂႃႇတင်ႈတပ်ႉသိုၵ်း SSIA ၵူၺ်းၶဝ် တၢင်းတႃႈတွၼ်းပုၼ်ႉႁေၼႆၶႃႈၼေႃႈ။ တၢင်းၶႃးႁၢၼ်ပုၼ်ႉႁေ ႁွမ်ဢဵၼ်ႁွမ်ႁႅင်းသိုၵ်းႁေ သမ်ႉၶိုၼ်းမႃးတိုၵ်းၸဝ်ႈၼွႆႉသေႃးယၼ်ႇတႃႉဝႃႈ မႃးတိုၵ်းၸဝ်ႈၵွၼ်းၸိူင်းဝႃႈ ႁဵတ်းၼႆတိၵ်းတိၵ်းၶႃႈၼႃႇ။ မိူဝ်ႈ 1971 72 ၵေႃႈ မႃးတိုၵ်းၵၼ်ႁဵတ်းၼႆ မၢၼ်ႈၼႆႉၸူမ်းၼႃႇၶႃႈ။ မၢၼ်ႈၼႆႉ ပႃးၵွင်ႈဝၢႆႇလႅင်ႁႅဝ် ၸွမ်းတၢင်းလူင် တၢင်းမိူင်းပၼ်ႇၼႆၶႃႈၼႃႇ တူပ်းမိုဝ်းႁႅဝ်ၵေႃႈ ၽိဝ်လူမ်းမူတ်း ဢၼ်ဝႃႈၼၼ်ႉ မၢၼ်ႈၼႆႉၸူမ်းၼႃႇၶႃႈဝႃႈ။ မၢၼ်ႈၼႆႉ သွမ်ႇသဵင်ၵွင်ႈသဵင်မၢၵ်ႇ တႆးယိုဝ်းၵၼ်ၼႆႉ ၸူမ်းၼႃႇဝႃႈ။ ဢၼ်ဝၢၼ်ႈၵုင်းၵၢတ်ႇဝႃႈ ဝၢၼ်ႈၼမ်ႉတိုင်းဝႃႈၼႆ မၼ်းပဵၼ်တၢင်းၵႃး ဢၼ်တႃႇတေမိူဝ်းႁွတ်ႈၽႅဝ်တီႈၼႂ်းမိူင်းပၼ်ႇႁဝ်းၶႃႈလူး။ မၢၼ်ႈၼႆႉ ယူႇၸွမ်းတၢင်းလူင်ႁႅဝ်လႄႈ ထွမ်ႇသဵင်ၵွင်ႈသဵင်မၢၵ်ႇၶဝ် တင်းတူင်ႇၸူႉ ႁူၺ်ႈၸွႆး ပုင်ႇၸၼ် လၼ်ႇၼႄႇ ပုင်ႇၵိူဝ် ၸိူဝ်းၼႆႉၶႃႈၼေႃႈ။ ၶဝ်မႃးယိုဝ်းၵၼ်ၼႆႉ သဵင်လင်လီၼႃႇၼႆၼႃႇ။ မႄႈၶဝ်ဝႃႈ ယိင်းပွင်ႇပၢင်ႇ ပူင်ႇပၢင်ႇပရိင်ႇ ပူင်ႇပၢင်ႇ ပူင်ႇပၢင်ႇပရိင်ႇၼႆႉ ႁႆႈၵၼ်တႄႉ ႁႆႈၵၼ်ဝႃႈၼႆႉ ၵွပ်ႈပိူဝ်ႈဝႃႈ ၸုမ်းသိုၵ်းတႆးမႂ်ႇၶဝ် ၸဝ်ႈသိူဝ်ထႅၼ်ႈၶဝ်ၼႆႉၵေႃႈ ယွၼ်းၵွင်ႈတီႈၶွမ်ႇမိဝ်ႇၼိတ်ႉမႃးလႆႈတႃႇ မႃးၵွင်ႈတႃႇ 2000 လဝ်းၶႃႈၼေႃႈ။ တင်းၵွင်ႈလဵၵ်ႉၵွင်ႈယႂ်ႇ တင်းမၢၵ်ႇ ဢၢႆႈပီႈၵူၺ်းဝႃႈ မၢၵ်ႇဢီႈသင်ဝႃႈ မၢၵ်ႇၶႆႇၵႆႇဝႃႈ ၸိူဝ်းၼႆႉၶႃႈၼႃႇ။ လႆႈမႃးတႃႇ 2000 လဝ်းၼႆၶႃႈဝႃႈၼႃႇ။ မႃးႁၢမ်းပၼ်ၸဝ်ႈၼွႆႉၶဝ်ၼႆႉ ၸဝ်ႈၵွၼ်းၸိူင်းၶဝ်ၼႆႉ ပရိင်ႇ ပရိင်ႇၼႆ ဢဝ်ၶိုၼ်းဢဝ်ဝၼ်း ဢဝ်လိူၼ်မၼ်းဝႃႈဢဝ်ၶႃႈဝႃႈၼႃႇ။ ႁဵတ်းၵႂႃႇႁဵတ်းမႃးၵေႃႈ ၶဝ်ၵေႃႈဢမ်ႇပေႉၸဝ်ႈၵွၼ်းၸိူင်းၶဝ်လႆႈၵဝ်ႇၶႃႈၼႃႇ။ ၽႂ်ဢမ်ႇပေႉၽႂ် မၼ်းသမႂ်ၵၼ်ၵႂႃႇႁႂ်ႈၼၼ်ႉၼႃႇ။ တၢင်ႇၵူၼ်းတၢင်ႇႁိူဝ်ႉႁဝ်းၵေႃႈ ပေႃးၵၼ်ၵႂႃႇႁႂ်ႈၼၼ်ႉႁေ ၽိူဝ်ႇထိုင်မႃး 1977 ၼႆႉ သမ်ႉၶိုၼ်းၵႂႃႇႁွင်ႉဢဝ်ပီႈၼွင်ႉဝႃႉၶၢမ်ႈၶူင်းမႃး မႃးယိုဝ်းပၼ်တၢင်းလွၵ်ႉၸွၵ်ႇဢၢင်ႇတေႃး မႃးတၢင်းၵုၼ်ပွၼ်သၼဵၼ်း ဝၼ်းမိူဝ်ႈလဵဝ်ၼႆႉၶႃႈ။ ႁဵတ်းၼၼ်ၼႆႉ ၼႂ်းၵမ်းလိုၼ်းမႃးၼႆႉ ၸဝ်ႈၶုၼ်သႃႇလႄႈ ၸဝ်ႈၵွၼ်းၸိူင်း ႁူမ်ႈၵၼ်ႁႂ်ႈလီငၢမ်းငၢမ်း ဢဝ်ဢဵၼ်ႁႅင်းၶဝ်ယႂ်ႇမႃး လိုပ်ႈတိုၵ်းၶဝ်ၶိုၼ်းၼႆၵွၼ်ႇ ဢဝ်ပုၼ်ႈၽွၼ်းတိုၵ်း သမ်ႉပဵၼ်ပေႃႈထဝ်ႈၵၢၼ်းၸဵတ်းၼႆႉၼႃႇ။ ပေႃႈထဝ်ႈၵၢၼ်းၸဵတ်းၼႆႉ တၢပ်ႈပၼ်ၶဝ်ၼႆႉ မိူဝ်းၽႅဝ်ၶိုၼ်းဝၢၼ်ႈႁႆး ၶၢမ်ႈၶူင်းၵႂႃႇပုၼ်ႉၶိုၼ်း ဢဝ်ပီႈၼွင်ႉဝႃႉၶဝ်ၶႃႈၼႃႇ။ ယဝ်ႉၵေႃႈ ၸဝ်ႈၶုၼ်သႃႇၵေႃႈ မႃးပိုတ်ႇထႅင်ႈတၢင်း ၵႃႈလႂ်ဢႃႇ တၢင်းလႅၼ်လိၼ်တႆးထႆးၼႆႉ လွႆလၢင်းၼႆႉၶႃႈၼေႃႈ။ ပေႃးလုၵ်ႉတၢင်းတႃႈတွၼ်း မုင်ႈႁၼ်ၵႂႃႇၶႃႈၼေႃႈ လွႆလၢင်းမိူင်းၽၢင်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၸဝ်ႈၶုၼ်သႃႇၼႆႉၵေႃႈ ႁၢမ်ႈပိုတ်ႇပၢင်တိုၵ်းတၢင်းၼႆႉထႅင်ႈတၢင်းၼိုင်ႈ ၵွပ်ႈပိူဝ်ႈဝႃႈ ၶဝ်ၵေႃႈၶႂ်ႈလႆႈလွႆလၢင်းၶႃႈ ပီႈၼွင်ႉဝႃႉၶဝ်ၼႆႉ ၵွပ်ႈပိူဝ်ႈဝႃႈ မၼ်းတႃႇတေတေႃႉယႃႈၶဝ်ႈမႃးၼႂ်းမိူင်းထႆးၼႆႉ မၼ်းငၢႆႈၶႃႈလူး ပေႃးလႆႈလွႆလၢင်းဢဝ်ၶႃႈၼႃႇ ၶဝ်ၵေႃႈၶႂ်ႈလႆႈၵႃႈၼႆႉထႅင်ႈၵဝ်ႇၶႃႈၼႃႇ။ မႃးတိုၵ်းၸဝ်ႈၶုၼ်သႃႇၵႃႈၼႆႉ ၸဝ်ႈၶုၼ်သႃႇၵေႃႈ မၢင်ႇပၼ်ၶဝ်ၵႃႈၼႆႉ ၵျၢမ်းၵျၢမ်းႁေ ၵမ်းၼႆႉ တၢင်းမိူင်းတႆးပုၼ်ႉၵေႃႈ ပေႃႈထဝ်ႈၵၢၼ်းၸဵတ်း ထၢမ်ၽဵဝ်ႈထႅင်ႈႁေၼႆၵေႃႈ ဢမ်ႇၶၢမ်ႇလႆႈဢႃႈ လႆႈပၢႆႈၶၢမ်ႈၶူင်းမႃးမူတ်းဢႃႈ။ ၵမ်းၼႆႉ SSPP ၶူဝ်းၶဵဝ် ၶိုၼ်းၵႂႃႇပၢင်းမႃးၶႃႈၼႃႇ ၸဝ်ႈပၢင်ၾႃႉ ပၢၼ်ၸဝ်ႈပၢင်ၾႃႉၼႆႉ ၶိုၼ်းၵႂႃႇပၢင်းပိူၼ်ႈမႃး မိူၼ်ၸိူင်ႉၼင်ႇ မႃးတႄႇပၢင်တိုၵ်းမိူင်းတႆးပွတ်းႁွင်ႇ လိုပ်ႈ RCSS ၼႆၶႃႈၼေႃႈ။ မၼ်းၵေႃႈၶၢႆႉၶၢႆႉဝႃႈ တၢင်းဢွမ်ႈၶႃႈၼေႃႈ ယုၵ်ႉဢဝ်မိူင်းတႆးႁဝ်းၼႆႉ ဢၢပ်ႈပၼ်ယိုၼ်ႈပၼ် ပီႈၼွင်ႉၵူဝ်းၵၢင်ႉလႄႈ ပီႈၼွင်ႉပလွင်ၶဝ် တၢင်းဢွမ်ႈၼၼ်ႉၶႃႈၼေႃႈ။ ႁဝ်းတေလိုပ်ႈ RCSS ပၼ်သူ သူမႃးဢဝ်ဢႃႈ မိူင်းတႆးပွတ်းႁွင်ႇႁဝ်းၼႆႉၼႆ လိုပ်ႈ RCSS ၸွႆႈပိူၼ်ႈႁႃႉၼႆ ႁွင်ႉပိူၼ်ႈမႃးလိုပ်ႈ RCSS ၶႃႈၼေႃႈ။ ၵမ်းၼႆႉ ၶိုၼ်းယုၵ်ႉဢဝ်မိူင်းတႆးပွတ်းႁွင်ႇၼႆႉ ယဝ်ႉ မိူင်းတႆးပွတ်းႁွင်ႇၼႆႉ ႁဝ်းဢၢပ်ႈပၼ်သူဝႃႈၼႆ မၼ်းၵေႃႈၶၢႆႉၶၢႆႉပိူၼ်ႈၼၼ်ႉၼႃႇ။ ဝႃႈၼၼ်သေၵေႃႈ မၼ်းမိူၼ်ၼၼ်ၶႃႈ ပီႈၼွင်ႉၶဝ် ပေႃးႁဝ်းၶႃႈမႃးၸဵၼ်းၸႃးတူၺ်းလီလီၼႆၶႃႈၼႃႇ။ တင်းတင်းတီႈႁဝ်းၶႃႈၵေႃႈ ပဵၼ်တႆးၼင်ႇၵၼ်ၼေႃႈ ပဵၼ်ၸိူဝ်ႉႁိူဝ်ႇငိူၼ်ႈၶိူဝ်းၼိူဝ်ႉလိူတ်ႈဢၼ်လဵဝ်ၵၼ်ၼေႃႈ။ ႁဝ်းသမ်ႉယွမ်းမၢၼ်ႇမႃႇၼႃႉတေႃႇၵၼ်ႁေ ဢဝ်ၼႃႈတီႈၵဝ်ၼႃႈတီႈမႂ်းပဵၼ်ယႂ်ႇႁေလႄႈ ၵႂႃႇႁွင်ႉပိူၼ်ႈမႃးပေႉၵိၼ်တႆးႁဝ်း လိုပ်ႈတႆးႁဝ်း မၢင်ႇတႆးႁဝ်း ႁဵတ်းၼႆ ၵမ်းလိုၼ်းသုတ်းမႃး ၶူဝ်းၶဵဝ်ၵေႃႈ သမ်ႉလႆႈၵႂႃႇမိူင်းတႆးပွတ်းႁွင်ႇၶႃႈၼႃႇ။ ၵမ်းလိုၼ်းသုတ်းမႃး ၽႂ်လႆႈဢႃႈၼႆ ပီႈၼွင်ႉၵူဝ်းၵၢင်ႉၶဝ် ပိူၼ်ႈလႆႈဢႃႈ။ ဝဵင်းလူင်လႃႈသဵဝ်ႈၼႆႉ ပိူၼ်ႈၵေႃႈပိုတ်ႇႁူင်းယႃၵႂႃႇ ပဵၼ်တၢင်းၵၢၼ်ယဝ်ႉ ပိုတ်ႇၵႂႃႇ ပေႃးသူၸဝ်ႈမၢတ်ႇၸဵပ်းၵေႃႈ ၶိုၼ်ႈၵႂႃႇၶိုၼ်ႈႁူင်းယႃလႃႈသဵဝ်ႈၶႃႈလႄႈၼႃႇ။ ၵူဝ်းၵၢင်ႉၶဝ် သမ်ႉပၼ်ယႃႈယႃၶႃႈၼေႃႈ။ ၵူဝ်းၵၢင်ႉၶဝ် တေသမ်ႉပၼ်ယႃႈတၢႆႁႃႉ ယႃႈၵိုတ်းႁိုဝ် တေဢမ်ႇႁူႉၶႃႈၼႃႇ။ ပေႃးသူၸဝ်ႈၵူၼ်း သူၸဝ်ႈမၢတ်ႇၸဵပ်းၼႆၵေႃႈ ၶိုၼ်ႈၵႂႃႇၸူးဢူၺ်းလီ သူၸဝ်ႈၼၼ်ႉ သမ်ႉပၼ်ယႃႈယႃ။ မိူၼ်ၸိူင်ႉၼင်ႇ ၸဝ်ႈပၢင်ၾႃႉၶဝ် ၸဝ်ႈၸၢႆးသူႉၶဝ်ၸိူဝ်းၼႆႉ ပေႃးယူႇလီၵိၼ်ဝၢၼ်မႃး ၵႂႃႇႁူင်းယႃလႃႈသဵဝ်ႈဢႃႈၼႃႇ ၵူဝ်းၵၢင်ႉၶဝ် ပိူၼ်ႈတေမႃးႁဵတ်းႁႂ်ႈမၼ်း ၶိုတ်းၸၼ်ႉလုမ်ႈၾႃႉၼႆလူး ၶိုတ်းၸၼ်ႉၵမ်ႇၽႃႇၼႆလူး ၶိုတ်းတႄႉ။ ပေႃးပိူၼ်ႈၵႂႃႇႁွင်ႉမေႃယႃလူင်မိူင်းၶႄႇမႃးၶႃႈၼႃႇ ၶႄႇၵေႃႈ ပိူၼ်ႈတိုၼ်းတေပွႆႇမႃးလႄႈ ၵွပ်ႈပိူဝ်ႈဝႃႈ ပိူၼ်ႈၵေႃႈပဵၼ်ၶႄႇၼင်ႇၵၼ် ပိူၼ်ႈၵေႃႈႁၵ်ႉၸၢဝ်းၶိူဝ်းပိူၼ်ႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၵမ်းၼႆႉ ပီႈၼွင်ႉပလွင်ၶဝ်ၵေႃႈ ပိူၼ်ႈၵေႃႈတေပိုတ်ႇဝဵင်းၵႂႃႇပဵၼ်ဝဵင်း ပဵၼ်ဝဵင်းယဝ်ႉ။ မၢၼ်ႈၶဝ်တႄႉၵေႃႈ ပိူၼ်ႈလိုပ်ႈဢွၵ်ႇမူတ်းယဝ်ႉၶႃႈၼႃႇ။ သိုၵ်းမၢၼ်ႈမၼ်းမီးယဝ်ႉ တႃႇတေပဵၼ်သဵၼ်ႈပဵၼ်ၼၢမ်ႁင်းၶဝ်။ ၵမ်းၼႆႉ ဢၼ်ပဵၼ်သိုၵ်း ဢၼ်ပဵၼ်မၢၼ်ႈ ပဵၼ်ၵူၼ်းဝၢၼ်ႈၵူၼ်းသူၼ်ၵေႃႈ မႃးႁႃႁဵတ်းၵိၼ်ၸၢင်ႈၵိၼ်ငႃႈပိူၼ်ႈ ႁဵတ်းၼၼ် ႁဵတ်းၵူၼ်းယူဝ်းယူဝ်း ႁဵတ်းၼၼ်ၵူၺ်း။ တေႁဵတ်းၵႂႃႇမီးဢႃႇၼႃႇဢမ်းၼၢတ်ႈ ၵႂႃႇၸီႉၵႂႃႇသင်ႇပိူၼ်ႈဢဝ်လႃႈ မၼ်းႁိုဝ်မိူၼ်မိူဝ်ႈၼၼ်ႉၼေႃႈ။ မိူၼ်ၸိူင်ႉမၢၼ်ႈဢၼ်ၵႂႃႇယူႇမီးၼႂ်းပၢင်သၢင်း ပေႃႈမၢၼ်ႈမႄႈမၢၼ်ႈၸိူဝ်းၼၼ်ႉၵေႃႈ ၵႂႃႇၵႃႉၵႂႃႇၶၢႆ ႁဵတ်းၼၼ်ၵေႃႈ ၶဝ်ဢမ်ႇၸႂ်ႈမီးဢႃႇၼႃႇပႃႇဝႃႇဢီႈသင်ဢဝ်လူး။ လီဢမ်ႇလီၼႆႉ ပၢႆႈလႆႈႁဵတ်းပၢတ်ႉသပွတ်ႉဝႃႉႁႂ်ႈၵွၼ်ႇၶႃႈၼႃႇ။ ထႅင်ႈဢိတ်း လီဢမ်ႇလီၼႆႉ ပီႈၼွင်ႉတႆးလႄႈ ပီႈၼွင်ႉၵူႈၸၢဝ်းၶိူဝ်း ဢၼ်ယူႇၼႂ်းၼႃႈတီႈပလွင်ၵေႃႈ တေလႆႈႁဵတ်းဝတ်းပလွင်ယဝ်ႉ၊ တေလႆႈႁဵတ်းဝႂ်ပလွင် ဝႂ်ၵပ်းတူဝ်ပလွင်၊ တေလႆႈႁဵတ်းပၢတ်ႉသပွတ်ႉပလွင်ဢႃႈၼႃႇ။ ယဝ်ႉၵေႃႈ လီဢမ်ႇလီၼႆႉ တေလႆႈႁဵတ်း မၢတ်ႈပုင်ႇတိၼ်ႇၵူဝ်းၵၢင်ႉၶႃႈၼေႃႈ၊ ဝႂ်ဝတ်းဝႂ်ၵူဝ်းၵၢင်ႉ ပၢတ်ႉသပွတ်ႉၵူဝ်းၵၢင်ႉၶႃႈၼႃႇ။ ၼႆၶႃႈၼႃႇ ပိူၼ်ႈလႆႈတီႈလိၼ်ၵႂႃႇတင်းၼမ်တင်းလၢႆယဝ်ႉ။ SSPP ၶူဝ်းၶဵဝ်ႁႂ်ႈသုမ်းတီႈလိၼ်ၶႃႈၼေႃႈ၊ သုမ်းၼႃႈလိၼ်။ ပေႃးသုမ်းယဝ်ႉၼႆ သမ်ႉၶႂ်ႈၽိုတ်ႉလူင်းမႃးပွတ်းၸၢၼ်း ၶႂ်ႈမႃးႁႃတီႈလိၼ်မႂ်ႇၶႃႈၼႃႇ၊ မႃးႁႃလိုပ်ႈတိုၵ်း RCSS ၼႆၶႃႈၼႃႇ၊ မႃးႁႃလိုပ်ႈတိုၵ်း RCSS။ ဢၢႆႈတႆးဢွၼ်ႇဝႃႈ မိူဝ်ႈၵႆႈၼႆႉ မၼ်းဢွၵ်ႇမႃးလၢႆႉသူတ်ႉၵၢင်ၶမ်ႈၶႃႈၼႃႈ။ ၶမ်ႈၼႆႉတႄႉ ဢမ်ႇမီးသင်ၼင်ႇၵဝ်ႇ မႃးဢုပ်ႇၵၼ် မႃးတွင်ႈတၵ်ႉၵၼ်ၼႆဝႃႈ။ ၶႂ်ႈႁႂ်ႈတပ်ႉသိုၵ်းတႆးႁဝ်းၼႆႉ ပဵၼ်ႁိုဝ် မိူဝ်ႈလဵဝ်ၼႆႉၼႆ။ ဢၼ်ႁဝ်းၶႂ်ႈတပ်ႉသိုၵ်းတႆးႁဝ်းၶႃႈပဵၼ်ၼႆႉ ဢမ်ႇလၢတ်ႈၵေႃႈ ႁူႉၵၼ်ၵူႈၵေႃႉယဝ်ႉႁႃႉ။ ဢမ်ႇလၢတ်ႈၵၼ်ၵေႃႈ ႁူႉၵၼ်ၵူႈၵေႃႉ။ ႁိုဝ်လႄႈဝႃႈ ႁူႉဢႃႈၼႆ ဢမ်ႇဝႃႈသင်ႇၶႃႇၸဝ်ႈဝႃႈ ဢမ်ႇဝႃႈၵူၼ်းမိူင်းဝႃႈ ယူႇယူႇၵေႃႈ ပိူၼ်ႈၵေႃႈႁဵတ်းလိၵ်ႈပိုၼ်ၽၢဝ်ႇမႃးဝႃႈ ႁႂ်ႈတပ်ႉသိုၵ်းသွင်တပ်ႉသိုၵ်းၼႆႉ ၽွမ်ႉၵၼ် ၽွမ်ႉၵၼ်ႁႂ်ႈၼႆ တႃႇသေႇဢမ်ႇၸႂ်ႈၶႃႈၼႄႇ။ တၢပ်ႈလၢတ်ႈဢဝ်ၶႃႈယဝ်ႉ လွင်ႈၽွမ်ႉၵၼ်ၼႆႉတႄႉ ႁဝ်းၶႅၼ်းၵူဝ်လႆႈၽွမ်ႉၼႃႇ ၽႅဝ်ဝႃႈ ပေႃႈႁဝ်းၵေႃႈဢမ်ႇၶႂ်ႈပၼ်ၽွမ်ႉ။ ၶူဝ်းၶဵဝ်ၼႆႉ မၼ်းဢမ်ႇၶႂ်ႈၽွမ်ႉၶူဝ်းလၢႆးၶႃႈၼႃႇ ပေႃႈႁဝ်းၵေႃႈဢမ်ႇၶႂ်ႈပၼ်ၽွမ်ႉၵဝ်ႇ။ ၵွပ်ႈပိူဝ်ႈဝႃႈ ပေႃႈၶဝ်လူဝ်ႇဢဝ်တီႈလိၼ်မိူင်းတႆးၼႃႇ ပိူၼ်ႈလူဝ်ႇၵႂၢတ်ႇဢဝ် ၵမ်းလွႆး ၵမ်းလွႆးၼၼ်ႉၼႃႇ။ FPNCC သူၸဝ်ႈၼၼ်ႉၵေႃႈ တင်ႈမႃးၼႆႉ ၶၢဝ်းတၢင်းလၢႆပီယဝ်ႉ ယဝ်ႉၵေႃႈ သူၸဝ်ႈလႆႈၽွၼ်းလီသင်မႃးၼႃႇ FPNCC ၶႃႈၼႃႇ။ ပိူၼ်ႈၵေႃႈလႆႈၸႂ်ႉ FPNCC ၼႆႉႁဝ်းလႄႈ ဢဝ် FPNCC ၼႆႉ ႁဵတ်းပဵၼ်ပရယူတ်ႇ ပိူၼ်ႈလႆႈၼင်လိၼ်ၵႂႃႇၼမ်ၼႃႇၼႃႇ။ တၢင်ႉယၢၼ်းၵေႃႈ ပီႈၼွင်ႉဝႃႉၶဝ် ပိူၼ်ႈမႃးလႆႈထႅင်ႈလူး ပိူၼ်ႈဢဝ်ၵႃးလူင်ၵႃးလဝ်ႈတၢင်ႇ ၵူၼ်းပိူၼ်ႈဢဝ်ၶၢမ်ႈၶူင်းမႃး မႃးဢဝ်ႁူမ်ႇလူမ်ႈဝဵင်းတၢင်ႉယၢၼ်းၼႆႉၼႃႇ။ ပိူၼ်ႈလႆႈပႃးဝဵင်းတၢင်ႉယၢၼ်း သဵင်ၵွင်ႈတႅၵ်ႇႁႄႉႁူၺ်ႇၶႃႈလူး။ ပိူၼ်ႈယူႇၼႂ်း FPNCC မၼ်းႁဵတ်းၵၢၼ်ၶႃႈၼႃႇ။ ၵူဝ်းၵၢင်ႉၶဝ်ၵေႃႈ ယူႇၼႂ်း FPNCC ပိူၼ်ႈတိုၵ်းလႆႈမိူင်းတႆးႁဝ်း ဝဵင်းလူင်လႃႈသဵဝ်ႈ ပိူၼ်ႈပေႃးပိုတ်ႇႁူင်းယႃလူင်ဢဝ်ၶႃႈၼႃႇ။ ယဝ်ႉၵေႃႈ ႁမ်ႉထႅင်ႈ မိူင်းသႅၼ်ဝီ မိူင်းသႅၼ်ဝီၵေႃႈ ၵူဝ်းၵၢင်ႉပိူၼ်ႈလႆႈၵႂႃႇလူး။ ဝၼ်းၸိူင်ႉ မိူင်းလဝ်ႉၵႆႇဝႃႈ မိူင်းပၢင်ႇသၢႆးဝႃႈ ၼႆၸိူဝ်းၼႆႉ မိူင်းၶိၼ်းသူၺ်ႇႁေႃႇဝႃႈၼႆ မိူၼ်ၸိူင်ႉပီႈၼွင်ႉပလွင်ၵေႃႈ ပိူၼ်ႈလႆႈၵႂႃႇၼႃႇ။ မိူင်းသႅင်လူင် မိူင်းၵူၼ်းၵိုၼ်းငိုၼ်းၶွၼ်ႈၼႃႇ ဝဵင်းမိူင်းၵုတ်ႈဝႃႈၼႆ ၸိုဝ်ႈသဵင်လိုဝ်းလင်တႄႉ ၸိုဝ်ႈလင်ဝႃႈ လိုဝ်းလင်ၵႂႃႇၼႂ်းၵမ်ႇၽႃႇ မၼ်းမီးသႅင်လႅင် သႅင်လီ သႅင်ၶိုၵ်ႉၶႅမ်ႉဢႃႇ။ ယဝ်ႉၵေႃႈ ဝဵင်းမိူင်းမိတ်ႈဝႃႈ ဝဵင်းသီႇပေႃႉဝႃႈ ဝဵင်းၵျွၵ်ႉမႄးဝႃႈ ဝဵင်းၼမ်ႉၶမ်းဝႃႈၼႆ ၵိုတ်းဝဵင်းမူႇၸေႊၶႃႈ ပႆႇလႆႈသိမ်း သိမ်းၼႆၶႃႈၼေႃႈ။ ဝဵင်းမူႇၸေႊၵေႃႈ လီသိမ်းဢႃႇ။ ၵွပ်ႈပိူဝ်ႈဝႃႈ ႁဵတ်းသင်လႄႈ ဢမ်ႇသိမ်းဢႃႇၼႆ ၶဝ်ၵေႃႈၵူဝ်ၶႄႇၽွင်ႈဢႃႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ၽၵ်းတူမူႇၸေႊၼႆႉ မၼ်းမီးၶႄႇပႂ်ႉပႃးၶႃႈၼႃႇၼေႃႈ၊ မီးမၢၼ်ႈလႄႈတင်းၶႄႇ။ ၶဝ်တေမႃးသိမ်းမူႇၸေႊတႄႉတႄႉၼႆၵေႃႈ ၶဝ်ၵေႃႈႁၢမ်ႈဢၢၼ်းၼႃႇၶႄႇၼၼ်ႉၶႃႈၼႃႇ။ ယွၼ်ႉၼၼ်လႄႈ မူႇၸေႊၼႆႉ တိုၵ်ႉပွႆႇဝႆႉယူႇၶႃႈၼေႃႈ။ ပိူၼ်ႈတႄႉ ပိူၼ်ႈယူႇၼႂ်း FPNCC ပိူၼ်ႈႁဵတ်းၵၢၼ်ၵႂႃႇ ပိူၼ်ႈလႆႈတိၵ်းတိၵ်းဢဝ်ၼႃႇ။ SSPP ၶူဝ်းၶဵဝ် ႁမ်ႉလႆႈသင်လႃႇ ယူႇၼႂ်းၼၼ်ႉ လႆႈတပႄးပိူၼ်ႈ ႁႂ်ႈလႆႈသုမ်းၼႃႈလိၼ်ၵႂႃႇ ပၼ်ပိူၼ်ႈတိၵ်းတိၵ်း ဢမ်ႇၸႂ်ႈၼႄႇ။ မိူင်းတႆးပွတ်းႁွင်ႇၼႆႉ ပဵၼ် 12 ပဵၼ် 14 15 ဝဵင်းၼႆႉ မိူင်းတႆးပွတ်းႁွင်ႇၼႆႉ သုမ်းပၼ်ပိူၼ်ႈပႅတ်ႈႁႂ်ႈမူတ်းဢဝ်လူး ၼႃႇ။ ဢၼ် SSPP ၶူဝ်းၶဵဝ်ႁဝ်းၶႃႈ ယူႇၼႂ်း FPNCC မႃးလၢႆပီယဝ်ႉ လၢႆပီယဝ်ႉ သမ်ႉသုမ်းၵႂႃႇလၢႆဝဵင်းယဝ်ႉၶႃႈလႃႇ ပီႈၼွင်ႉၶဝ်။ သုမ်းၵႂႃႇၼမ်ၼမ် ဢမ်ႇၸႂ်ႈၶႃႈၼႄႇ၊ သုမ်းၵႂႃႇပဵၼ် 14 15 ဝဵင်းယဝ်ႉၶႃႈယဝ်ႉ။ ဢၼ်တၢင်း ဢၢႆႈတႆးဢွၼ်ႇမၼ်းဝႃႈ ၵူႈဝၼ်းၵူႈဝၼ်းၼႃႇ သူၵႂႃႇလူင်းလၢႆးမိုဝ်း NCA ၼႆ သူလႆႈယင်ဢႃႈ ၼႆ ၸဝ်ႈယွတ်ႈသိုၵ်းၶဝ် ၵႂႃႇလူင်းလၢႆးမိုဝ်း NCA ၼႆ ၼႆဝႃႈ ဝႃႈၸဝ်ႈယွတ်ႈသိုၵ်းၶဝ် ပဵၼ်ၶိူင်ႈမိုဝ်းမၢၼ်ႈဝႃႈ ပဵၼ်ၸႂ်မၢၼ်ႈဝႃႈ ၵႂႃႇလူင်းလၢႆးမိုဝ်း NCA ၼႆ ဢမ်ႇလႆႈသင် ၼႆဝႃႈ။ ဢၼ်တီႈသူၸဝ်ႈၵႂႃႇလူင်း FPNCC ဢၼ်ပဵၼ်တပႄးပိူၼ်ႈ ၸဵတ်းၸုမ်းပွတ်းႁွင်ႇၼၼ်ႉ လူး သူၸဝ်ႈႁမ်ႉလႆႈသင်ဢႃႈ။ ယႃႇပေဝႃႈလႆႈသင် ႁမ်ႉပၢႆသုမ်းၶႃႈ။ မိူင်းတႆးပွတ်းႁွင်ႇၼႆႉ သုမ်းပၼ်ပလွင်ဝႃႈ သုမ်းပၼ်ၵူဝ်းၵၢင်ႉဝႃႈ ပႅတ်ႈႁႂ်ႈမူတ်းဢႃႈ၊ သုမ်းပၼ်ၶၢင် ပႅတ်ႈႁႂ်ႈမူတ်းဢဝ်ၶႃႈၼႃႇ။ မၼ်းပဵၼ်ၼၼ်ၼႃႇ။ မိူဝ်ႈၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းႁဝ်းၶႃႈ ၵႂႃႇလူင်းလၢႆးမိုဝ်း NCA တင်ႈတႄႇပီ 2015 မႃးၼႆႉ ၶႃႈႁၼ်ဝႃႈ ပီႈၼွင်ႉတႆးႁဝ်းၼႆႉ ၵႂႃႇၵႂႃႇမႃးမႃး မၼ်းငၢႆႈၶႃႈၼေႃႈ။ လုၵ်ႉမိူင်းတႆး သူင်ႇၶူဝ်းၶွင်ၶဝ်ႈမႃးမိူင်းထႆးၵေႃႈငၢႆႈ၊ လုၵ်ႉမိူင်းထႆး သူင်ႇၶူဝ်းၶွင်ၵႂႃႇမိူင်းတႆးၵေႃႈငၢႆႈ ႁဵတ်းၼႆ။ ယဝ်ႉၵေႃႈ ဢမ်ႇမီးပၢင်တိုၵ်း ဢမ်ႇမီးပၢင်ယိုဝ်း ႁဵတ်းၼႆ။ ၸုမ်းၼမ်ႉၶူင်းဝႃႈ ၸုမ်းသိူဝ်ၽိူၵ်ႇဝႃႈ ၸုမ်းဢီႈသင်ဢီႈသင် ပိူၼ်ႈၵေႃႈ တေႃႉတၢင်ႇၶူဝ်းဝႃႈ ဢီႈသင်ဝႃႈၼႆ ငၢႆႈငၢမ်းလီၼႃႇ ဢမ်ႇၸႂ်ႈၶႃႈၼႄႇ။ ၽိူဝ်ႇဝႃႈ SSPP ႁွင်ႉပိူၼ်ႈမႃးလိုပ်ႈတိုၵ်း RCSS ယဝ်ႉၼႆ တင်ႈတႄႇမိူင်းတႆးပွတ်းႁွင်ႇလူင်းမႃး ဢွၼ်ပိူၼ်ႈႁဵတ်းပၢင်တိုၵ်းၶႃႈၼႃႇ။ မိူဝ်ႈလဵဝ်ၼႆႉ ပၢင်တိုၵ်းၼႆႉ လုၵ်ႉလၢမ်းဢွၵ်ႇၵႂႃႇ ၵူႈတီႈၵူႈတၢင်း ဢဝ်သူင်ႇၶူဝ်းၶွင်ၵေႃႈ ဢမ်ႇလီၶႃႈၼႃႇ။ ၵမ်းၼႆႉ ဢၼ်တီႈၼႂ်း NCA ၼၼ်ႉ ဢမ်ႇၸႂ်ႈဝႃႈ RCSS ၵႂႃႇယိုဝ်းမၢၼ်ႈဢွၼ်တၢင်းလူး၊ မၢၼ်ႈမႃးယိုဝ်း RCSS လူးၼႃႇ။ ဢၼ်ၵေႃႉဢၼ်ယႃႉလူႉလႅဝ် NCA ၼႆႉ ပဵၼ်မၢၼ်ႈၼႆႉၼႃႇ၊ မၼ်းဢမ်ႇၸႂ်ႈ RCSS ဢႃႇၼႃႇ။ မၼ်းပဵၼ်ၸိူင်ႉၼၼ်ၼႃႇ။ ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်းၼႆၶႃႈဝႃႈ NCA ၼႆၶႃႈၼႃႇ ၵိုတ်းတိုၵ်းပတ်းပိုၼ်ႉၸိုင်ႈမိူင်း ပွင်ႇဝႃႈ ဢမ်ႇတိုၵ်းၵၼ် ဢမ်ႇယိုဝ်းၵၼ်။ ပေႃးဝႃႈ ဢမ်ႇတိုၵ်းဢမ်ႇယိုဝ်းၵၼ်ၼႆ ၸွင်ႇမၼ်းလီၶႃႈ ပီႈၼွင်ႉၶဝ်။ ပေႃးဝႃႈ ဢမ်ႇတိုၵ်းဢမ်ႇယိုဝ်းၵၼ်ၵေႃႈ မၼ်းလီၶႃႈၼႃႇ။ ၵူၼ်းမိူင်းၵေႃႈ ၶိင်ႇႁဵတ်းႁႆႈၵေႃႈ လႆႈႁဵတ်းႁႆႈ၊ ၶိင်ႇႁဵတ်းၼႃးၵေႃႈ လႆႈႁဵတ်းၼႃး၊ ၵူၼ်းၵႃႉၵူၼ်းၶၢႆၵေႃႈ ထၢင်ႇႁၢင်ႈလႆႈ တေႃႉတၢင်ႇၵုၼ်ႇ ၵႃႉၵႃႉၶၢႆ ၵႂႃႇဝၢၼ်ႈၼၼ်ႉမိူင်းၼႆႉၼႆ ၶူဝ်းၶွင်ၵုၼ်ႇၵႃႉတၢင်းၶၢႆၵေႃႈ ၶဝ်ႈဢွၵ်ႇငၢႆႈၼၼ်ႉၶႃႈၼႃႇ။ ဢၼ်ၼၼ်ႉ မၼ်းလီတီႈသုတ်းယဝ်ႉၶႃႈၼႃႇ။ တိုၵ်းယိုဝ်းၵၼ်ၼႆႉ မၼ်းလီၵႃႈလႂ်လႃႇ။ ၶႃႁၵ်းၶႅၼ်ပုတ်း ယူႇယူႇၵေႃႈ ၵျွင်းဢွင်ႇၵေႃႈ မၢၼ်ႈဢဝ်မၢၵ်ႇဢွၵ်ႇမႃး လိုင်ႈၵွႆၵႂႃႇ ပဵၼ်လင်ပဵၼ်လင်ဢႃႈ။ ၵျွင်းၵေႃႈ ၵွႆၼမ်ၼမ်ဝႃႈ မိူင်းတႆးပွတ်းႁွင်ႇၼႆႉၶႃႈၼႃႇ။ ဢၼ်ၼႆႉ ပၢင်တိုၵ်းၼႆႉ မၼ်းလီၼၼ်ႉၶႃႈၼႃႇ။ ၵူၺ်းၵႃႈ ပီႈၼွင်ႉၵူဝ်းၵၢင်ႉႁဝ်း ပီႈၼွင်ႉပလွင်ႁဝ်းတႄႉ ပိူၼ်ႈၵေႃႈ ၶဝ်ႈပၢင်တိုၵ်းသေ ပိူၼ်ႈလႆႈတီႈလိၼ်ၵႂႃႇ တင်းၼမ်တင်းလၢႆၶႃႈၼေႃႈ။ ၵူၺ်းၵႃႈ ဢၼ် SSPP ႁဝ်းၶႃႈၼႆႉၵေႃႈ သမ်ႉသုမ်းတီႈလိၼ်ၵႂႃႇ တင်းၼမ်တင်းလၢႆ မိူၼ်ၵၼ်ၶႃႈၼႃႇ။ ၼႆႉၵေႃႈ ပိူဝ်ႈဝႃႈ ၶီႈၵူဝ် ဢမ်ႇႁတ်းႁၢၼ် ယဝ်ႉၵေႃႈ ဢမ်ႇႁူမ်ႈၵၼ်လႆႈ သိုၵ်းတႆးသွင်ၸုမ်းႁဝ်း ဢမ်ႇႁူမ်ႈၵၼ်လႆႈလႄႈ ဢမ်ႇၸၢင်ႈၵႅတ်ႇၶႄႁႄႉၵင်ႈ ပၼ်ပေႃႈမႄႈၵူၼ်းမိူင်းသေဢမ်ႇၵႃး ဢမ်ႇၸၢင်ႈၵႅတ်ႇၶႄႁႄႉၵင်ႈ ၽႅၼ်ႇလိၼ်ႁဝ်းပႃး။ ယႃႇပေဝႃႈ ၵႅတ်ႇၶႄႁႄႉၵင်ႈ ပေႃႈမႄႈၵူၼ်းမိူင်းဢႃႈ တေႃႈၼင်ႇၸဝ်ႈသိူဝ်ထႅၼ်ႈဢႃႈ ႁိူၼ်းမၼ်းလႃႈသဵဝ်ႈ ၸမ်ႉၵႅတ်ႇၶႄႁႄႉၵင်ႈလႆႈၶႃႈၼႃႇ။ ၸဝ်ႈသိူဝ်ထႅၼ်ႈဢႃႈ ႁိူၼ်းမၼ်းလႃႈသဵဝ်ႈ ၶႅမ်ႉလႄႈၶႅမ်ႉဝႃႈၼႃႇ ယိူင်းၶျၢမ်းယေးႁေႃတႄႇမၼ်းၼႃႇ။ သိုၵ်းၵူဝ်းၵၢင်ႉ မိူဝ်းတဝ်လႅဝ်ပႅတ်ႈႁႂ်ႈမူတ်းဢႃႈ။ သွၵ်းတိၼ်ၵေႃႈ ဢမ်ႇထွတ်ႇ ၶိုၼ်ႈမိူဝ်းၵႂႃႇၼိူဝ်ႁိူၼ်းၼႆႉ မိူဝ်းသွၵ်ႈ မိူဝ်းတဝ် မိူဝ်းသၢႆႇ ၵူႈၸိူဝ်ႉၵူႈမဵဝ်း ထၢင်ႇဝႃႈ တေမီးငိုၼ်းမီးၶမ်းဢႃႈ ႁႆႇပၼ်ပေႃးဝိူဝ်ႇပေႃးဝႃႈသဵင်ႈ ၽၵ်းတူၵေႃႈ ႁမ်ႉပၢႆႈဢဝ် ပိတ်ႉၵွႆပႅတ်ႈႁႂ်ႈႁၼ်ႉၼႃႇၼႃႇ လွၵ်ႉသေႃး ၶတ်းသေႃးၽၵ်းတူဝႆႉ လီလီငၢမ်းငၢမ်းဢႃႈ ပိူၼ်ႈဢဝ်ၶွၼ်ႉၸွၵ်းတွႆႇလႅဝ်ပႅတ်ႈ မၢၵ်ႇသေႃးၼႆႉ ပိူၼ်ႈၶဝ်ႈၵႂႃႇတၢင်းၼႂ်း ဢၼ်လီဢဝ် ပိူၼ်ႈဢဝ်ၵႂႃႇပႅတ်ႈႁႂ်ႈမူတ်းဢႃႈ။ တွၼ်ႈၼၼ်ႉ ၸဝ်ႈသိူဝ်ထႅၼ်ႈ ၸမ်ႉႁႄႉၵင်ႈလႆႈႁိူၼ်းမၼ်းၶႃႈၼႃႇ ဢၼ်မီးလႃႈသဵဝ်ႈၼႆႉၶႃႈၼႃႇ မၼ်းသမ်ႉတေမႃးၵႅတ်ႇၶႄၵင်ႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈလႃႈ။ ပေႃးဝႃႈၶူဝ်းလၢႆးၼႆတႄႉ ဢၢႆႈလၢႆးဢိူဝ်ႈၼႆ မႃလၢႆးဢိူဝ်ႈၼႆၼႃႇ ၵဝ်ၼႆႉၵဝ်ႁၢႆႉဢိူဝ်ႈ ၵဝ်ၵျႃႉၵဝ်ၶႅၼ်ႇဢိူဝ်ႈ မႃလၢႆးၼႆႉ ယူႇတီႈလႂ်ဢႃႈ ယူႇလွႆလႂ်ၵေႃႈ သပ်းပႅတ်ႈဝႃႈၼႃႇ။ ပေႃးပဵၼ်ပလွင်ၶဝ် ၵူဝ်းၵၢင်ႉၼႆႉ ယဵၼ်သပ်း တိုၼ်းမႃးႁတ်းငွၵ်ႈႁူဝ်ၶႃႈၼႃႇ ဝၢၼ်ႈႁႆးၼႆႉၼႃႇ။ ဝၢၼ်ႈႁႆးၼႆႉ မၼ်းလုၵ်ႉတီႈၸဝ်ႈၼွႆႉသေႃးယၢၼ်ႇတႃႉမႃးၵူၺ်းၵဝ်ႇ မၼ်းႁၵ်းလင်ၸဝ်ႈၼွႆႉသေႃးယၢၼ်ႇတႃႉႁႃႉ ၶိုၼ်းတႅၵ်ႇဢွၵ်ႇၸဝ်ႈၼွႆႉသေႃးယၢၼ်ႇတႃႉ ၶိုၼ်းၵႂႃႇတင်ႈတပ်ႉသိုၵ်းႁင်းၵူၺ်းၶဝ်မႃး တေႃႇသိုပ်ႇတၢမ်းလၢမ်းမႃး တေႃႇထိုင်ႁၼ်ဝၼ်းမိူဝ်ႈၼႆႉၶႃႈ။ မိူဝ်ႈဢွၼ်တၢင်းၼႆႉ လွႆတႆးလႅင်းဝႃႈ ဝၢၼ်ႈႁႆးဝႃႈၼႆ ငဝ်ႈမၼ်းၼႆႉ ပဵၼ်ၸဝ်ႈၼွႆႉသေႃးယၢၼ်ႇတႃႉၵူၺ်းၶႃႈၼႃႇ။ ငဝ်ႈမၼ်းၼႆႉ ပဵၼ်ၸဝ်ႈၼွႆႉသေႃးယၢၼ်ႇတႃႉၵူၺ်း။ ၵွပ်ႈပိူဝ်ႈဝႃႈ ၸဝ်ႈသိူဝ်ထႅၼ်ႈၶဝ်ဝႃႈ ထုၼ်းဢေးၶဝ်ဝႃႈၼႆ ၸွမ်းၸိူဝ်းၼႆႉ ၶဝ်ႁမ်ႉသမ်ႇၵျႃႉသမ်ႇၼႃႉႁေ ၵေႃႈႁမ်ႉထၢင်ႇလဵၵ်ႉၸဝ်ႈၼွႆႉသေႃးယၢၼ်ႇတႃႉ တႅၵ်ႇဢွၵ်ႇၸဝ်ႈၼွႆႉသေႃးယၢၼ်ႇတႃႉ ၵႂႃႇတင်ႈတပ်ႉသိုၵ်းႁင်းၵူၺ်းႁဝ်း။ ၵမ်းလိုၼ်းမႃး မႃးယိုဝ်းၸဝ်ႈၼွႆႉႁဝ်း ၸဝ်ႈၵွၼ်းၸိူင်းႁဝ်းဢႃႈ ယိုဝ်းဢမ်ႇပေႉသမ်ႉ ၵႂႃႇႁွင်ႉပီႈၼွင်ႉဝႃႉ မႃးယိုဝ်းၸွႆႈၶဝ်ထႅင်ႈႁႂ်ႈၼႆ ပဝတ်ႉသၢတ်ႈမၼ်းသမ်ႉႁွႆးဢႃႈ။ တႆးသင်ၶႃႈလႃႇ တႆးမဵဝ်းၼႆႉ မိူဝ်ႈၵႆႈၶႃႈႁၼ်လၢႆႉသူတ်း ဢၢႆႈတႆးဢွၼ်ႇမၼ်းဝႃႈ သူၸဝ်ႈၶႂ်ႈႁႂ်ႈတႆး သိုၵ်းတႆးႁဝ်းႁဵတ်းသင်ၶႃႈ မိူဝ်ႈလဵဝ် ၶႂ်ႈသိုၵ်းတႆးပဵၼ်ၸိူင်ႉႁိုဝ်ၼႆ ဢၼ်ၼၼ်ႉ တၢပ်ႈထၢမ်ဢဝ်ၶႃႈ။ ဢၼ်ၵူၼ်းမိူင်းတႆးႁဝ်းၶႃႈ ၶႂ်ႈပဵၼ်ၼႆႉ ၶႂ်ႈႁႂ်ႈတပ်ႉသိုၵ်းတႆးႁဝ်းသွင်ၸုမ်းၼႆႉ ၽွမ်ႉၵၼ်ႁႅဝ် ၵႅတ်ႇၶႄႁႄႉၵင်ႈမိူင်းတႆး တိုၵ်းၽူႈၶဵၼ်ဢွၵ်ႇမိူင်းတႆးၼၼ်ႉၶႃႈၼႃႇ။ ဢၼ်တႆးႁဝ်းၶႃႈ ၶႂ်ႈပဵၼ်လႄႈ ၵူၺ်းၵႃႈ သူၸဝ်ႈႁမ်ႉၵႂႃႇလႅၼ်ႈၸွမ်းၵူၼ်းမၢၼ်ႈတိၵ်းတိၵ်းၼၼ်ႉၶႃႈၼႃႇ။ တပ်ႉသိုၵ်းဝၢၼ်ႈႁႆးၼႆႉ ႁမ်ႉႁိုဝ်ဢႃႈၼႆ မၢၼ်ႈၶႃၵုၵ်ႉၶႃႁၵ်း ဝၢတ်ႇၸဵပ်းဢွၵ်ႇမႃးၼႆ သမ်ႉၵၢဝ်ႇၵၢင်ႉတၢင်ႇ ႁႅဝ်မႃးယူတ်းယႃပၼ်တီႈဝၢၼ်ႈႁႆးဢႃႈၼႆ ပီႈၼွင်ႉၶဝ်ၶႃႈၼႃႇ။ ပေႃးပဵၼ်တႆး ဢမ်ႇဝႃႈ ဢၼ်သိုၵ်းတႆးႁဝ်းၶႃႈ 18 ၵေႃႉၼၼ်ႉ သုမ်းသိုၵ်းၼၼ်ႉၶႃႈၼႃႇ ယွမ်းသိုၵ်းဢဝ် တီႈတၢင်းၵျွၵ်ႉမႄးၼႆႉၶႃႈၼႃႇ တၢင်းႁူးၵႂၢတ်ႇႁူးသူၼ်ၼႆႉယဝ်ႉၶႃႈၼႃႇ လွႆမွၵ်ႇငႃးၸၢင်ႉ ႁိုဝ်ဢမ်ႇႁူႉၶႃႈၼႃႇ။ မိူဝ်ႈပူၼ်ႉမႃး 2-3 ပီၼႆႉ သိုၵ်းတႆး RCSS ၶူဝ်းလၢႆးႁဝ်းၼႆႉ မီး 18 ၵေႃႉၵူၺ်း။ ၶဝ်ဢၢႆႈၵူၼ်း 200-300 မႃးဝႅတ်ႉဢႃႈ ၵူၼ်း 18 ၵေႃႉလႄႈ ၵူၼ်းဢၢၼ်ႇႁူဝ်ပၢၵ်ႇၼႆႉ မၼ်းႁိုဝ်ၵႃႈငၢမ်ႇၵၼ်ၼႃႇ။ ပိူၼ်ႈပေႃးယွမ်းသုမ်းသိုၵ်းၵေႃႈၶႃႈၼႃႇ ပိူၼ်ႈပေႃးဢဝ်မိုဝ်းႁဵတ်းၼႆ ႁူဝ်ႁႅဝ်ၵေႃႈ ၼွၼ်းဢုပ်ႇပူပ်ႇဢႃႈ ဢဝ်ၵွင်ႈသၵ်ႉပႅတ်ႈႁႂ်ႈမူတ်းဢႃႈ 18 ၵေႃႉၼႆႉၼႃႇ တၢင်းႁဵတ်းၶူဝ်းၶဵဝ်ဢႃႈ။ ပေႃးမၢၼ်ႈၼႃႇ ပေႃးမၢၼ်ႈၼႆႉ မၢၼ်ႈၶႃၵေႉၶႃၵုၵ်ႉ ပေႃးမၢၼ်ႈဝႃႈ မႄႈမၢၼ်ႈဢမ်ႇႁူႉၶႃႈၼႃႇ ၵႂႃႇတၢင်ႇမႃး တၢင်ႇမႃး ႁႂ်ႈမႃးယူတ်းယႃပၼ်တီႈဝၢၼ်ႈႁႆး ဢမ်ႇၶိုၼ်းသူင်ႇမိူဝ်းၵႂႃႇၼေႇပျီႇတေႃႇ။ ဢၼ်ၼႆႉ တၢင်းႁဵတ်းဝၢၼ်ႈႁႆးၶႃႈၼႆႉ။ ႁမ်ႉဝႃႈ မိူဝ်ႈလဵဝ်ၼႆႉ သိုၵ်းတႆးႁဝ်းၼႆႉ ႁဝ်းပႆႇလူဝ်ႇတိုၵ်းၽႂ် ပႆႇလူဝ်ႇယိုဝ်းၽႂ် ႁဝ်းလူဝ်ႇႁွမ်ဢဵၼ်ႁွမ်ႁႅင်း။ သူၸဝ်ႈႁွမ်ဢဵၼ်ႁွမ်ႁႅင်းမႃး ၶၢဝ်းတၢင်း 53 ပီ ဢမ်ႇပႆႇႁူႉတူဝ် ပႆႇႁတ်းယိုဝ်းမၢၼ်ႈၵႃႈလႂ်ႁေတီႈၶႃႈ ဝၢၼ်ႈႁႆးၼႆႉၼႃႇ။ ဢၼ်မိူဝ်ႈပီ 2012 ဢၼ်ၶဝ်ယိုဝ်းမၢၼ်ႈယူႇၼၼ်ႉၵေႃႈ မၢၼ်ႈမႃးယိုဝ်းၶဝ်တၢင်းလႄႈ ၶဝ်ယိုဝ်းၶႄႇတူဝ်ၶဝ်ၵူၺ်း သုမ်းပၼ်မၢၼ်ႈ တႃသၢမ်ပူဝႃႈ တႃၽႃသွင်ႇဝႃႈ ၵႃႈလႂ်ၵႃႈလီၵေႃႈ ဢမ်ႇႁူႉၶႃႈၼႃႇ သုမ်းပၼ်မၢၼ်ႈ။ မၢၼ်ႈၸႂ်ႉသူတ်ႈ ၸႂ်ႉႁူၼ် ၸႂ်ႉၶၢႆႉ ၵႃႈလႆႈၶၢႆႉၶႃႈ ပီႈၼွင်ႉၶဝ်။ ၵမ်းၼႆႉ ႁၢမ်ႈလိုမ်းပႅတ်ႈဝႃႈ ဢၼ်မၢၼ်ႈႁဵတ်းႁင်းၶဝ်ၶႃႈၼႃႇ။ မၢၼ်ႈတုၵ်ႉၶိတ မၢၼ်ႈဝၢတ်ႇၸဵပ်းမႃးၼႆ သမ်ႉၶိုၼ်းဢဝ်ၵႃးတေႃႉတၢင်ႇၵႂႃႇ ယူတ်းၵႃႇယႃႈ။ မၢၼ်ႈၼႆႉ ပေႉၵိၼ်ၵူၼ်းမိူင်းႁဝ်း မွၵ်ႈၵႃႈႁိုဝ် မၢၵ်ႇတႅၵ်ႇၸမ်ဝၢၼ်ႈလႂ် ၾႆးၽဝ်ဝၢၼ်ႈၼၼ်ႉ မၢၼ်ႈႁဵတ်းႁင်းတႆးႁဝ်းမႃးၼႆႉ လၢႆးၶႃႈ မိူင်းၵိုင် ၵေးသီး မိူင်းၼွင် မိူင်းၼၢင်း ၸိူဝ်းၼႆႉ ၺႃးၼမ်ၼႃႇၶႃႈ။ မိူၼ်ၸိူင်ႉမိူင်းပၼ်ႇၸိူဝ်းၼႆႉ သိုၵ်းတႆးမီးတင်းလၢႆဢႃႈ ၼႆ ယိၼ်းၶၢဝ်ႇၵူၺ်း ၸမ်ပႆႇႁၼ်တူဝ်ၵႂႃႇၼၼ်ႉၼႆ ၵူၼ်းဝၢၼ်ႈပေႃးမႃးၺႃး မၢၼ်ႈပိတ်ႉမၢၼ်ႈပေႃႉၶႃႈၼႃႇ။ မၢၼ်ႈၼႆႉ မၼ်းမိူၵ်ႈတႄႉမိူၵ်ႈဝႃႈ မိူၵ်ႈႁင်းတႆးႁဝ်းၼႆႉ ပေႃးတၼ်းၼၼ်ႉၼႃႇ။ ၵႃလိၵုၼ်ႁဵင်ၼႆႉ လေႃႉ 80 လမ်းၼႆႉ တင်းဝူဝ်းတင်းၵူၼ်းတင်းလေႃႉၼႆႉ ယိုဝ်းဢဝ်ၵွင်ႈၸၢၵ်ႈယိုဝ်းပႅတ်ႈႁႂ်ႈမူတ်း။ ပေႃးပဵၼ်ၼၢင်းယိင်းႁမ်ႉ ၵၼ်ႉၸၼ်ၶူမ်ႇၶိုၼ် ယဝ်ႉယဝ်ႉယႃႇယႃႇ ဢိမ်ႇဢိမ်ႇတဵမ်တဵမ်ယဝ်ႉၼႆ ယိုဝ်းတၢႆပႅတ်ႈမူတ်းၶႃႈ။ ဢၼ်ၼႆႉ ဝၢၼ်ႈႁႆးၼႆႉ သမ်ႉႁၵ်ႉမၢၼ်ႈပေႉၸႂ်ၶႃႈ ပီႈၼွင်ႉၶဝ်ၶႃႈၼႃႇ။ မၢၼ်ႈပေႃႈမၢၼ်ႈမႄႈ မၢၼ်ႈဝၢတ်ႇၸဵပ်းတုၵ်ႉၶိတ ၶႃႁၵ်းၶႃၵုၵ်ႉၼႆႉ ဢဝ်ၵႃးလူင်ၵႃးလဝ်ႈ ဢၼ်မၢၼ်ႈပၼ်ၶဝ်မႃးၵူၺ်းၵႃႈ ၵႃးၼၼ်ႉၵေႃႈ 50 လမ်းၶႃႈၼႃႇ။ မိူဝ်ႈၽွင်းၶဝ်ယိုဝ်း RCSS တၢင်းၵျွၵ်ႉမႄးၼႆႉ မၢၼ်ႈပၼ်ၵႃးၶဝ်တႃႇ 50 လမ်းၶႃႈလူး။ ဢဝ်ၵႃးၸိူဝ်းၼၼ်ႉၵူၺ်းၵႃႈ ၶမ်ႈၶိုၼ်းၵႂႃႇတၢင်ႇပေႃႈမၢၼ်ႈမႄႈမၢၼ်ႈမႃး။ ဝၼ်းၼၼ်ႉၼႆႉ မိူဝ်ႈပူၼ်ႉမႃး 2-3 ပီၼႆႉ သိုၵ်းမၢၼ်ႈၶဝ်ဢဝ်ႁိူဝ်းမိၼ်မႃးလူင်းဝၢၼ်ႈႁႆးၶႃႈဝႃႈ။ ၵေႃႉသိုၵ်းဢွၼ်ႇဝၢၼ်ႈႁႆးၶဝ် ၵူဝ်ဝႃႈ မၢၼ်ႈဢဝ်မၢၵ်ႇမႃးပွႆႇသႂ်ႇတပ်ႉဝၢၼ်ႈႁႆးၼႆၵေႃႈ ၶဝ်ၵေႃႈႁၵ်ႉၸိူဝ်ႉႁၵ်ႉၸၢတ်ႈၶဝ်ၵဝ်ႇ ၵေႃႉသိုၵ်းဢွၼ်ႇၶဝ်တႄႉ ယိုဝ်းပၼ်ႁိူဝ်းမိၼ်မၢၼ်ႈၼႆႉ ႁမ်ႉၵႂႃႇၸပ်းၶႃပူဝ်ႇလူင်မၢၼ်ႈဝႃႈႁေ ဢၼ်ယူႇၼိူဝ်ႁိူဝ်းမိၼ်ၼႆႉ မၢၼ်ႈၼႆႉၶိုၼ်းၶီႇႁိူဝ်းမိၼ်မိူဝ်းလႃႈသဵဝ်ႈပုၼ်ႉႁႅဝ်ၵေႃႈ ၵမ်းလိုၼ်းသုတ်းမႃးၼႆႉ မၢၼ်ႈဝႃႈႁဝ်းႁႅင်းသူပွႆႇၵူၼ်းဢွၼ်ႇသူယိုဝ်းႁဝ်းဢႃႈၼႆ ႁဝ်းဢမ်ႇႁူႉၼႆ သမ်ႉပႆၺွပ်းၵူၼ်းဢွၼ်ႇၵေႃႉၼၼ်ႉၵႂႃႇပၼ်မၢၼ်ႈဢႃႈ မၢၼ်ႈၵေႃႈၺွပ်းမၼ်းတူၵ်းၶွၵ်ႈတူၵ်းထွင်ႇ ႁႂ်ႈပၼ်တၢမ်ႇတၢႆပႅတ်ႈၼႃႇ ပီႈၼွင်ႉၶဝ်။ ၶဝ်ႁၵ်ႉမၢၼ်ႈမွၵ်ႈၼၼ်ႉၼႃႇ ဝၢၼ်ႈႁႆးၼႆႉၼႃႇ ႁၵ်ႉမၢၼ်ႈမွၵ်ႈၼၼ်ႉၼႃႇ ပႆႇႁူႉတူဝ်ၸဝ်ႈၵဝ်ႇထႅင်ႈ ဢၵျွင်းဝႃႈပိူၼ်ႈတေဢူမ်ဢိုၼ်ႁဝ်းဢေႈၼႆ သမ်ႉတိုဝ်ႉဝႃႈ ဢူၺ်းလီႁဝ်း ဢူၺ်းလီႁဝ်း ပေႃးဢမ်ႇၸႂ်ႈတႆးတႄႉ မၼ်းၵေႃႈၵႂႃႇႁဵတ်းၵေႃႉပိူၼ်ႈလႆႈၵူႈၸုမ်းၶႃႈ ၶူဝ်းၶဵဝ်ၼႆႉၶႃႈၼႃႇ။ မိူဝ်ႈလူင်းလၢႆးမိုဝ်း NCA ၼႆႉ ၶဝ်ၵေႃႈဢၢင်ႈလူင်းၵႂႃႇမိူဝ်ႈၸၢင်ႈတႄႉ ဢၼ်ၵႂႃႇၶဵၼ်တႅမ်ႈပၵ်းပိူင်ၼႂ်း NCA ၼၼ်ႉၵေႃႈ ပႃးဝၢၼ်ႈႁႆးၶႃႈၼႃႇ။ မၢၼ်ႈၵေႃႈႁွင်ႉၶဝ်ၵႂႃႇၼေႇပျီႇတေႃႇ ၵႂႃႇၶဵၼ်တႅမ်ႈပၵ်းပိူင် NCA ၼႆႉ ၽိူဝ်ႇႁူႉဝႃႈ ၸဝ်ႈယွတ်ႈသိုၵ်းၵေႃႈတေလူင်းၼႆ ၶဝ်ဢမ်ႇလူင်းဢဝ်ၶႃႈၼႃႇ။ မၼ်းပဵၼ်ၼႆဢႃႈ ၸႂ်ဝၢၼ်ႈႁႆးၼႆႉ မၼ်းၸႂ်ၵူတ်ႉ မၼ်းၵူတ်ႉမႃးတင်ႈတႄႇငဝ်ႈမၼ်းၼႃႇ ၵူတ်ႉမႃးၸဵမ်မိူဝ်ႈ ၸဝ်ႈသိူဝ်ထႅၼ်ႈၶဝ် ႁၵ်းလင်ၸဝ်ႈၼွႆႉသေႃးယၼ်ႇတႃႉပုၼ်ႉဢွၵ်ႇမႃး ၵမ်းၼႆႉ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵေႃႈဝႃႈ မၢၼ်ႈႁဝ်းႁဵတ်းပွၵ်ႈၵမ်းၼႆႉတႄႉ မၼ်းၵေႃႈ ဢမ်ႇၸႂ်ႈဝႃႈ လူင်းလၢႆးမိုဝ်းလဵၼ်ႈလဵၼ်ႈၼႆ ႁွင်ႉပႃး ၼႂ်းမိူင်း ၼႂ်းၵမ်ႇၽႃႇ ၼႂ်းၵူႈမိူင်းမိူင်း ၸုမ်းၸၢတ်ႈၸိုင်ႈလုမ်ႈၾႃႉ UN ဝႃႈ ၵျႃႇပၢၼ်ႇဝႃႈ မိူင်းၶႄႇဝႃႈ မိူင်းဢိၼ်းတီးယႃးဝႃႈၼႆ မိူင်းဢမေႇရိၵၢၼ်ႇဝႃႈၼႆ ၵူႈမိူင်းမိူင်းဢႃႈ ၽိတ်ႈမွၵ်ႇမႃးတီႈၼေႇပျီႇတေႃႇၼႆႉ တႃႇတေလူင်းလၢႆးမိုဝ်း NCA ၼႆႉၼႃႇ။ ပွၵ်ႈၼႆႉတႄႉ တေပဵၼ်ဢၼ်လိၵ်ႈႁူမ်ႈမၢႆ ဢၼ်တီႈၵိုတ်းတိုၵ်းၼမ်ယဵၼ်တႄႉတႄႉၼႆ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၵေႃႈ ဝူၼ်ႉၼင်ႇၼႆႁေလႄႈ ၵႂႃႇလူင်းဢႃႈ။ ပေႃးၵႂႃႇလူင်းႁမ်ႉ ၵမ်းၼႆႉႁမ်ႉ ဝၢၼ်ႈႁႆးၼႆႉ သမ်ႉလူင်းဢႃႈၼႃႇ။ ပေႃးၸဝ်ႈယွတ်ႈသိုၵ်းၶဝ်လူင်း ႁဝ်းဢမ်ႇလူင်းႁႂ်ႈၼႆၼႃႇၼႃႇ။ ၵမ်းၼႆႉႁမ်ႉ ဢဝ်ပိူၼ်ႈဝႃႈ ဢဝ်ၸဵတ်းၸုမ်းပွတ်းႁွင်ႇဝႃႈ ၸဵတ်းၸုမ်းပွတ်းႁွင်ႇႁမ်ႉ ပီႈၼွင်ႉဝႃႉ မၼ်းပဵၼ်ၽူႈယိပ်းမၼ်းၶႃႈလူးၼႃႇ ယႃႇယိပ်းငဝ်ႈမၼ်းၼႃႇ။ ၵမ်းၼႆႉ ၼႂ်းၸဵတ်းၸုမ်းပွတ်းႁွင်ႇၼႆႉ မၢၼ်ႈႁဝ်းဝႃႈ တႃႇသၢမ်ၸုမ်းၼႆႉ တေဢမ်ႇလႆႈလူင်း တေလႆႈလူင်းတႃႇသီႇၸုမ်းၵူၺ်းၼႆဝႃႈ။ သၢမ်ၸုမ်းၼႆႉ ပဵၼ်ၸုမ်းပလွင် ၸုမ်းၵူဝ်းၵၢင်ႉ ၸုမ်းယၶႅင်ႇ AA သၢမ်ၸုမ်းၼႆႉ မၢၼ်ႈဢမ်ႇပၼ်လူင်းဝႃႈ။ ၵွပ်ႈပိူဝ်ႈဝႃႈ ၶဝ်ၼႆႉ တိုၵ်ႉႁႃၵေႃႇတင်ႈတပ်ႉသိုၵ်းၶိုၼ်ႈမႃး ဢၼ်ၼႆႉ ႁဝ်းဢမ်ႇပၼ်လူင်းၼႆဝႃႈၼေႃႈ။ ႁႂ်ႈယႃႉ ပေႃးၶႂ်ႈလူင်းလၢႆးမိုဝ်း NCA ၵေႃႈ ႁႂ်ႈယႃႉလူႉလႅဝ်ပႅတ်ႈတပ်ႉသိုၵ်းႁူဝ် ႁႂ်ႈၵႆႉမႃးလူင်းၼႆဝႃႈၼႃႇ။ ၵမ်းၼႆႉ ဝႃႉႁဝ်းမႃး ပေႃးဢမ်ႇလူင်းၵေႃႈ ပေႃးသၢမ်ၸုမ်းဢမ်ႇလႆႈလူင်းၵေႃႈ ႁဝ်းၵေႃႈဢမ်ႇလူင်း ႁႂ်ႈၸုမ်းဢဝ် ႁႂ်ႈၼႆ။ ၶူဝ်းၶဵဝ်ၵေႃႈ သမ်ႉဢဝ်ပီႈၼွင်ႉဝႃႉၶဝ်ဝႃႈ မဵဝ်းလႅၼ်ၸွမ်းၵူၼ်းပိူၼ်ႈၼႆႉၼႃႇၼႃႇ။ ႁဵတ်းၼၼ်ႁေလႄႈ ၶဝ်ၵေႃႈဢမ်ႇလူင်းလၢႆးမိုဝ်း NCA မႃး။ ယဝ်ႉၵေႃႈ ႁဝ်းမႃးသႄႉၼႄးၸဝ်ႈယွတ်ႈသိုၵ်းဝႃႈပဵၼ် NCA ဝႃႈ ႁၵ်ႉမၢၼ်ႈၼႃႇဝႃႈ ၵႂႃႇႁူမ်ႈႁွမ်းၸွမ်းမၢၼ်ႈဝႃႈၼႆ။ ဢၼ်တီႈၶဝ်ႁၵ်ႉမၢၼ်ႈၼႆႉ ၶဝ်ဢမ်ႇလၢတ်ႈၶႃႈၼႃႇ။ ႁၵ်ႉမၢၼ်ႈ ႁၵ်ႉမၢၼ်ႈၵေႃႈ ၵႂႃႇဢဝ်ၵႃးလူင်ၵႃးလဝ်ႈ ၵႂႃႇတေႃႉတၢင်ႇမၢၼ်ႈမႃး မၢၼ်ႈၶႃပုတ်းၶႃႁၵ်းၶႃၸဵပ်းၸိူဝ်းၼၼ်ႉၼႃႇ ဢၼ်မႄႈမၢၼ်ႈၸိူဝ်းၼၼ်ႉ ဢၼ်ပၢႆႈယူႇၼၼ်ႉၼႃႇ ၵႂႃႇတေႃႉတၢင်ႇၵႂႃႇတီႈမိူင်းယႆဝႃႈ တေႃႉတၢင်ႇၵႂႃႇတီႈဝၢၼ်ႈႁႆးဝႃႈ ႁဵတ်းၼႆၶႃႈၼႃႇ ပီႈၼွင်ႉၶဝ်။ ၵမ်းၼႆႉ မိူင်းယႆၼႆႉ မၢၼ်ႈၶဝ်တေမႃးတင်ႈၸိတ်ႉၵျွင်း သိၼ်ၽိဝ်သိၼ်ၶဝ် တႃႇတေၶိုၼ်းတိုၵ်းဢဝ်မိူင်းတႆးပွတ်းႁွင်ႇၼႆၶႃႈဝႃႈ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ ထႅမ်ဢဵၼ်ႁႅင်းမႃး ၼႂ်းမိူင်းယႆ တင်းၼမ်တင်းလၢႆ တႃႇတေမႃးတင်ႈတပ်ႉယူႇႁႃၵၼ်ၼႆ။ SSPP ၵေႃႈ သမ်ႉမီးယူႇတီႈမိူင်းယႆၼႆႉ ႁမ်ႉတိုၵ်းမၢၼ်ႈၶႃႈ ပီႈၼွင်ႉၶဝ် ႁမ်ႉပၼ်ဢၶႂၢင်ႉမၢၼ်ႈမႃးတင်ႈယူႇ ႁဵတ်းၼၼ်ၼၼ်ႉၶႃႈၼႃႇ။ မၼ်းႁၵ်ႉမၢၼ်ႈဢႃႈ မၼ်းႁၵ်ႉမၢၼ်ႈ မၼ်းပဵၼ်ၸိူင်ႉၼႆၶႃႈၼႆ SSPP ၼႆႉၶႃႈၼႃႇ။ ၵူၺ်းၵႃႈ မၼ်းတိုၵ်းၵေႃႈ မၼ်းပေႉယဝ်ႉ။ မိူင်းတႆးပွတ်းႁွင်ႇၼႆႉ ဢၼ်တီႈၵူဝ်းၵၢင်ႉၶဝ်လႆႈၵေႃႈ မၼ်းၵေႃႈတေလႆႈၵႂႃႇႁႂ်ႈၼၼ်ႉ၊ ပလွင်ၵေႃႈလႆႈၵေႃႈ တေလႆႈၵႂႃႇႁႂ်ႈၼၼ်ႉ။ မိူၼ်ၸိူင်ႉတၢင်းမိူင်းဝႃႉ ပၢင်သၢင်း မိူင်းလႃးၶဝ်ဢႃႈဝႃႈ မၢၼ်ႈၼႆႉ ဢမ်ႇၸၢင်ႈႁႂ်ႈၶဝ်ႈၵႂႃႇၵဵဝ်ႇၶွင်ႈၸွမ်းဢႃႈ။ ပိူၼ်ႈၵေႃႈတေလႆႈထၢင်ႇႁၢင်ႈႁဵတ်းၵႃႉၶၢႆ ပၢႆးမၢၵ်ႈမီးပိူၼ်ႈ ထၢင်ႇႁၢင်ႈပူၵ်းပွင်ၼႃႈလိၼ်ပိူၼ်ႈ ၶိုၼ်ႈယႂ်ႇမႂ်ႇသုင်ဢႃႈၶႃႈ။ ဝၼ်းတၢင်းၼႃႈၼႆႉၼႃႇ ၶႃႈဝူၼ်ႉတူၺ်းတႄႉ။ ၵူၺ်းၵေႃႈ ပၢင်တိုၵ်းၼႆႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈၼႃႇ။ ၸုမ်းလွၼ်ႇၵျွင်း NUG ၶဝ် ၸုမ်း PDF ၶဝ်ၼႆႉၵေႃႈ မၢင်ႉၵူႈၽၢႆႇၵူႈတၢင်းဢေႃႈၶႃႈၼႆႉ။ ၶႃႈထၢင်ႇတႄႉ သိုၵ်းမၢၼ်ႈၼႆႉၵေႃႈ မၼ်းၵေႃႈတေၵူၼ်ႇပင်းလူလႅဝ်ၵႂႃႇၶႃႈၼႃႇ။ မိူဝ်ႈလဵဝ်ၼႆႉတႄႉၵေႃႈ မႅၼ်ႈၽွင်းမၼ်းၶႃႈၼေႃႈ။ ႁဝ်းၶႃႈၵေႃႈ ပႆႇႁူႉဝႃႈ ၽၢႆႇလႂ်ပေႉ ၽၢႆႇလႂ်ၵၢၼ်ႉတႄႉတႄႉၼၼ်ႉၶႃႈၼႃႇ။ ဝၼ်းမိူဝ်ႈၼႆႉၵေႃႈ လွင်ႈႁဝ်းၶႃႈ ထတ်းသၢင်ၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်းၵေႃႈ တေမီးမွၵ်ႈၵႃႈၼႆႉၼိုင်ႈၶႃႈၼေႃႈ။ မိူဝ်ႈလဵဝ်ၵေႃႈ ၶၢဝ်းယၢမ်းၵေႃႈ ၶႂ်ႈႁၢင်ႈၼႆႉ ၶႂ်ႈလိုၵ်ႉၵႂႃႇၶႃႈၼေႃႈ။ ၸူဝ်ႈမွင်းတဵမ်တဵမ်ဢႃႈၶႃႈၼေႃႈ၊ ၸူဝ်ႈမွင်းတဵမ်တဵမ်ဢႃႈၶႃႈ။ ၸၢႆးၶမ်းလႃႇၵေႃႈ တေယွၼ်းပေႃးၵွၼ်ႇ ပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၵေႃႈ ႁႂ်ႈယူႇလီၵိၼ်ဝၢၼ်ၶႃႈၼေႃႈ။ ႁႂ်ႈၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ၊ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ တီႈၶဝ်ႈမႃးပၼ်ဢဵၼ်ပၼ်ႁႅင်းၵၼ်ၼႆၶႃႈၼေႃႈ။